ဢၵျူဝ်းလွင်ႈသိၼ်ႁႃႉ၊ ၽီၵႂႃႇၶႃႈဢမ်ႇတၢႆၼႃႇ။ ၽႂ်ၵေႃႈ ပေႃးထွမ်ႇငဝ်ႈထိုင်ပၢႆ ယိင်းၸၢႆးၵႃႈတင်းလၢႆ ၸွင်ႇပွင်ႇၸႂ်ၵၼ်ၼႃႇ။ သိၼ်ႁႃႈ ဢၼ်ဝႃႈ မၼ်းမီးၵႃႈယႂ်ႇၵႃႈႁိုဝ် ၵတ်ႉၵႃႈႁိုဝ် ဢွင်ႇၵႃႈႁိုဝ် ၶွင်ႇၵႃႈႁိုဝ် လီၵႃႈႁိုဝ်ၼႆ ပေႃးဢမ်ႇပွင်ႇၸႂ် ၵေႃႈထၢင်ႇဝႃႈ မၼ်းၵမ်းလဵၼ်ႈ ၵေႃႈထၢင်ႇဝႃႈ ၵႂၢမ်းပႃႇလိၼင်ႇၵၼ် ၵႂၢမ်းပႅတ်ႉၵၼ်ၵူၺ်း။ ပႃႇၼႃႇတိပႃႇတ ဢတိၼ်ႇၼ ၵႃႇမေႇသု မုတ်ႉသႃႇ သုရႃႇ မေႇရယ မၼ်းၼၼ်ႉ ၵျႃႉမွၵ်ႈၵႃႈႁိုဝ်တူဝ်ၼၼ်ႉ တၵႃႇၶဝ် ပေႃးဢမ်ႇယုမ်ႇ ၵမ်တူၺ်းလႃႈ ၵမ်တူၺ်းလႃႈၼေႃႈ။ ၵမ်တဵမ်လဵၵ်း ၵမ်တဵမ်လႅင် ၵျၢင်ႉၶႅင်ၶႅင် ၵၢင်ႉၵျၢင်ႉမၼ်ႈမၼ်ႈ ပၼ်ႇမၼ်းႁိုဝ်ၵႅၼ်ႇၵႅၼ်ႇ ယႃႇပေတူင်ႉ ယႃႇပေၼိုင် ထိုင်ပေႃးတေႃႇထဝ်ႈ မၼ်းတိုၼ်းဢွင်ႇၵမ်းလဵဝ်ယဝ်ႉ။ သိၼ်ႁႃႈ သိၼ်ႁႃႈ မၼ်းမီးၵႃႈတႄႉတႄႉၼေႃႈ တၵႃႇၶဝ်ဝႃႈ။ တႃႇၼၼႆႉ မၼ်းမီးၵူၼ်းၸွႆႈၼေႃႈ၊ ႁဝ်းဢဝ်ၵႂႃႇလႆႈ ႁဝ်း ပိူၼ်ႈၸွႆႈႁဝ်းလႆႈ။ သီႇလၼႆႉ မၼ်းမီးၵူၼ်းၸွႆႈလႆႈ၊ ၽႂ်ၸွႆႈႁဝ်းလႆႈ။ ႁဝ်းၶႂ်ႈၵမ်သီႇလ ဢမ်ႇတၼ်းၵႂႃႇၵျွင်း ႁႂ်ႈပိူၼ်ႈၵမ်မႃးပၼ် ႁဝ်းၵေႃႈဢမ်ႇၸၢင်ႈၵမ်မႃးလႆႈ။ ၸွင်ႇဝႃႈလႄႈ သီႇလမၼ်းၵျႃႉၼႃႇ ၵေႃႈဢမ်ႇတၼ်းၵႂႃႇၵျွင်း ႁႂ်ႈမႂ်းၵႂႃႇၵမ်ပၼ်ၵေႃႈ ႁဵတ်းသဵၼ်ႈလူးၼႆၵေႃႈ မၼ်းၸႂ်ႈဢၼ်လဵၼ်ႈၼေႃႈ၊ မၼ်းပဵၼ်ဢၼ်တႄႉ။ ဢၼ်ၼႆႉတႄႉ ၽႂ်ၵမ်ထၢင်ႇၽႂ်ဢမ်ႇလႆႈ ၼႆလႄႈ လူဝ်ႇႁႃႁင်းႁူဝ် ႁႃဢဝ်ႁင်းႁဝ်း တူဝ်ၸဝ်ႈၵဝ်ႇ သွၼ်ဢဝ်တူဝ်ၸႂ် ဢၼ်လမ်ႇလီ ႁႂ်ႈလႆႈမေႃဝႄႈ ဢၼ်လမ်ႇယဵၼ်ႇငႄႈ ႁႂ်ႈလႆႈမေႃငိူင်ႉ ပိုင်ႈပႅတ်ႈ မိုၼ်ႇၸူဝ်ႈႁႅၼ်သႅၼ်ၽွမ်တႃတူၺ်းၼႆၼေႃႈ။ ပေႃးမေႃဝႄႈတၢင်းၶီၼႆႉ ၽႂ်ၵေႃႈထိုင်တၢင်းလီၵူႈၵေႃႉ ၵူႈၵေႃႉ။ ၽြႃးပဵၼ်ၸဝ်ႈၼႆႉ ဢမ်ႇဝႆႉဢီႇၼၼ်ႉဢၢႆႈၼႆႉ ဢမ်ႇဝႆႉၵေႃႉၼႆႉၵေႃႉၼႃႈ ဝႃႈသိုဝ်ႈသိုဝ်ႈ ၽႂ်ၵမ်ၵေႃႈမၼ်းလီ ၽႂ်သီၵေႃႈမၼ်းမျၢတ်ႈ ၽႂ်ဢမ်ႇၵမ်ၵေႃႈမၼ်းထိုင်လီ ၽႂ်ဢမ်ႇၵမ်ၵေႃႈမၼ်းထိုင်မျၢတ်ႈ။ ၼႆႉတြႃးႁေႃးမႃးဝႃႈ ၽႂ်ၵမ်သိၼ်ႁႃႈ ၽီၵႂႃႇၶႃႈဢမ်ႇတၢႆၼႆ တေၶႂ်ႈဢပူႇမၼ်းယဝ်ႉ ၵမ်းၼႆႉၼေႃႈ။ ၵေႃႈတိုၵ်ႉတေၶႂ်ႈဢပူႇမႃး ၵမ်းၼႆႉတႄႉ ဢွၼ်ၵၼ်သၢမ်တွင်း ဢၵျွင်းတၵ်းလႄႈ ၽႄပၼ်တွင်းမႃး တြႃးတၵ်းလႄႈ ၶုၼ်ၼၢင်းတွင်း ဝၢင်းၵၢင်ၵျွင်းဝိႁႃႇ ၽႂ်ၵမ်သိၼ်ႁႃႈ ၽီၵႂႃႇၶႃႈဢမ်ႇတၢႆ ဝၼ်းၼၼ်ႉ ပႂ်ႉထွမ်ႇထႅင်ႈ ပႂ်ႉထွမ်ႇၸႅင်ႈသေၶႃႈ ၶုၼ်လႄႈတင်းၼၢင်းယဝ်ႉ ၼႆလႄႈ ပဵၼ်ၼင်ႇမိူင်းၼိုင်ႈ ၸိုင်ႈၵၢင်တႆး သၢင်ႈပႃႇရႃႇၼသီႇႁူဝ်ႁွင်ႇ မိူင်းဢၼ်ၵတ်းယဵၼ်ၶႅၼ်းဢေး ၵႅၼ်ႇတၢင်းလူင် ပျေႃႇမူၼ်ႈ ၵူၼ်းၵေႃႈ မၼ်းၵႅၼ်ႇၵွႆ ၵျႃႉသူးၸႃႉရဝ်ႈယဝ်ႉ။ ၽူႈလႂ်ၵေႃႈ ၵတ်းယဵၼ်ၶႅၼ်းဢေးယဝ်ႉ မိူင်းဢၼ်ၸမ်သေၼမ်ႉၵဵဝ်ႇၵေးပဵၼ်ဝွင်ႇ မိူင်းၼၼ်ႉမိူင်းၵျႃႉ ဝႃႈၵျႃႉထႃႇၼ မီးၵူၼ်းႁိူဝ်ႈၵူၼ်းယွင်ႇ မၼ်းမူၼ်ႈၸႂ်သိူဝ်း မိူင်းတႃႇႁိူဝ်ႈသိုၵ်းလၢႆလမ်း မိူင်းပိူၼ်ႈမႃးၵႃႉငိုၼ်းၵႃႉၶမ်း ပႄႉၶၢႆပေႃး မိူင်းၶဝ်ႈသၢၼ်ပႅၵ်ႉၸဵတ်းၸေႃး ၼႆဝႃႈ ၶဝ်ႈသၢၼ်ၼိုင်ႈပႅၵ်ႉလႆႈၸဵတ်းၸေႃး မိူၼ်ၼၼ်ၼေႃႈ။ ယဝ်ႉ ၵမ်းၼႆႉ ပေႃးတေၵူႈမႃး ၶႂ်ႈဝၢၼ်ႈၶႂ်ႈမိူင်းၵေႃႈ မၼ်းလႆႈၼၢၼ်းသုတ်းၼႃႇၼေႃႈ။ ၵမ်ႈၽွင်ႈသမ်ႉ ၶႂ်ႈၵႂႃႇထွမ်ႇ ပၢင်ၶႂ်ႈၵႂႃႇတူၺ်းပွႆး လဵင်ႉႁူဢွၼ်တၢင်းၵႂႃႇ ပႆလဵင်ႉတႃၼေႃႈ။ လဵင်ႉႁူၼႆႉ ၵုသူဝ်ႇယႂ်ႇၼေႃႈ၊ လဵင်ႉတႃၼႆႉ ႁဝ်းတႃၼွၼ်းယႂ်ႇ မိူဝ်ႈၽုၵ်ႈမႃး ၶႂ်ႈလပ်းဢဝ်လူး။ သမ်ႉမီးတုၵ်ႉၵတႃႇၵေႃႈ ဢမ်ႇၸၢင်ႈဝႃႈ ဢမ်ႇၸႂ်ႈတုၵ်ႉၵတႃႇၵေႃႈ ဢမ်ႇၸၢင်ႈဝႃႈ ၵူၼ်းၼႂ်းလေႃးၵၼႆႉ တုၵ်ႉၵတႃႇလွၼ်ႉလွၼ်ႉ ပေႃးဢမ်ႇတုၵ်ႉၵေႃႈ တေဢမ်ႇလႆႈၵိၼ်ဢႃႈ ၼေႃႈ။ ယူႇလၢႆလၢႆ ႁႂ်ႈလႆႈၵိၼ်ၼႆႉ မၼ်းၼပ်ႉတေႃႇမီးဢႃႈ။ ပေႃးဢမ်ႇၸႂ်ႈၵူၼ်းမီးသိၼ်မီးထမ်း ပေႃးဢမ်ႇၸႂ်ႈၵူၼ်းၵၢမ်ႇမီးဝုၼ်တႄႉတႄႉ မၼ်းလႆႈၵိၼ်ဢႃႈ။ ပေႃးဢမ်ႇတုၵ်ႉတႄႉ တေလႆႈတုၵ်ႉဢႃႈ တေလႆႈႁဵတ်း တေလႆႈႁႃ တေလႆႈသွၵ်ႈ တေလႆႈတဝ်ဢႃႈ တေလႆႈၵိၼ်ၸၢင်ႈဢႃႈ တေလႆႈၵႃႉ တေလႆႈၶၢႆဢႃႈ ယူႇလၢႆဢမ်ႇလႆႈၼေႃႈ။ ပေႃးဢမ်ႇတုၵ်ႉ တေဢမ်ႇလႆႈ တုၵ်ႉၵတႃႇ ၸႂ်ႈယဝ်ႉ။ ၵူၼ်းၼႆႉ တုၵ်ႉၵတႃႇ ပေႃးဢမ်ႇတုၵ်ႉၵေႃႈ မၼ်းတေဢမ်ႇလႆႈၵိၼ်ၵူႈတႃႇၼၼ်ႉၼႃႇ။ တႃႇၶမ်ႈတႃႇၼႃႇ မၼ်းတေဢမ်ႇလႆႈၼေႃႈ။ မၼ်း ပေႃးမၼ်းၵတ်ႉၵေႃႈ မၼ်းတေဢမ်ႇၺႃးတႃႇမၼ်းၼႃႇ တေဝႃႈ တုၵ်ႉၵတႃႇ ၼႆဝႃႈၼေႃႈ။ ၽြႃးတေႃႇ တုၵ်ႉၵတႃႇ ၵမ်းၼႆႉ ၸိုဝ်ႈၽူဝ်မၼ်းဝႃႈ ၶိင်းသီႇလဝုၼ်ႇၼ ၼႆဝႃႈ။ ၸိုဝ်ႈမေးမၼ်းဝႃႈ ၼၢႆးသီႇလဝုၼ်ႇၼမ်ႇ ၼႆဝႃႈၼေႃႈ။ ၵမ်းၼႆႉ ၶႃၽူဝ်မေးၼႆႉ ၸႂ်ၵေႃႈဢမ်ႇၵမ်ႇ ၽူဝ်ၵေႃႈၸႂ်ဢမ်ႇၵမ်ႇ မေးၵေႃႈၸႂ်ဢမ်ႇသဝ်း မၼ်းၶဝ်ႈမေႃၵၼ် ႁူႉၵၼ် မေႃလၢတ်ႈတေႃႇၵၼ် ဢမ်ႇႁၼ်မိူဝ်ႈၶႃၽိတ်းၵၼ်ႁေပွၵ်ႈ ဢမ်ႇႁၼ်မိူဝ်ႈၶႃတွၵ်ႇၵၼ်ႁေၽဝ်ႇ ၵႂၢမ်းၵဝ်ႇၼၼ်ႉ ဢမ်ႇဢဝ်ဢွၵ်ႇၼႄၵၼ်ႁေ မိူဝ်ႈဢီႇငိူဝ်ႈဢယွၵ်ႇ မီးႁေပွၵ်ႈ ၶႃၽူဝ်မေးၼႆႉ ဢမ်ႇႁေႃးၵၼ်ၼႃႇ။ ပေႃးတေၵႂႃႇၵေႃႈ သင်ႇၵၼ်ၼႄ၊ ပေႃးတေမႃးၵေႃႈ ပေႃးမႃးၽႅဝ်ႁိူၼ်းၵေႃႈ ႁွင်ႉဝွၵ်ႇၵၼ်ၼႄ။ ၶႃၽူဝ်မေးၼႆႉ ၶိင်းသီႇလဝုၼ်ႇၼၶႃ ၶိင်းသီႇလဝုၼ်ႇၼလႄႈ ၼၢႆးသီႇလဝုၼ်ႇၼမ်ႇၼႆႉ မေႃလၢတ်ႈတေႃႇၵၼ်ၼႃႇၼေႃႈ။ ပေႃးတေၵႂႃႇၵေႃႈ ႁဝ်းၵႂႃႇၼႂ်းၼႃႈသူၼႃႈၼႆ။ ၵႂႃႇလႄႈၼႆ။ ပေႃးတေမႃးၽႅဝ်ႁိူၼ်းၶဝ် ႁွင်ႉႁူဝ်မႃးၵေႃႈ သူမီးၼေႃႈ ႁႃႉ ႁဝ်းမႃး ႁဵတ်းၼႆၼေႃႈ။ ဢဝ် ၶႃမေႃလၢတ်ႈတေႃႇၵၼ်ၼႃႇၼေႃႈ။ မေႃလၢတ်ႈတေႃႇၵၼ်ၼႃႇ ၵူၼ်းႁဝ်းၼႆႉ ၵူၼ်းၵူႈပွၵ်ႈၼႆႉတႄႉ လီၼႃႇ။ ၵူၼ်းႁဝ်းမိူဝ်ႈလဵဝ်ၼႆႉၵေႃႈယဝ်ႉ ၵူၼ်းမိူဝ်ႈလဵဝ်ၼႆႉတႄႉ မၼ်းၸႂ်ႈၸိူင်ႉၼၼ် ၵႂႃႇပေႃးဢမ်ႇတၼ်းႁၼ် မႃးပေႃးဢမ်ႇတၼ်းႁူႉဢႃႈၼေႃႈ။ မိူဝ်ႈလဵဝ်ၼႆႉတႄႉ ၵူၼ်းၵူႈပွၵ်ႈၼႆႉ ပွၵ်ႈၵၼ်ၼႆႉ ၵေႃႈပွၵ်ႈၶဝ်ႈ ပွၵ်ႈဢွၵ်ႇ ႁႂ်ႈလၢတ်ႈၼႆႉ လၢတ်ႈတႄႉ ၼင်ႇၼၼ်ၼႃႇ ၶိင်းသီႇလဝုၼ်ႇၼႃႇ။ ၼႂ်းသီႇလဝၼ်ႇၼႃႇ မႅၼ်ႈၵျႃႉ ယူႇလူၺ်ႈၵၼ် ၵိၼ်လူၺ်ႈၵၼ်ယဝ်ႉ။ ၵမ်းၼႆႉ ၶႃႈမီးသိၼ်ၼႆႉ ၸႂ်ႈဝႃႈ သိၼ်လဵၼ်ႈလူင် သိၼ်တႄႉၵမ်းလဵဝ်ဢႃႈ။ တင်ႈဢဝ် ပႃႇၼႃႇတိပၢတ်ႈ ဢတိၼ်ႇၼ ၵႃႇမေႇသု မုသႃႇ သုရႃႇ မေႇရယၼႆႉ တိုၼ်းဢမ်ႇၵိၼ်လဝ်ႈမဝ်းၶႄႇပွၵ်ႈ။ မေးမၼ်းၼႃႇ ယင်းဢမ်ႇလုတ်ႇတင်းသီႇရိၵွၼ်ႇလႃႈ ယင်းဢမ်ႇလုတ်ႇယၢၼ် ယင်းဢမ်ႇလုတ်ႇၽႆး။ ၽူဝ်မၼ်းၵေႃႈ ၸႂ်သိုဝ်ႈၸႂ်ယူဝ်း မေးမၼ်းၵေႃႈ ၸႂ်သိုဝ်ႈၸႂ်ယူဝ်း သွင်ၶႃယူႇလူၺ်ႈၵၼ် မၼ်းတေၵတ်းၸႂ်ၶေႃးသၢင်းသႃႇ။ ၶႃၼႆႉ ၵႂႃႇတၢင်းလႂ်ၵေႃႈ ပိူၼ်ႈယိုၼ်ႈပိူၼ်ႈပၼ် ပိူၼ်ႈႁၼ်ၶႃၵေႃႈ ၸႂ်ႉပႂ်ႉႁိူၼ်းပႂ်ႉယေး ပေႃးတၼ်းၼိုင်ႈပေႉ ပၼ်ပဵၼ် 4-5 မူး ပေႃးတၼ်း 4-5 မူး ပၼ်ပဵၼ် ယင်း ပၼ်ပဵၼ် 4-5 မူး ပေႃးတၼ်း 4-5 မူး ပၼ်ပဵၼ် 4-5 ပျႃး။ ၶႃၼႆႉ ပေႃးၶၼ်ၸႂ်တေႃႇ တုၵ်ႉၵတႃႇ တုၵ်ႉၵေႃႈတုၵ်ႉ ၵတ်းလႆႈၵိၼ်ၼူၵူႈတႃ ၵူႈတႃ။ ၼႂ်းယၢမ်းၼၼ်ႉ ၶုၼ်သႅင်ၶမ်းလႅင် ဢလွင်းဢွင်ႇၼႂ်းမိူင်းၽီ တေၼီပၢၼ်ၽီလူင်းမႃးပဵၼ်ပၢၼ်ၵွၼ်ႇ တေဢၼ်လၢတ်ႈတေသွႆးဝႃႈ ၼွၼ်းလၢႆၼေႃႈ မိူဝ်ႈၵႅၼ်ႇၼႃႇၸဝ်ႈ တေလႆႈလူင်း တေလူင်းတင်ႈ ၶဝ်ႈပဵၼ်လုၵ်ႈသၢင်ႇတေႃႇၼႆႉ လႆႈမီးသိၼ်မီးထမ်း ယဝ်ႉ ဢလွင်းႁဝ်းတေလူင်းမႃး ၵမ်းၼႆႉၼႃႇ ဢလွင်းႁဝ်းတေလူင်းမႃးယဝ်ႉၼႆၵေႃႈ တွင်ႈလၢတ်ႈပၼ်မေးမၼ်း လၢႆၼေႃႇလၢႆၼၢင်း။ ဢီႈၶဝ်ၼႆႉ မိူဝ်ႈလဵဝ်ၼႆႉ ႁဝ်းယူႇမိူင်းၽီတၢင်းလီႁဝ်းၼႆႉ တေသဵင်ႈယဝ်ႉ။ ၵူၼ်းၼႂ်းလေႃးၵတႃႇၼ ႁဝ်းလူဝ်ႇႁဝ်းတၢၼ်းၼႆႉ မၼ်းပူႇၸႃႇမိူၼ်ၸိူင်ႉႁိုဝ်ၼႆ မိူၼ်ၼင်ႇၵၼ် မိူၼ်ၼင်ႇသၢႆ မိူၼ်ၼင်ႇဝွၵ်ႇၾႆးလႄႈ ၾႆးမႆႈယၢမ်းယဝ်ႉ။ မိူဝ်ႈတႃႇၼႁဝ်းၵႄႇတႄႉ ၶိုၼ်ႈပေႃးသုတ်းပေႃးသဵင်ႈဢေႃႈ။ ပေႃးယၢမ်းႁႅင်းယၢမ်းမၼ်းသဵင်ႈ ႁဝ်းတေလႆႈၶိုၼ်းလူင်းၶူင်းၵၢင်ပွတ်းၸၢၼ်း။ မိူဝ်ႈလဵဝ်ၼႆႉ ႁဝ်းတေၵႂႃႇႁႃတႃႇၼတၢင်းတၢၼ်း ၽဵတ်ႉထတႃႇၼပႃႇရမီႇ သီႇလပႃႇရမီႇ ၼင်ႇႁဝ်းတေၸိူဝ်းလႆႈပဵၼ်ၽြႃး ၸူဝ်ႈပႃႇပဵၼ်ၽြႃး တေလႆႈၺႃးၵၼ်ဢေႃႈၼႃႇ။ ပႂ်ႉႁဝ်းတင်းမိူင်းတုၵ်ႉသီႇတႃႇၼႆႉၼႃႇ ၼႆလၢတ်ႈပၼ်မေးမၼ်း။ မေးမၼ်းဝႃႈ ဢေႃႈ သမ်ႇပႃႇသၵွင်းလွင်းၸဝ်ႈဢိူၺ်း ႁဝ်းၼၢင်းၶႂ်ႈယူႇတၢင်းၼိူဝ် ပေႃးပီႈလူင်မိူဝ်းၵေႃႈ ၼၢင်းတေမိူဝ်း ပီႈလူင်တႄႇၵေႃႈ ၼၢင်းတေတႄႇ ပႃႇရမီႇၼႆႉ မၼ်းလူဝ်ႇၵႄႇၸွမ်းၵၼ်ဢေႃႈ ပီႈဢလွင်းဢိူၺ်း။ မိူဝ်ႈလဵဝ်ၼႆႉ ႁဝ်းၶႃႈယွၼ်းၸွမ်းသူၸဝ်ႈ ယွၼ်းယႂ်ႇၸွမ်းၵၼ် ယွၼ်းထဝ်ႈၸွမ်းၵၼ် ယွၼ်းၵၢတ်ႇၸွမ်းၵၼ် ႁႂ်ႈလႆႈမိူင်းတူၵ်းတႄႇမိူင်းၵူၼ်းၼင်ႇၵၼ်ဢေႃႈ ၼႆၼေႃႈ။ ဢလွင်းၽြႃးဝႃႈ ၸႂ်ႈယဝ်ႉ ၸႂ်ႈယဝ်ႉ တူဝ်ၵူမ်ႇၼူၼ်းၼေႃႈ မဵဝ်းၵူၼ်းၼၼ်ႉဝႃႈၼႆ ပိူၼ်ႈဝႆႉတၢင်းမီးတၢင်းၽၢၼ် ပိူၼ်ႈဝႆႉတၢင်းႁၢင်ႈၸႃႉႁၢင်ႈလီ ပိူၼ်ႈဝႆႉႁေႃၶမ်းၶႃႈၸဝ်ႈႁေ မၼ်းမိူင်းၽီၼႆႉ မၼ်းမိူၼ်ၼင်ႇမိူင်းၽီၼႆႉ ၼႆဝႃႈ။ မိူင်းၵူၼ်းၼၼ်ႉဝႃႈၼႆ ပိူၼ်ႈဝႆႉဢသၢၵ်ႈဢတၢၼ်းၼႆႉ ပိူၼ်ႈဝႆႉၵူၼ်းႁၢင်ႈၸႃႉႁၢင်ႈလီ ပိူၼ်ႈဝႆႉၵူၼ်းမီးၵူၼ်းၽၢၼ်ၼႆႉ ပိူၼ်ႈဝႆႉၶဝ်ႈဝၢၼ်ႈၵုၼ်မိူင်း ၵျွင်းၵႃႇၽၵ်းၵၢႆႇ ၼၢင်းဢိူၺ်း မႃးတေႃႇတႃႉသႃႉ သူသမ်ႉၵႂႃႇပဵၼ်လုၵ်ႈၶုၼ်ႁေႃၶမ်း ႁဝ်းသမ်ႉၵႂႃႇပဵၼ်လုၵ်ႈတုၵ်ႉၵတႃႇ ၵိၼ်ၵႅပ်ႈၵိၼ်ႁႃ မၼ်းလႆႈၵၼ် ယွၼ်ႉၼၼ်လႄႈ ႁဝ်းၶႂ်ႈပၼ်သူလူင်းၼႆႉ တၢင်းၶႅၵ်ႇၼႆႉ ၼႆဝႃႈ။ ဢေႃႈ ဢမ်ႇပဵၼ်ၼၼ်ၶႃႈ ဢမ်ႇပဵၼ်ၼၼ်ၶႃႈ။ ပႆၵႃႈဢဝ်ၶႃႈလူင်းတႄႇလူင်းတင်ႈၼႆၵေႃႈ ပီႈႁဝ်းၵႂႃႇမီးၵႃႈလႂ်ၵေႃႈ ၽီဢဝ်မႃး ၵူၼ်းဢဝ်ၸူး ၵွင်းမူးသူင်ၶွပ်ႈၶွပ်ႈၼႆလႄႈ ပၼ်ပီႈတုၵ်ႉၶမႆႈၸႂ်သေမဵဝ်း ၸွမ်းၼင်ႇလွင်ႈတၢင်းၶႃႈၼၢင်းၵႂႃႇတႄႇၵႃႈလႂ်ၵေႃႈ ႁဝ်းပေႃးလႆႈပွင်ႇၸႂ်ဝႃႈ ၽူဝ်လီမေးမၢၼ်ႇၼႆ ၵုသူဝ်ႇၽၢၼ်ႇႁႂ်ႈၸဵဝ်းလႆႈၵၼ် ဢၼ်ၼၼ်ႉတႄႉ ယႃႇပေမႆႈၸႂ်ၶႃႈၼႃႈ လႆႈယွၼ်းတႄႇၸွမ်းၸဝ်ႈ။ ၽွမ်ႉဝႃႈၶႃႈၼၢင်းၶဝ် ၵႂႃႇတႄႇပဵၼ်လုၵ်ႈၶုၼ်ႁေႃၶမ်း ပီႈၵႂႃႇၵိၼ်ၵႅပ်ႈၵိၼ်ႁၢင်ႈဝႃႈသေတႃႉၵေႃႈ ႁဝ်းၶႃႈလႆႈသုတ်းတွင်းမုင်ႈမွင်းႁၼ်ၵၼ်ဢေႃႈၶႃႈယဝ်ႉ။ တၢမ်ႇလႆႈၵၼ်မီးမီးၶႃႈ။ လွင်ႈလႆႈၵၼ်ၼႆႉ တီႈတႄႉတႄႉတႄႉ မီးတီႈၼၢင်းယိင်းဢွၼ်တၢင်းၶႃႈဢေႃႈ။ ဢၼ်ၵူၼ်းၸၢႆးၼႆႉ ၽႂ်လႄႈမၼ်းၶႂ်ႈလႆႈမၼ်းမီးၶႃႈ။ ၼၢင်းယိင်းၼႆႉ မၼ်းၵွႆးမေႃလိူၵ်ႈၸဝ်ႈ မေႃလိူၵ်ႈၽူဝ် ပေႃးမၼ်းမႅၼ်ႈၸႂ်ယဝ်ႉ မၼ်းၵူဝ်ဢၢႆယဝ်ႉၶႃႈယဝ်ႉ။ ပေႃးဝႃႈမၼ်းမႅၼ်ႈၸႂ်မၼ်းၼႆ ၵႃႈပႄႉပိူၼ်ႈၶႂ်ႈဝၢင်းႁၢင်ႈလီ မၼ်းဢမ်ႇဢဝ်ၶႃႈ။ ၵႃႈပႄႉပိူၼ်ႈၶဝ်ၶႂ်ႈမီးဝႃႈ မၼ်းမေႃသိၸႂ်ၼႃႇ မၼ်းဝႄႈဝႅတ်ႈဢေႃႈ။ ၵွႆးၵႃႈ လွင်ႈႁၵ်ႉၵၼ်ၼႆႉတႄႉ မီးတီႈၵူၼ်းၸၢႆး ဢမ်ႇၸႂ်ႈၶႃႈ၊ မီးတီႈၼၢင်းယိင်းမေႃတေႃႇၼႃႈ မၼ်းတိုၼ်းလႆႈၵၼ် ဢမ်ႇပဵၼ်ၶႃႈ ပၼ်ပဵၼ်မႆႈၸႂ် မီးလႆႈၵေႃႈ တဵင်တိုၼ်းၶွပ်ႈ ပၼ်ၼၼ်ၼေႃႈ။ ၼႆဝႃႈ မီးတီႈၸႂ်ယႂ်ႇႁိုဝ်ၼႆ လူင်းမႃးယဝ်ႉ ၵမ်းၼႆႉ လူင်းမႃးယဝ်ႉ။ ဢလွင်းၽြႃးၼႆႉ လူင်းမႃးတႄႇပဵၼ် လုၵ်ႈၼၢႆးသီႇလဝုၼ်ႇၼမ်ႇ ၵမ်းလဵဝ်ယဝ်ႉ။ မိူဝ်ႈလူင်းမႃးတႄႇပဵၼ်လုၵ်ႈၼၢႆးသီႇလဝုၼ်ႇၼမ်ႇၼၼ်ႉ ၼၢႆးၼႆႉ သမ်ႉပၼ်ႁႂ်ႈလႆႈၵိၼ်ၼမ်ႉဢွႆႈ ၼမ်ႉထၢၼ် ၵိူဝ်ဝၢၼ် ၼမ်ႉၼူမ်းဢႃႈ။ ထေႃးပၢတ်ႈဝႃႈ ၵိၼ် ၵိၼ် ဢုပ်ႇ ဢုပ်ႇဝႆႉမၼ်းၼႃႇ ၼွၼ်းၽၼ်ဝႆႉ ၼွၼ်းၽၼ်ဝႆႉ မၼ်းၸင်ႇဝႃႈ မၼ်းလႆႈၵိၼ်ဢၼ်ပဵၼ်တႄႉမၼ်းၸႃႉၼႃႇ ၼွၼ်းၽၼ်ၵၢင်ၶိုၼ်း။ ပေႃးဝႃႈမၼ်းၵိၼ်ၼႆ သဵင်သူပ်းမေႃၸပ်း ၸပ်းလႄႈဝႃႈ ပေႃးၸပ်းၸပ်း သဵင်ဢိုၼ်မေႃဢိုၵ်း ၵမ်းၼႆႉ ၽူဝ်မၼ်းၼမ်ႉပူၼ်ႉၼႃႇ မႃးၸူးၶိင်းသီႇလဝုၼ်ႇၼႃႇ ဝုၼ်ႇၼၼ်ႉၼႃႇၼေႃႈ။ ၼၢႆးၼႆႉပဵၼ်ၼင်ႇ ဢဝ်ၵၼ်မႃး ယူႇလူၺ်ႈၵၼ်မႃး ပေႃးထဝ်ႈ မိူဝ်ႈလဵဝ်ၼႆႉ ႁဵတ်းၼႆ မၼ်းသမ်ႉ ၼွၼ်းၼႆႉ ၵဵတ်ႉၶဵဝ်ႈမၼ်း ၶူပ်းၵိၼ်လၢႆၵိၼ်လွၵ်ႇယူႇ ၵေႃႈၵိၼ်တႄႉၵိၼ်ဝႃႈလူး။ ပေႃးတူၺ်းၼႃႈမၼ်းတႄႉ ႁၢင်ႈလပ်းလီၽေႃးၽေႃး၊ ပေႃးတူၺ်းထွမ်ႇတူၺ်းသဵင်မၼ်း ဢၢပ်ႈၵိၼ်တႄႉၵိၼ်ဝႃႈ။ ဝႃႈလႃႈၵေႃႈ မၼ်းပေႃးသၢၼ်းပဵၼ်လုမ်းငၢၼ်းၶိုၼ်ႈတၢင်းႁူဝ် ဝႃႈႁိုဝ်။ ဝလႃးၵေႃႈ မၼ်းပေႃးၸိုၼ်ႈသႂ် ၸႂ်ဢမ်ႇပေႃးသႃႇ မီးယေႃးၵႃႇႁေမဵဝ်းယဝ်ႉ ယူႇလႆႈသူပ်းမေႃႉၸၢပ်ႈၸၢပ်ႈ ၵေႃႈလႆႈၶူၼ်ႉတူၺ်းလႃႈ ၼႆၵႃႈ ၽူဝ်ဝႃႈၼေႃႈ။ ႁိူၺ်း ၼၢႆးၼႆႉ ၼၢႆးၼႆႉ ႁိူၺ်း ၼၢႆးၼႆႉ သူၵိၼ်သင် ပႆႇတၵ်ႉသဵင် လပ်းလီၼႃႇ။ ဢီႈဢဝ်ၵွၵ်း ဢီႈဢဝ်ၵွၵ်းႁူဝ်မေးၼၢင်း ဝၢႆႇၵႂၢင်ၸၢၼ်း။ ႁိူၺ်း ၼၢႆးၼႆႉ သူၵိၼ်သင် ႁိူၺ်း ၼႆၵေႃႈ ပႆႇဝႃႈႁိုဝ် ႁဝ်းၶိုၼ်းပိၼ်ႈဢဝ်မႃးတႃႇႁၢႆ သမ်ႉတိုၵ်ႉၶူပ်းဝႃႈ ဝႆႉတူပ်းသူပ်းမႂ်းၵေႃႈ ၵႃႈၽူဝ်ၼွၼ်းၸမ် ၸႂ်လမ်လပ်းလူးၼေႃႈ။ ၵမ်းၵမ်းၵိၼ်ၸပ်းၸပ်း ၶဝ်ႈႁူလႃႈ ၼွၼ်းၵႆႉၸမ်ၵၼ်ၼႃႇလူး။ ၽူဝ်ၵေႃႈ ၽႃႇမိုဝ်းဢူပ်းပၼ်သူပ်းၼႃႇ ဢႅပ်ႇ ၼႆဝႃႈ။ ဢီႈသင်ႁူဝႃႈ တူပ်းပၼ်သူပ်းႁဝ်းဝႃႈ ဢီႈသင်လႃႇ ၶဝ်တူပ်းသူပ်းသူဢႃႈ သူ ယူႇလူၺ်ႈၵၼ်ပေႃးထဝ်ႈဢႃႈ မႃးတူပ်းပၼ်ပၢၵ်ႇထၢင်ၶဝ်ႈႁဝ်း ၼႆဝႃႈ။ ယူႇလူၺ်ႈၵၼ်ပေႃးထဝ်ႈဢႃႈ မႃးတူပ်းပၼ်ပၢၵ်ႇထၢင်ၶဝ်ႈႁဝ်းၼႆ ၼႆဝႃႈ။ မၼ်းဝႃႈသူပ်းၵေႃႈ မၼ်းဝႃႈပၢၵ်ႇထၢင်ၶဝ်ႈၵၼ်ၼၼ်ႉ။ ႁႃသႂ်ႇၵူႈဝၼ်းၼေႃႈ ပၢၵ်ႇထၢင်ၶဝ်ႈတႄႉလူး။ သူသမ်ႉၵိၼ်ၼင်လႃႇ တဵမ်ၵႆႈ ႁဝ်းၶႂ်ႈလပ်း ႁဝ်းဢမ်ႇလႆႈလပ်းလူး။ ႁဝ်းၵေႃႈတူပ်းပၼ်ပၢၵ်ႇထၢင်ၶဝ်ႈသူယဝ်ႉလူး။ ႁဵတ်းသင်သူၵိၼ်ၼင်လႃႇ မိူဝ်ႈၽုၵ်ႈႁဝ်းၵႂႃႇလၢတ်ႈ ၶမ်ႈၼႆႉ လႆႈဢုပ်ႇၵၼ် ပၢတ်ႈပၢတ်ႈ ပိူၼ်ႈဝႃႈ ၵူၼ်းယွၼ်းၼႆႉ ၵူၼ်းယွၼ်းၼွၼ်းဢုပ်ႇၵၼ်ၵူၺ်း။ မိူဝ်ႈၽုၵ်ႈမႃး ၵမ်းၼႆႉ ၼၢႆးၵေႃႈ မိူဝ်းၶဝ်ႈႁူင်ၽၵ်း တၵ်းၵွၼ်ႇသႂ်ႇဝၢၼ်ႇၼႆလႄႈ ၸူးၽူဝ်ၵိၼ်ၼေႃႈ။ ပေႃးၵိၼ်ယဝ်ႉ ပေႃးၵိၼ်ၼႃႇ တိုၵ်ႉၵိၼ်ၼႃႇ ၽူဝ်မၼ်းဢဝ်ထၢမ်ထႅင်ႈၼႃႇ သူၵိၼ်ႁႃႉ ၶမ်ႈဝႃး။ ဢေႃႈ ၵမ်းၵွၼ်ႇ ၵမ်းၵွၼ်ႇ ပေႃးၵိၼ်ၶဝ်ႈယဝ်ႉ ႁဝ်းၵွႆႈလၢတ်ႈၵၼ်ၵႃႈ သူၵေႃႈ ၵိၼ်ၶဝ်ႈယဝ်ႉ ၶႄႉၶႄႉၶႄႉ မႃးၵိၼ်လဵင်ႉ တင်းသဵင်ႈၵေႃႉဝၢၼ်ႇ ၶိင်းၶႂ်ႈႁူႉၺၢၼ်ႇမေးၼႃႇ ထၢမ်ထႅင်ႈ။ မိူဝ်ႈၵႆႈၵေႃႈ ဢမ်ႇလၢတ်ႈၼႃႇ မႃးဝႃႈ ႁႄႉၽၼ်ႁဝ်း ပႄႉၽၼ်ၶဝ်ႈဝႃႈ ၵမ်းၼႆႉ ၵိုၼ်းၽၼ်ၼဵင်ႈၵၼ်ၼႃႇ သဵင်ႈႁၢႆယွၼ်းထႅင်ႈၼေႃႈ ဝႃႈလႃႇ ၵမ်းၼႆႉ ၶမ်ႈဝႃး သူၶႂ်ႈႁူႉ ၽၼ်ႁဝ်းၼႆႉ မၼ်းတၢႆၶျႃႉတႃႇၼႃႇ ၽၼ်လႆႈၵိၼ်ၼမ်ႉဢွႆႈ ၽၼ်လႆႈၵိၼ်ၼမ်ႉထၢၼ်ႇ ၽၼ်လႆႈၵိၼ်ၼမ်ႉၵိူဝ်ဝၢၼ် ၽၼ်လႆႈၵိၼ်ၼမ်ႉၼွမ်း မႅၼ်ႈလွမ်းႁဝ်း မႅၼ်ႈလွမ်းႁဝ်းၼၼ်ႉၼႃႇ ၵိၼ်ယဝ်ႉၵိၼ်ထႅင်ႈ ပႄႉမႃးသႃႇၸႂ်ၶေႃး ၵိၼ်ၵႃႈႁိုဝ်ၵေႃႈ မီး ဢမ်ႇမီးလွင်ႈတၢင်းပေႃး ၼႆဝႃႈ။ ဢေႃႈ ၽၼ်လႆႈၵိၼ်ၵိူဝ်ဝၢၼ် ၼမ်ႉထၢၼ်ႇ ၼမ်ႉၼူမ်းၼႆႉ သူၵိၼ်ၵူၺ်း သူလႆႈဝႆႉပၼ်ႁဝ်းၼႃႇ ႁဝ်းဢမ်ႇႁူႉလူး သူၵေႃႈ။ ဢေႃႈ ႁဝ်းၵေႃႈလႆႈၵိၼ်ယူႇယဝ်ႉ ဝႆႉပၼ်ႁဝ်းတႄႉ။ မဵဝ်းတေဝႆႉၵေႃႈ ဢမ်ႇၸႂ်ႈမဵဝ်းၽၼ်ၼႃႇ သူၵေႃႈ ၽႂ်ၽၼ်မၼ်းၵိၼ်ၵူၺ်းလူး။ ဢေႃႈ ယဝ်ႉ ၵမ်းၼႆႉ ပေႃးၼၼ်ၼႆၵေႃႈ ဢွၼ်ၵႂႃႇႁႃလူၽိုၼ်းၼေႃႈၼေႃႈ။ ပေႃးၵႂႃႇႁႃလူၽိုၼ်းၼႆ ၵမ်းၼႆႉ ႁိုင်မႃး ဢမ်ႇပေႃးသၢၼ်းၼေႃႈ ၼၼ်ႉၼႆႉ ဢဝ်ၸပ်းတွင်ႉပႃးတူဝ်ပႅတ်ႈယဝ်ႉလႃႈ။ မၢၼ်ႈယဝ်ႉ မၢၼ်ႈဢဝ်ႁေ မၼ်းဢမ်ႇၶိုၼ်းလၢတ်ႈထိုင်ၽူဝ်ဝႃႈ သူဢႃႈ ဢၼ်ႁဝ်းၽၼ်ၵမ်းပူၼ်ႉႁူႉ ၵမ်းၼႆႉ သူၶႂ်ႈႁူႉ ႁဝ်းႁူႉဝႃႈ ႁူႉ သူႁူႉ လုၵ်ႈဢွၼ်ႇမႃးမီးၼႂ်းပုမ်ႁဝ်းယဝ်ႉ လွၼ်ႉၽႂ်ဢႃႈ လွၼ်ႉႁဝ်း ႁဝ်းမီးပွၵ်ႈလွၼ်ႉ ၵမ်းၼႆႉ တေမီးယဝ်ႉၼေႃႈ သူၵေႃႈ မၼ်းတေမီးလုၵ်ႈဢွၼ်ႇၼႆႉ ၼႂ်းပုမ်သူၼၼ်ႉ မၼ်းမီးမႃး တေမႃးတင်ႈမႃးယူႇၼႂ်းပုမ်ႁဝ်းၼႆႉယဝ်ႉ လွၼ်ႉၽႂ်လႃႇ သူၵဝ်မႃး လွၼ်ႉၽႂ်လႃႇ လွၼ်ႉသူဝႆႉ ဢလူဝ်း မၼ်ႈၸႂ်ယူႇ ၼၢႆးၼႆႉ ၵဝ်ယင်းဢမ်ႇတွၼ်ႈမီးလုၵ်ႈဢွၼ်ႇမႃးၵေႃႈ ႁဝ်းလေႃႇ ယႃႇထၢမ်ၼမ်လႃႈ ၵဝ်ၸေႇၸလမ်မႃးၵမ်း ဢေႃႈ ၵႃႈပႃႈလင်မႃးၼႆႉ မၼ်းယူႇလီပီးသၢၼ်းမၼ်း မႃးၼႆႉ မၼ်းၸလမ်ႁေပွၵ်ႈ ၵမ်းၼႆႉ ဝႃႈတွၵ်ႇဝႃႈတၢမ် ပေႃးထၢမ်ၼမ်ၽိတ်းၵၼ်ၼႃႇၼႆႉ ႁဵတ်းၼႆ ၶိင်းၵေႃႈဢမ်ႇထၢမ်ထႅင်ႈၼေႃႈ။ ဢမ်ႇၵေႉယေးမေးမၼ်းၼႃႇ မေးၵေႃႈၸပ်းတွင်ႉပႃးတူဝ်မၼ်း မႃးႁိုင်မႃး ႁိုင်မႃး ၼႂ်းဢတၢင်း 10 လိူၼ်ၼေႃႈ ပေႃးၼၢၼ်းၵိူတ်ႇၵေႃႈ မၼ်းၼၢၼ်းသုတ်းငဝ်ႈ 10 လိူၼ်ၵိူတ်ႇဢွၵ်ႇမႃးပဵၼ်ၵူၼ်းၸၢႆးဝႆႉ ႁၢင်ႈလီၵျႃႉၼေႃႈ။ မၼ်းမဵဝ်းသူႇတူဝ်ၵွင်ႉလွင်ႈ ၶဝ်ၸဝ်ႈလူင်းမႃး ၶဝ်ႈမႃး တင်ႈမႃးတႄႇတီႈၼၢႆးထဝ်ႈမီးသိၼ်ၼေႃႈ။ ၵမ်းၼႆႉ ဢွမ်ႇၽႆးလႆႈလိူၼ်ယဝ်ႉ ဢွၵ်ႇမႃး တၢင်ႇပၼ်ၸိုဝ်ႈၵမ်းလဵဝ်ဢႃႈ။ တၢင်ႇပၼ်ၸိုဝ်ႈၼႆႉ တေဝႃႈႁိုဝ် ၼႆႉ ၶိင်းၵေႃႈ ၶႂ်ႈမေႃတၢင်ႇဝႆႉၵေႃႈ ၶႃၽူဝ်မေးၵေႃႈ ဢုပ်ႇၵၼ်ၼေႃႈ။ သူဢႃႈ တၢင်ႇပၼ်ၸိုဝ်ႈ တၢင်ႇပၼ်ၸိုဝ်ႈလုၵ်ႈၸၢႆးဢၼ်ႁၢႆႉလႄႈ သူၵေႃႈ ႁၢင်ႈလီၼႃႇလူး ၶႅမ်ႉၼႃႇ။ တၢင်ႇၵေႃႈတၢင်ႇ လႆႈလိူၼ်ၼိုင်ႈ လႆႈပၼ်ၸိုဝ်ႈယဝ်ႉၼေႃႈ။ ပၼ် ပၼ် ၵူၼ်းမီးၸိုဝ်ႈၼႆႉ ၵူၼ်းငိူဝ်ႈဝႆႉသူၵေႃႈ ၼင်ႇႁိုဝ်တေမီးၸိုဝ်ႈသူ ပေႃးထွမ်ႇလီၼႃႇ။ လုၵ်ႈၸၢႆးႁဝ်းၼႆႉ တၢင်ႇပၼ်ၸိုဝ်ႈဝႃႈ ပုတ်ႉထၵုသလၽၼႆလီ သူၶႂ်ႈႁူႉ ဢီႈသင်ၵေႃႈ ပုတ်ႉထၵုသလၽ။ ႁႃႉ ဢမ်ႇႁူႉတီႈပွင်ႇသူဝႃႈႁိုဝ်ဢႃႈ။ ပုတ်ႉထၼႆႉ ပဵၼ်လုၵ်ႈႁဝ်း၊ ၵုသၼႆႉ ပဵၼ်ၵုသူဝ်ႇ၊ လၽၼႆႉ မၼ်းယႂ်ႇမႃးႁိုဝ် မီးလၢပ်ႈ။ လုၵ်ႈႁဝ်း ႁႂ်ႈမီးၵုသူဝ်ႇ ႁႂ်ႈမီးလၢပ်ႈၼေႃႈ၊ ပုတ်ႉထၵုသလႃႇၽၼေႃႈ။ ဢေႃႈ သႃႇထု။ ႁဝ်းၵေႃႈ ဢမ်ႇတွၼ်းႁူႉ ဢၢႆႈပွၵ်ႈ တၢင်ႇၸိုဝ်ႈလုၵ်ႈ ၼႂ်းဝၼ်းၼၼ်ႉၼႆႉ။ လုၵ်ႈၸၢႆးဢိူၺ်း လီလိူဝ်သုတ်းၵေး ပေႃႈလႃႈၽေးတၢင်ႇမႅင်ႇ ပေႃးလုၵ်ႈၵဝ်ယႂ်ႇမႃး မေႃၽုၺ်ႇလၢၼ်ႉၽုၺ်ႇသႅင် ပဵၼ်သထေး ႁဵတ်းၼႆၼေႃႈ။ ၵမ်းၼႆႉ ၵျႃႉယဝ်ႉ ၵျႃႉယဝ်ႉ လုၵ်ႈၼၢႆးထဝ်ႈၵေႃႈ ႁၢင်ႈလီၼႃႇလိူဝ်တွၼ်း ၶၢဝ်းလီ ၶၢဝ်းလီၽိူၵ်ႇၸွၼ်ႈငွၼ်းငၢႆႈ လုၵ်ႈဢိူၺ်း ၵဝ်မွင်းလုၵ်ႈၵဝ်ယႂ်ႇၼႃႇယဝ်ႉ။ ပေႃႈသူတၢင်ႇပၼ်ၸိုဝ်ႈဝႃႈ ပုတ်ႉထၵုသလႃႇၽ မီးလၢပ်ႈမႃး ဢိူဝ်ႈ လႃႈ။ ဢလွင်းႁဝ်းၵေႃႈ ယႂ်ႇမႃး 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 လႆႈပီပၢႆ 2 ပီ တေလႆႈၼၢႆးသမ်ႉမၢၼ်းထႅင်ႈ ဢမႆႈ ၼၢႆးမၢၼ်းထႅင်ႈ။ ဢေႃႈ မၢၼ်းထႅင်ႈလူး ၵဝ်ၼႆႉ မၢၼ်းထႅင်ႈဢႃႈ။ ၶဝ်မွၵ်ႇၽူဝ်ဝႃႈ ဢူၺ်း ၸၢႆးဢႃႈ ယင်း ဝၢႆးမႃးလႆႈပီပၢႆၵေႃႈ တႃႇတေတၢႆလႃႈ သူၶႂ်ႈႁူႉ။ တၢႆယင်း ၸွင်ႇမၢၼ်းထႅင်ႈႁိုဝ်လႃႇ။ ဢိူဝ်ႈ မၢၼ်းၵေႃႈယဝ်ႉလေႃႈ။ မၢၼ်းမိူဝ်ႈၼႆႉ ၵိူတ်ႇမိူဝ်ႈၽုၵ်ႈ ၵူၼ်းမီးလုၵ်ႈဢဝ် ၵူၼ်းယိင်းဢႃႈ သူၶႂ်ႈႁူႉ။ ဢိူဝ်ႈ ပေႃးၵဝ်ဝႆႉၵႂၢမ်းသထုၸၢမ်ႇပိူၼ်ႈ ဢိူဝ်ႈ ၸႂ်ႈတႄႉၸႂ်ႈၼႃႇ ၵမ်းၵမ်းၵိူတ်ႇမႃးတီႈႁိူၼ်းႁဝ်းၵႅပ်ႈၵႂႃႇယူႇ။ ႁိူၼ်းၵႅပ်ႈသူၼ်ၵေႃႈလႃႈ။ ဢိူဝ်ႈ ႁိူၼ်းႁဝ်းၼႆႉၵႅပ်ႈဢႃႈ ပေႇမၼ်းပွတ်းၸႃႉႁႃႉ ၽၵ်းမၼ်းလဵၵ်ႉ ၽၵ်းမၼ်းၵဵမ်ႇၸႃႉႁႃႉ။ ပိူၼ်ႈဝႃႈႁိူၼ်းၵႅပ်ႈ ပိူၼ်ႈဝႃႈႁိူၼ်းပေႇပွတ်းဝႃႈၼႆ။ ဢိူဝ်ႈ ႁိူၼ်းပေႇပွတ်းၽၵ်းၵဵမ်ႇၼႆဝႃႈ ပိူၼ်ႈဝႃႈႁိူၼ်းၵႅပ်ႈ။ ဢေႃႈ ဢၢႆႈ ႁိူၼ်းႁဝ်းၼႆႉ ဢမ်ႇၸႂ်ႈႁိူၼ်းၵႅပ်ႈၼေႃႈ။ ဢမ်ႇၸႂ်ႈ၊ ပေႇမၼ်းပွတ်း ၽၵ်းမၼ်းၵဵမ်ႇ။ ဝၢႆးၼၼ်ႉၵေႃႈ မၢၼ်းၼႆႉ မၢၼ်းလႆႈ 10 လိူၼ် ၵိူတ်ႇမႃး ပဵၼ်မႄႈယိင်းဢွၼ်ႇ။ ဢလူဝ်း ႁၢင်ႈလီၼႃႇ။ ဢလူဝ်း ၸူမ်းၸူမ်းသိူဝ်းသိူဝ်း။ လုၵ်ႈၸၢႆးဢွၼ်ႇၵေႃႈ လႆႈ 2 ၶူပ်ႇၼေႃႈ၊ လုၵ်ႈယိင်းဢွၼ်ႇၵေႃႈ ၵိူတ်ႇမႃးၵမ်းလဵဝ်ၼေႃႈ။ ၵိူတ်ႇယဝ်ႉ လႆႈဢွမ်ၽႆးလႆႈလိူၼ်ၼိုင်ႈယဝ်ႉ ဢွၵ်ႇမႃးတၢင်ႇၸိုဝ်ႈၵမ်းၼႆႉ။ ဢိူဝ်ႈ ၵမ်းၼႆႉ တၢင်ႇပၼ်ၸိုဝ်ႈလုၵ်ႈယိင်းလႃႈသူ၊ ၵဝ်တၢင်ႇၸိုဝ်ႈလုၵ်ႈၸၢႆးဢဝ်လူး။ ဢိူဝ်ႈ ပဵၼ်ႁႃႁဝ်းလႄႈ တၢင်ႇၸိုဝ်ႈလုၵ်ႈယိင်းႁဝ်းၵႃႈ။ ဝႃႈၵႃႈၵေႃႈ ဝႃႈတႃႉ ဝႃႈၵႃႈတူဝ်ၵေႃႈဢမ်ႇသႂ် ၽိဝ်မႂ်ယွင်ႈယွင်ႈ လုၵ်ႈၵဝ်တွင်းၸိုဝ်ႈမၢၼ်ႇ။ ၵမ်းၼႆႉ မႄႈတေၽၢၼ်ႇပၼ်လုၵ်ႈၼၢင်းယိင်း ႁဝ်းဝႃႈသႅင်ၼေႃႇၸွႆႉမွႆႈတႄႉၼႃႇ ဝႃႈသီႇၶျႃႇပၼ်ၸိုဝ်ႈၼၢင်းၵဝ် ႁႂ်ႈတွင်းဢဝ်လွႆးလွႆး ယႃႇမေးမဝ် ယႃႇမေးမဝ်လႄႈမႄႈၼႆ တၢင်ႇပိူၼ်ႈၸိုဝ်ႈလုၵ်ႈဝႃႈ ၼၢင်းသႅင်ၼေႃႇၸွႆႉဝႃႈ ႁႄႉၼေႃႈ။ ၼၢင်းသႅင်ၼေႃႇၸွႆႉၵေႃႈ မွႆႈၵေႃႈ ဢိူဝ်ႈ ယႂ်ႇမႃးၵူႈဝၼ်းၵူႈဝၼ်း ဢိူဝ်ႈ ႁၢင်ႈလီၽၢင်ထုၵ်ႇမႃး ယႂ်ႇမႃး ယႂ်ႇမႃး ဢူဝ်း ၸႂ်ယဵၼ်ၸႂ်ငႄႈ ဢိူဝ်ႈ ယႂ်ႇမႃးယူႇလီပီးထုၵ်ႇမႃး ယႂ်ႇမႃးတဵၵ်းတဵၵ်း လုၵ်ႈမၼ်းၼၼ်ႉ ပေႃးၵွင်ႉလႆႈ 3 ၶူပ်ႇ ၵွင်ႉလႆႈၶူပ်ႇ ၵွင်ႉလႆႈ 4 ၶူပ်ႇ ၵွင်ႉလႆႈ 2 ၶူပ်ႇမႃး ၸမ်မႃးတီႈၵွင်ႉလႆႈ 5 ၶူပ်ႇ ၵွင်ႉလႆႈ 3 ၶူပ်ႇမႃး လမ်မႃးလမ်ၵၼ်မႃး လမ်ၵၼ်မႃး လမ်ၵၼ်ၵႂႃႇ လမ်ၵၼ်မႃး ပီႈဢၢႆႈယႂ်ႇလႅၼ်ႈၵႂႃႇ တၢင်းၼွင်ႉလမ်ၸွမ်းလင် ယႂ်ႇၵႂႃႇ ယႂ်ႇမႃး ယႂ်ႇၵႂႃႇ ယႂ်ႇမႃး ပုတ်ႉထၵုသလၽ ပေႃႈမႄႈမေႃသင်မေႃသွၼ် ပေႃႈမႄႈမေႃသွၼ် မေႃသွၼ် မေႃသင်ႇ မေႃဝႃႈ လုၵ်ႈၵေႃႈမေႃထွမ်ႇ မေႃတွင်း။ မဵဝ်းဝႃႈ လွင်ႈၶဝ်ၸဝ်ႈၼႆႉ ဢမ်ႇလႆႈပွင်ႉႁႅင်း ဢမ်ႇလႆႈလႃႇႁႅင်း ဢမ်ႇလႆႈမေႃႁႅင်း။ မဵဝ်းလုၵ်ႈႁၵ်ႉၵၼ်ဝႃႈၼႆႉ မၼ်းထွမ်ႇ မေႃထွမ်ႇၵႂၢမ်းလၢတ်ႈ၊ မဵဝ်းလုၵ်ႈမျၢတ်ႈၼႆႉ မေႃထွမ်ႇၵႂၢမ်းသွၼ်။ ပေႃႈမႄႈဢွၼ်လီဢွၼ်တၢင်းၵေႃႈလီၵႂႃႇ၊ ပေႃႈမႄႈမေႃလႃႇၵေႃႈ လုၵ်ႈၶဝ်မေႃယိူင်ႈၸွမ်းၼေႃႈ။ ပေႃႈမႄႈၶဝ်မေႃလၢတ်ႈဢွမ်ႈဢွမ်ႈၵေႃႈ လုၵ်ႈမၼ်းၼႃႇမေႃထွမ်ႇၼႃႇ၊ ပေႃးဢမ်ႇတၼ်းၵႂႃႇ ဢမ်ႇပၼ်ၵႂႃႇ၊ ပေႃးဢမ်ႇတၼ်းပႆ ဢမ်ႇပၼ်ပႆ။ ဢိူဝ်ႈ လုၵ်ႈဢိူၺ်းၼႆ ပေႃးမီးလုၵ်ႈယွၼ်းၵႂႃႇ မႄႈ လုၵ်ႈယိင်းၵႂႃႇၸွမ်း လုၵ်ႈၸၢႆးၵႂႃႇၸွမ်း၊ ယႃႇၵႂႃႇ ယႃႇၵႂႃႇ လုၵ်ႈၶမ်းမႄႈဢိူၺ်း လုၵ်ႈၸႂ်ငႄႈဢွၼ်ႇသွင်ၵူၼ်း သဝ်းသေႁိူၼ်းယေး ဢွၼ်ႇလင်မူၼ်ႈၵၼ်ၼႆ ယႃႇၵႂႃႇၸွမ်းၶႂ်ႈဢႃႈၼႃႇၼႆ ပေႃႈၶဝ်မႄႈၶဝ်ၵၢင်လႂ်ၵေႃႈ ၵမ်ႉၵႂႃႇၸွမ်းၶႂ်ႈၼေႃႈ။ ၵူၼ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈၸိူင်ႉၼၼ်။ ပေႃးလုၵ်ႈၶဝ်ယွၼ်းၵႂႃႇၸွမ်းၼႆ ၵႂႃႇတူၺ်းၼႆ မၼ်းၵေႃႈႁႅမ်တၢႆပႅတ်ႈလႄႈ ပေႃႉတၢႆပႅတ်ႈလႄႈ မၼ်းၶႂ်ႈၺႃး မၼ်းၶႂ်ႈၺႃးၸိူင်ႉၼၼ်ၸိူင်ႉၼႆဢႃႈၼႆ မၼ်းၶႂ်ႈၵႂႃႇတူၺ်းလူးၼႆ ၶဝ်ႁႅမ်ပႅတ်ႈလႄႈ ပေႃႉပႅတ်ႈလႄႈၼႆၼႃႇ။ ၶဝ်ယႂ်ႇမႃးၵေႃႈ သမ်ႉပေႃးပေႃႈမႄႈၶဝ်မေႃသွၼ်ဢႃႈ ပေႃးလုၵ်ႈၶဝ်ၶိုၼ်းၵိူတ်ႇမႃးၽႅင် မူၵ်ႉဢၢႆပဵၼ်လၢၼ်ၵေႃႈ ပေႃႈမႄႈၵေႃႈ သမ်ႉမီးၵႂၢမ်းဝၢၼ်ၼေႃႈၼေႃႈ သမ်ႉၶိုၼ်းသိုပ်ႇၵႂၢမ်းပေႃႈမႄႈၶဝ်ၶိုၼ်းဝႃႈထႅင်ႈၼႆ။ တွင်းဝႃႈ လေႃးၵသင်ႇၶႃႇရၼႆႉ ၽႂ်မေႃလၢတ်ႈၵေႃႈ မေႃလၢတ်ႈတိၵ်းတိၵ်း၊ မေႃသွၼ်လုၵ်ႈ မေႃသွၼ်လုၵ်ႈသွၼ်လၢၼ်၊ မေႃသွၼ်လုၵ်ႈ ႁႂ်ႈမေႃထွမ်ႇၵႂၢမ်းဝၢၼ်၊ မေႃသွၼ်လၢၼ် ႁႂ်ႈမေႃထွမ်ႇၵႂၢမ်းၵိၼ်ငႄႈ ၼေႃႈ။ ၵူၼ်းၼေႃႈ ဢမ်ႇထွမ်ႇၵႂၢမ်းပေႃႈတၢင်းမႄႈ ဢမ်ႇထွမ်ႇၵႂၢမ်းသင်လူး ၼေႃႈ၊ ႁႂ်ႈလႆႈမေႃထွမ်ႇၵႂၢမ်းပေႃႈၵႂၢမ်းမႄႈဢွၼ်တၢင်း ၼႆလႄႈ ၵမ်းၼႆႉ ၶႃသွင်ၸဝ်ႈဢၼ်ၼၼ်ႉ ယႂ်ႇမႃး ယႂ်ႇမႃး ပေႃးယႂ်ႇမႃး ယႂ်ႇမႃး ၵမ်းၼႆႉ ဢွၼ်ၵၼ်ၵမ်သိၼ်ႁႃႈ။ ဢိူဝ်ႈ ၼွင်ႉၵေႃႈ ဢမ်ႇဢဝ်ပၼ်ၸၵ်းၶႆႇ ဢမ်ႇဢဝ်ၸၵ်းၶႆႇၼႃး၊ ပီယႂ်ႇမႃးၵေႃႈ ဢမ်ႇဢဝ်ၼူ၊ ႁႂ်ႈဢီးလူသတ်ႉတဝႃႇ၊ ပေႃးဢဝ်ပိူၼ်ႈတၢႆ ၵႂႃႇႁႂ်ႈမိူၼ်ၼင်ႇႁဝ်းတၢႆ၊ ႁႂ်ႈသေလၢႆၵၼ် မိူၼ်ၼင်ႇႁဝ်းၶွႆႈ၊ ယႃႇပေဢဝ်ၶွင်ပိူၼ်ႈတၢႆ၊ ယႃႇပေဢဝ်သၢႆၸႂ်ပိူၼ်ႈၶၢတ်ႇ၊ ပေႃးၶႂ်ႈၵိၼ်ၼိူဝ်ႉၵၼ်ၼႆ ၵၢတ်ႇပိူၼ်ႈၶၢႆၼမ်ၸႃႉၵျႃႉ ၼႆဝႃႈလႃႇ။ တေႃးသ ယႃႇႁႂ်ႈပေႃးမီး ႁႂ်ႈသီးၸႂ်ၶၼ်ႇထီႇ ၼႆဝႃႈ။ လုၵ်ႈၸၢႆးၶဝ်ၵေႃႈ မေႃၸွမ်းပီႈဢၢႆႈ လဵၼ်ႈၼွင်ႉယိင်းၵေႃႈ ႁွမ်းၼင်ႇၵႂၢမ်းပေႃႈမႄႈ သွၼ်ငႄႈသွၼ်ယဵၼ် ဢမ်ႇလႆႈၶဵၼ် ဢမ်ႇလႆႈယၵ်း လၵ်းၸွမ်းမႃး ပေႃႈမႄႈၶဝ်သွၼ်တႄႉယဝ်ႉ။ ၵမ်းၼႆႉ လုၵ်ႈယိင်းဢွၼ်ႇလႆႈ 5 ၶူပ်ႇ၊ လုၵ်ႈၸၢႆးၼၼ်ႉ တေလႆႈ 7 ၶူပ်ႇယဝ်ႉ။ ၵမ်းၼႆႉ သမ်ႉမႅၼ်ႈၶၢဝ်းမႆႈ ၶၢဝ်း သမ်ႉမႅၼ်ႈၶၢဝ်းၾႆးမႆႈပႃႇ ပေႃႈမႄႈၶဝ်သမ်ႉ တေၵႂႃႇႁႃမွၵ်ႇပဝ်း မွၵ်ႇၵေႃႇ မွၵ်ႇတေႃးၼႃႉ မွၵ်ႇၶႆႇမွၵ်ႇ တေၵႂႃႇႁႃသွၵ်ႈၼႂ်းထိူၼ်ႇၼႂ်းၶိူဝ်း။ မိူဝ်ႈၼႂ်ၼၼ်ႉ ပေႃႈမႄႈၶဝ် ဢွၼ်လုၵ်ႈၶဝ် ၵိၼ်ၶဝ်ႈတဵမ်ၸဝ်ႉ၊ ပေႃးၵိၼ်ယဝ်ႉၵေႃႈ ဢွၼ်ၵၼ်သင်ႇလုၵ်ႈသွင်ၶႃၼၼ်ႉယဝ်ႉၼေႃႈ၊ သင်ႇဝႆႉလုၵ်ႈသွင်ၶႃ။ ဢၢႆႈဢိူၺ်း ဢၢႆႈဢိူၺ်း တွင်းၵေႃႈတွင်းတႃႉ၊ ပေႃႈတေသင်ႇပၼ်လုၵ်ႈတွင်းယွင်ႈပႆႇယႂ်ႇ။ ၵမ်းၼႆႉ ႁႃးတေၵႂႃႇႁႃသွၵ်ႈ မွၵ်ႇၵေႃႇမွၵ်ႇပဝ်း ဢၼ်ပေႃႇမႂ်ႇမႂ်ႇ မီးတီႈလွႆတွၼ်း ယူႇၵေႃႈယူႇၵွၼ်ႇ ၸၢႆးဢွၼ်ႇဢိူၺ်း၊ ပႂ်ႉႁိူၼ်းပေႃႈဢေႇ ၽႂ်တေႃႇပေႃႈပေႃးမႃး ၵဝ်ဢဝ်ဝႆႉ ႁႃၶိူဝ်မႄႈသူ တေပႆႁႃလူင်းၼႃးပႃႇၵုင်းၶႃထိူၼ်ႇၵၢင် တေၵႂႃႇႁႃမွၵ်ႇႁႃမၢၵ်ႇမႃးၵွၼ်ႇ။ လုၵ်ႈဢိူၺ်းၼႃႈ ပေႃႈတေၵႂႃႇယဝ်ႉ။ ၼႆၵေႃႈ မႄႈသင်ႇပၼ်ယဝ်ႉ။ ၵမ်းၼႆႉ ၼၢႆးၵေႃႈ သင်ႇလုၵ်ႈယိင်းမၼ်းဝႃႈ ဝႃႈၵႃႈတေႃႇၵွမ်ႈၼွၼ်းဢိူဝ်ႈ၊ ဝႃႈၵႃႈတေႃႇၵွမ်ႈၼွၼ်းဢိူဝ်ႈ၊ လီ လုၵ်ႈယိင်းႁူႉၵႂၢမ်းၵူၼ်းမႄႈသင်ႇ။ ၵမ်းၼႆႉ ထွမ်ႇၼႃႈ ထွမ်ႇၼႃႈ၊ ပဵၼ်မႄႈတေၵႂႃႇႁႃမွၵ်ႇၵေႃႇမွၵ်ႇပဝ်း ဢၼ်လဝ်ႈတႄႉၼင်ႇဝႃႈ ဢေႇ ထၢင်ႇဢဝ်ၶဝ်ႈၽႅဝ်ႁိူၼ်းဢဝ်ၼႃႈ။ ၵွႆးၵႃႈဝႃႈ ႁႃပေႃႈသူၵႂႃႇယဝ်ႉ ယႃႇပေၵႂႃႇလႄႇႁိူၼ်းပိူၼ်ႈတႄႉၼင်ႇဝႃႈ၊ ယႃႇပေၵႂႃႇလဵၼ်ႈၸွမ်းပၢင်ႇၵႆယၢၼ်လူး၊ သဝ်းသေႁိူၼ်းႁေယူႇ ဝၼ်းပၢၼ်ယႃႇပၢႆႈ။ ဝႃႈၵႃႈတူဝ်ၵူမ်သေ လုၵ်ႈသႅင်ဢေႇ ထွင်ႇၵႃႈမႄႈလီငၢမ်းမႄႈသွၼ်မွၵ်ႇ။ ၵွႆးၵႃႈ ၵမ်းၼႆႉသွၼ်ယဝ်ႉ ယႃႇပေၵႂႃႇလႄႇတၢင်းတူၵ်းလႄႇတၢင်းဢွၵ်ႇ တွင်းဝႆႉသေၵမ်း သႅင်ယွတ်ႈၼွၼ်းၶမ်း။ ဝႃႈၵႃႈသႅင်ၼေႃႇၸွႆႉဢိူဝ်ႈ ၸွႆႉႁွႆႈ ႁၢင်ႈယၢင်းၵႅၼ်ႇၵွႆသႂ်။ ပေႃးပေႃႈဢမ်ႇမီးႁိူၼ်း မႄႈဢမ်ႇမီးႁိူၼ်း ၶိူဝ်းပီႈၼွင်ႉ ယႃႇၸူဝ်းၵႂႃႇႁိူၼ်းၽႂ် ယႃႇပေၸူဝ်းၵၼ်ၵႂႃႇႁိူၼ်းၽႂ် တွင်းၵႂၢမ်းမႄႈသွၼ်သင်လႃႇၼႃႇၼႆ။ လုၵ်ႈယိင်းဢွၼ်ႇၵေႃႈ ဢေႃႈ ၸူဝ်းမႄႈမႄႈဢိူၺ်း ပေႃးမႄႈႁဝ်းၵႂႃႇလႆႈမွၵ်ႇမႃး လုၵ်ႈယိင်းပႂ်ႉဢဝ်ပၵ်းၼႂ်းၼိူဝ်ႁူဝ်ၼေႃႈ။ ပေႃးမႄႈႁဝ်းၵႂႃႇလႆႈမႃးၼႆ လုၵ်ႈယိင်းပႂ်ႉဢဝ် ႁဵတ်း ႁႂ်ႈပွႆးတိင်ႇမူင်းၶႅင်ႇၶႅင်ႇ လုၵ်ႈတေပႂ်ႉပႂ်ႉသၢႆတၢင်း ပႂ်ႉမုင်ႈတၢင်းမႄႈႁဝ်း ပေႃးမႃးဢေႃႈ။ ယူႇၼႃႈ ယူႇၼႃႈ။ တေဝႃႈၶဝ်ႈၵေႃႈ ႁုင်ဝႆႉမီးယူႇၼႂ်းမေႃႈလူးမေႃႈ။ ၶႃႈပေႃႈသူၵေႃႈဢမ်ႇဢဝ်ၵႂႃႇ မိူဝ်ႈၼႆႉဝႆႉပၼ်ၶိူဝ်းပီႈၼွင်ႉတၢင်းမေႃႈၼႃႈၼႆလႄႈ ၶဝ်ႈၽၵ်းၵွၼ်ႇၵေႃႈ ႁဵတ်းဝႆႉပၼ်ယဝ်ႉၼေႃႈ။ ၵမ်းၼႆႉ ၵႂႃႇ ၵႂႃႇ ပေႃႈၶဝ်ၶိုၼ်းဝၢႆႇမႃးဝႃႈ ၸၢႆးဢိူၺ်း ၸၢႆးဢိူၺ်း ၼႆႉတေႃႇႁႃးမႃးၶမ်ႈၸူဝ်ႈၼၼ်ႉ မေႃယူႇမေႃၵိၼ် ယႃႇႁႂ်ႈၶုတ်းလိၼ်ဢဝ်ၶဵတ်ႇဢိူဝ်ႈ။ ယႃႇပေဢဝ်ၸၵ်းၶႆႇၼႃးဢိူဝ်ႈ။ တေႃႇႁႃးမႃးၼႆႉ ယႃႇပေမိူၵ်ႈဢိူဝ်ႈ။ ၶိူဝ်းၵေႃႈ ယႃႇပေႁႂ်ႈႁဵတ်းႁၢႆႉဢိူဝ်ႈၼႃႈ။ ႁႃးပီႈၼွင်ႉ ႁဵတ်းၵူတ်ႉၶႃႈ မူတ်ႉၵေႃႈဢမ်ႇဢဝ်တၢႆပေႃႈဢိူဝ်ႈ။ ပႆတေႃႇပေႃႈမႃး ၸၵ်းၶႆႇၼႃးၵေႃႈဢမ်ႇၸွႆႈၶႃႈ။ ႁႃးတေယူႇလီၵိၼ်လီဢေႃႈ။ ႁႃးတေဢမ်ႇဢဝ်ၼူဢဝ်မီး ဢမ်ႇဢဝ်ၼူဢဝ် ႁႃႉ ဢဝ်မူတ်ႉဢဝ်မႅင်းဢေႃႈ ႁႃးဢမ်ႇဢဝ်ႁၢင်ႈၶႃႈ။ လီဢဝ်မႃး ႁဝ်းၵေႃႈသွၼ်ႁူၵ်းၵူႈဝၼ်းမေႃႈ ၵႂႃႇ ၵမ်းၼႆႉ ၶႃၽူဝ်မေးၵေႃႈ ၶဝ်ႈထိူၼ်ႇၶိုၼ်ႈလွႆၵႂႃႇယဝ်ႉဢႃႈ ၼေႃႈ ၵႂႃႇၵႆၼႃႇ ၵွႆးၵႃႈၵွႆးဢမ်ႇၺႃး ၵွႆးၵႃႈၵွႆးဢမ်ႇမီး ၵွႆးၶိုၼ်ႈလွႆၵွႆးဢမ်ႇၺႃးသင် ပေႃးတူၺ်းၵႂႃႇ သမ်ႉႁၼ်လီ ႁၼ်ႁၢင်ႈလီယူႇ မီးတၢင်းၼႃႈ။ ပေႃးဝႃႈၵႂႃႇၽႅဝ်ၵႂႃႇတူၼ်ႈမၼ်း ၸင်ႇသမ်ႉဢမ်ႇပွင်ႇ ၸင်ႇသမ်ႉဢမ်ႇပူင်ႇဢမ်ႇမီး။ ပေႃးယူႇၵႆၵႆတူၺ်း သမ်ႉပေႃးလႅင်လိူဝ်ၵႂႃႇသဵင်ႈ။ ပေႃးၶႃၵႂႃႇၸွမ်းငဝ်ႈႁႅၼ်တူၺ်း သမ်ႉမီးသင် မီးၼိုင်ႈၶူဝ်းၼိုင်ႈၶႅမ်ႉ မၼ်းၵွႆး သွၵ်ႈ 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 ၵႂႃႇ ၵႂႃႇ။ မၼ်းႁိုဝ်ၸႂ်ႈၸိူင်ႉၼၼ်ၼႃႇ ၵမ်းၼႆႉ တႆႇသၼ်လူင်းႁူၺ်ႈၶိုၼ်ႈလွႆ တႆႇသၼ်လူင်းႁူၺ်ႈၶိုၼ်ႈလွႆ ၵႂႃႇတီႈၵဝ်ႇၼႃႇ တႅမ်ႇသုင်တုမ်ႇသႅင် ၶိုၼ်ႈၵွင်းလူင်းၵွင်း ၶိုၼ်ႈၵွင်းလူင်းၵုင်း တူၺ်း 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 တူၺ်းတၢင်းဢႃႈ မၼ်းတူၺ်းတၢင်း တေႃႇဝႃႈ တၢင်းဢွၵ်ႇတူၺ်းဢႃႈ တူၺ်းတၢင်းၶဝ်ႈထိူၼ်ႇဝႃႈ ၵၢင်ဢဝ်ၵမ်းၼႆႉ ၵၢင်ဝၼ်းၸၢႆးမႃး ၼိူဝ်ၸမ်ၶၢဝ်းမိူဝ်း ဢမ်ႇလႆႈမွၵ်ႇၵၼ်ၵေႃႈ မိူဝ်းဢဝ်ႁႃး မိူဝ်းဢဝ်ႁႃး ၽိူဝ်ႇမႃးၸဵၼ်းၸၢႆး တၢင်းမိူဝ်းဢမ်ႇပွၵ်ႈဢဝ်ၼႃႇၼေႃႈ မိူဝ်း ဢမ်ႇႁၼ်ဢႃႈ ႁူဝ်ၵေႃႈဢမ်ႇႁၼ်တၢင်း မေးၵေႃႈဢမ်ႇႁၼ်ဢႃႈ တႃႇတေပွၵ်ႈၶိုၼ်းမႃးတၢင်းလင်ၼႆႉ ၵၢင်ဝႃႈၵၢင် ၵၢင်ဝႃႈၵၢင်ဢႃႈ ၶႃႈဝႃႈ သူဢႃႈ ၼႆဝႃႈ မေးဝႃႈ ႁႃးဢမ်ႇၵၢင်တၢင်းဢိူဝ်ႈ ၼႆႁႃးတေမိူဝ်းတၢင်းလႂ် သူဝႃႈ။ ၵဝ်ၵေႃႈဢမ်ႇႁူႉဢိတ်းမႃး မိူဝ်ႈႁႃးမႃး ဢမ်ႇတူၺ်းပႃႇလဝ်ႈပႃႇၶႃး မေႃႈႁဵၼ်းတူၺ်းပၢႆမႆႉပၢႆတွၵ်ႇဢိူဝ်ႈလႄႈ တၢင်းဢွၵ်ႇဢမ်ႇတူၺ်း တူၺ်းတၢင်းၶဝ်ႈဢိူဝ်ႈၼႃႇ။ တီႈႁိုဝ်လႃႇ တီႈႁိုဝ်ၸၢင်ႈႁူႉတၢင်းမိူဝ်းလႃႇ သူဝႃႈ။ ၵဝ်ၵေႃႈယိၼ်းပိူၼ်ႈဝႃႈတႄႉ ၵူၺ်းၵႃႈ ၵူၼ်းလၵ်းလႅၼ် ၵူၼ်းငိူဝ်ႈႁူ ပိၼ်ႈသိူဝ်ႈပိၼ်ႈၶူဝ်းၼႆဝႃႈ ႁႃးပိၼ်ႈတူၺ်း ဢိူဝ်ႈ ပိၼ်ႈလႄႈ မႄႈမၼ်းတႄႉ ပိၼ်ႈသိၼ်ႁေ ပိၼ်ႈသိူဝ်ႁေ ဢဝ်တၢင်းၼႂ်းႁဵတ်းတၢင်းၼွၵ်ႈ ဢဝ်ႁူဝ်လွင်ႈတၢင်းတႂ်ႈ ႁူဝ်မၼ်းၼႃႇ သိူဝ်တႄႉ ၸၢင်ႈပိၼ်ႈမႃးႁႃပိၼ်ႈၵူၼ်း ၸၢင်ႈၼိုင်ႈၵမ်းၼႆႉ ၸၢင်ႈပိၼ်ႈၵူၼ်းၼၼ်ႉ ၸၢင်ႈၼိုင်ႈ ပေႃးသွင်ၶႃမႃးသႂ်ႇၶႃလဵဝ် သမ်ႉၶဝ်ႈ ပေႃးမႃးယဝ်ႉသွင်ၽၢႆႇ သမ်ႉၸၼ်ၶိုၼ်ႈလႆႈ။ ၼၼ်ႉၼႆ ၵမ်ႇၸၢင်ႈမိူဝ်းၵေႃႈယဝ်ႉ ၵမ်ႇၸၢင်ႈပိၼ်ႈမူႇ ထိုင်မႄႈပေႃးသူၸၢင်ႈပိၼ်ႈၵေႃႈ သူတွင်းၵွႆးသူလႃႈ ၵဝ်တေမိူဝ်းၸွမ်းလင်သူၼႆဝႃႈ။ ၼိုင်ႈႁဵတ်းၵေႃႈႁဵတ်းၼၼ်ၼႃႇ ပေႃးၽီႁၼ်ၵေႃႈၽီၶူဝ်ႁႃႉၼႆဝႃႈ။ သူဢမ်ႇၸၢင်ႈပိၼ်ႈလႃႈလႃႈၵေႃႈ ၶိုၼ်းၼိုင်ႈမိူၼ်ၵဝ်ႇႁႂ်ႈလႄႈၼႆဝႃႈ။ မႂ်းမႃးႁႃႉ ၼၢႆးၵေႃႈၸႂ်ႉၽူဝ်ၶိုၼ်းၼိုင်ႈမိူၼ်ၵဝ်ႇဢဝ်ၼေႃႈ။ ၵႂႃႇၵေႃႈဝႆႉ ဝႃႈၶႃမိူဝ်းဝႃႈ ဢမ်ႇၸႂ်ႈယဝ်ႉလူး ၶဝ်ႈထိူၼ်ႇၶဝ်ႈၶိူဝ်းၵႂႃႇၵႆၼႃႇ ၵၢင်ဝၼ်းပေႃးတူၵ်း မုၵ်ႉဝၼ်းပေႃးႁၢႆ သၢႆလိူၼ်ပေႃးလႅင်းယဝ်ႉ ၽၢၼ်ၵႅင်ပေႃးၵူၵ်း မူၺ်ၽွင်ပေႃးတူၵ်း ဝၢင်းတေလွႆၵပႃႇဝႃႈ ဝႆႉတၢင်းၵႃႈသွင်ထဝ်ႈ ၶဝ်ႈသိုဝ်ႈဢရိယသၢမ်ႁူၺ်ႇလူင်လႃႈ ၵႆဝၢၼ်ႈၵႆမိူင်း ၽႅဝ်တီႈလွႆတပ်ႉၶုင်ၶိူင်ႈၼႆႉ ၵႆၼႃႇ ၵႃႈၽႅဝ်ၵၼ်ၼၼ်ႉၼႆႉ ႁူၺ်ႈၼၼ်ႉမၼ်းၵႄႇ ထိူၼ်ႇၼၼ်ႉမၼ်းၵႄႇ လွႆၼၼ်ႉမၼ်းၵႄႇၼႃႇ။ တွင်ၸိင်ႇၼႆႉ ႁူမ်ႇသၢမ်ႁူၺ်ႈဝႃႈ။ တွင်ၵူၺ်ႈၼႆႉ ႁူမ်ႇသၢမ်ၵုင်းဝႃႈ။ ၽိူဝ်ႇမႆႉႁူးၼႆႉ ႁူမ်ႇသၢမ်ဝၢၼ်ႈဝႃႈ။ ၽိူဝ်ႇတွင်သၢၼ်းမႃး ႁူမ်ႇသၢမ်ႁိူၼ်းဝႃႈ။ ၵၢင်ဝၼ်းၵေႃႈ ၸိူဝ်းၼၼ်ႉ လပ်းသိင်ႇယဝ်ႉ။ ဢမ်ႇၸၢင်ႈၵႂႃႇယဝ်ႉ ဢမ်ႇၸၢင်ႈၵႂႃႇယဝ်ႉ ႁဵတ်းၵမ်းၼႆႉ ဢမ်ႇၸၢင်ႈၵႂႃႇလႄႈ ၶႃႈၵေႃႈ ဢမ်ႇၸၢင်ႈဝႃႈႁိုဝ်ၼေႃႈ။ ၶဝ်ႈဝၼ်းဢမ်ႇၺႃးသင် ၶဝ်ႈၶမ်ႈပႆႇဝႃႈ ၶဝ်ႈဝၼ်းၶႅၼ်းဢမ်ႇၺႃး ဢမ်ႇပႃးမႃးလူး ဝႆႉပိူၼ်ႈလုၵ်ႈၶႃမူတ်းယဝ်ႉလူး။ ၵမ်းၼႆႉ ၶမ်ႈမႃးၼႆႉ ၼူၵ်ႉၶေႃႇပီႈၸိူဝ်း ဢၼ်ၼူၵ်ႉၼႃႈၶေႃႇ ၼႃႈၶွၼ်ႇၵေႃႈ ႁွင်ႉမႃး တၢင်းၵႂၢမ်းၸၢင်ႈသဵင်ႈၸႃႉ ၵမ်းၼႆႉ ႁၼ်ၼွၼ်းၼႆၵွၼ်ႇၼႃႈ ၶိုၼ်းၼႆႉၼႃႈ ႁွင်ႉၵၼ်ၼွၼ်းၼႆၵွၼ်ႇလႃႈ ပေႃးႁၢမ်းၼွၼ်းၼႆ မိူဝ်ႈၽုၵ်ႈ မၼ်းၸၢင်ႈၵႂၢင်လႂ်ဢေႃႈ တၼ်ၸႂ်ၼႆဢေႃႈ မိူဝ်ႈဝႃးၼႆႉလႄႈ ၶႃၽူဝ်မေးၵေႃႈ ၸၢႆးႁိုဝ် ဢွၼ်ၵၼ်ၼွၼ်းဢိင်ၵၼ်ၼႂ်းပႃႇတွင်ၸိင်လူင် ဢွၼ်ၵၼ်ၼွၼ်းၼႂ်းပႃႇတွင်ၵူၺ်ႈၼေႃႈ။ ၸႂ်ၶိင်းၵေႃႈ မီးယႃႈလႅင်ဢွၼ်ႇၼႆႉၵေႃႈ သတ်းလုတ်ႇ သတ်းလုတ်ႇၼႆလႄႈ မေးမၼ်းၵေႃႈ ၼွၼ်းႁတ်းလပ်းၵမ်းၼႆႉ ၼွၼ်းဢဝ်လင်ၶႃဢိင်ၵၼ်ၼေႃႈ။ ပေႃးလင်ၶႃဢိင်ၵၼ်ၼႆႉၵေႃႈ ဝႃႈၵတိသဵတ်ႈၸႃႇတႃႇၼ သွင်ၶႃ ၼိၵ်ႉၸႃႇ တုၵ်ႉၶႃႇ ဢၼတ်ႉတႃႇ တူဝ်သိုဝ်ႈတူဝ်မီး ၵႅၼ်ႇၽႅဝ်မႃးၵေႃႈ ယႂ်ႇၶူပ်းႁႃလႆႈ။ ၼိၵ်ႉၸႃႇ တုၵ်ႉၶႃႇ ဢၼတ်ႉတႃႇ ႁူမ်ႈဝႃႈ တူၵ်းမိုဝ်းယၵ်ႉၶႃၵေႃႈ လွတ်ႈသႅၼ်ၽေး။ ပႃႇၼႃႇတိပႃႇတ လဵၵ်ႉတေႃႇယႂ်ႇၵေႃႈ ႁၢမ်ႈဢဝ်သင်တၢႆ ၼႂ်းပီဝၼ်းလႅင်း ၵႅၼ်ႇသေလၢႆၸႂ်ပိူၼ်ႈ။ ဢတိၼ်ႇၼႃႇတၼႃႇ တီႈမိူဝ်ႈပဵၼ်ၵူၼ်းမႃး ၶမ်ႈဝၼ်းသၢႆ လၵ်ႉပိူၼ်ႈသေၽဝ်ႇ တီႈမိူဝ်ႈၶဝ်ႈသူၼ်ပိူၼ်ႈ ၼႂ်းႁူၺ်ႈၼႂ်းလဝ်ႈ ဢမ်ႇလၵ်ႉမၢၵ်ႇၽိတ်ႉမၢၵ်ႇၶိူဝ်မိူဝ်း။ ၵႃႇမေႇသု ၽူဝ်ပိူၼ်ႈမီးၵႃႈယဝ်ႉ မီးၵႃႈယဝ်ႉ ဢဵၼ်ၼင်ႇ ဢမ်ႇဢဵၼ်လၢႆၽဝ်ႇလႃးလႃး ဢမ်ႇလဵၼ်ႈၽူဝ်လဵၼ်ႈမေး ၵႅၼ်ႇလၢႆၶႃႈလႄႈ ဢမ်ႇလဵၼ်ႈၽူဝ်ပိူၼ်ႈမေးပိူၼ်ႈ။ မုသႃႇဝႃႇတႃႇ ဢမ်ႇတွၼ်ႉပႅတ်ႈပူၼ်ႉ ဢမ်ႇတွၼ်ႉပႅတ်ႈပူၼ်ႉလႅၼ်ၵႃႈလၢႆၶႃႈသၵ်ႉထႃႇ။ သုရႃႇမေႇရယ လဵၵ်ႉတေႃႇထဝ်ႈ ဢမ်ႇၵိၼ်လဝ်ႈမၼ်းယႃႈ ၼႂ်းၶမ်ႈဝၼ်းၶိုၼ်း မဵဝ်းဢဝ်မဵဝ်းလဝ်ႈႁၢႆႁိူၼ်းၼႆလႄႈ လွတ်ႈ ၵႂၢမ်းဢဝ်သွင်ၶႃလႆႈၵမ်းၼႆႉ ႁႂ်ႈလွတ်ႈၽေးလွတ်ႈလၢၼ်ႇ ဢဝ်ၵွင်ႈလင်ဢွၵ်ႇသွင်ၶႃၼႆႉ ဢိင်ၵၼ်ႁႂ်ႈလပ်း ၼႂ်းထိူၼ်ႇၼႂ်းႁူၺ်ႈလူး ၵႂႃႇၼွၼ်းလူၺ်ႈၵၼ်ၵေႃႈ ဢမ်ႇဝႆႉၼႃႈတေႃႇၵၼ်ၼႃႇၼႃႇ ၵမ်းၼႆႉ ဢဝ်လင်ဢွၼ်ႇၶႃ လင်ၶႃၼၼ်ႉ ဢိင်ၵၼ်ႁႂ်ႈလပ်းၼေႃႈ။ ၽူဝ်မီးၽႃႉတၢင်းၼႃႈမၢၵ်ႈၼိုင်ႈ မေးမီးၽႃႉတၢင်းၼႃႈမၢၵ်ႈၼိုင်ႈ ၽူဝ်ပဵၼ်ၽႃႉပွၵ်ႈ မေးပဵၼ်ၽႃႉငွၵ်း ယူႇတၢင်းၼႃႈ ၵမ်းၼႆႉ ဢမ်ႇၸႂ်ႈ ၵူဝ်ၵေႃႈၵူဝ်ၼႃႇ ၵမ်းၵမ်း သဵင်သိူဝ်ႁွင်ႉ ၸွမ်းသၼ်ၸွမ်းၵုင်းၼေႃႈ သဵင်တႅတ်ႉ ဢဝ် ယႃႇပေမႃးသေၵမ်းၼႃႇ ၸဝ်ႈသိူဝ်လႃႈ ၸဝ်ႈသိူဝ်လိူင်ၶမ်း ယႃႇပေၶဝ်ႈမႃးၶူပ်းႁူဝ်သေၶႃႈ ယႃႇပေတဝ်ႈ ယႃႇပေၶူပ်းႁူဝ်ႁႃးသွင်ထဝ်ႈ ၶုၵ်းၸႂ်လီလူႁႃးၼႃႇ မူႇၽုၵ်ႈႁႃးမိူဝ်း ၵမ်းသဵင်ၽၢၼ်ႁွင်ႉ ၵႂၢၵ်ႈ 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 ဝႃႈၵႃႈတေႃႇၽၢၼ် ႁွင်ႉသဵင်သၢၼ်မေႃယူႇ ယႃႇပေမႃးၵႃႈၼႆႉ မႃးမီးႁႃးထဝ်ႈၶိင်းပူႇသွင်ၵွၼ်ႇ ဝႃႈၵႃႈတေႃႇထိူၼ်ႇၵၢင် ႁၢမ်ႈၶႅပ်ႇၶၢင်ႈ ႁၢမ်ႈၼွၼ်းၸွမ်းၵၼ် ၶႂ်ႈၵႂႃႇၶႅၼ်းတေႃႇသူၸိုင် ဢွၼ်မႃးလူမႃးတူၺ်း ၵႅၼ်ႇသူႈသၼ်ႇလႄႈ ယႃႇပေယိူဝ်ႉ ယႃႇပေယႃႉၶႃႈ ယႃႇပေယႃႉၶႃႈ ၼွၼ်းတီႈႁၢမ်ႈဝႆႉၼႃႈတေႃႇၵၼ်ၶႃႈ ၵၼ်ႇတေႃးၸဝ်ႈၽီႁူၺ်ၽီလွႆၶႃႈ ၼွၼ်းၵွင်လင်ၶၢတ်ႇတေႃႇၵၼ်။ လိုၵ်ႉမႃးလပ်းယဝ်ႉ လိုၵ်ႉမႃးလပ်းဢႃႈ လပ်းတႄႉလပ်းဝႃႈ ၶိင်းလုတ်ႇ မူၺ်ႉယႃႈမဝ်းလႃႈ မဝ်းၾႆးၵေႃႈမႃး မဝ်းၾႆးဢႃႈ ယူႇၼၼ်ႉ သမ်ႉၶိုၼ်းမႃးဝိၼ်ႇဝၢႆႇၵၢႆႇၸၢပ်ႈ မိူင်းဢသဝလေႃးဢႃႈ မၼ်းၼႃႇ။ ဢသဝလေႃးၼႆႉ မိူင်းၽီၽၢႆးဝႃႈ မိူင်းယၵ်ႉၶႃႇလူင် မိူင်းၽီၽၢႆးလူင်။ ၶုၼ်ႁေႃၶမ်းၼႆႉ တင်းၶႃႈဝၢၼ်ႈၵူၼ်းမိူင်း သမ်ႉမႃးၵိၼ်ပျေႃႇဝႃႈ ၼႃႇ တင်း 7 ဝၼ်းၼၼ်ႉ ၵိၼ်ပျေႃႇ ၵိၼ်ပျေႃႇ တၢင်းၵိၼ်ၼႆႉ ၽႂ်လႆႈမႃးဢဝ်ၸူးၵၼ်ၵိၼ်ၼႃႇ ၶမ်ႈ ၼႃႇ တင်း 7 ဝၼ်း ဢွၼ်ၵၼ်ၵိၼ်ပျေႃႇ ၽႂ်လႆႈၵိၼ်တေႃႇ ၽႂ်လႆႈၵိၼ်တႅၼ် ၽႂ်လႆႈၵိၼ်မဵၼ်ႈ ၽႂ်လႆႈၵိၼ်တဝ်ႇ ၽႂ်လႆႈၵိၼ်လႅၼ် ၽႂ်လႆႈၵိၼ်ၵူႈသႅၼ်းၵူႈၸႃႉ ၽႂ်လႆႈၵိၼ်မႃႉ ၽႂ်လႆႈၵိၼ်ဝူဝ်း ၽႂ်လႆႈၵိၼ်ၵႂၢႆး ၶဝ်ၼၼ်ႉတႄႉ ၽႂ်လႆႈၵိၼ်ဝၢၼ်ဝၢၼ်ၼၼ်ႉ ၼႆႉ ၵမ်းၼႆႉ ၶုၼ်ႁေႃၶမ်းသမ်ႉလၢတ်ႈဢမၢတ်ႈဝႃႈ ဢမၢတ်ႈႁိူၺ်း ဢၼ်ႁဝ်းၵိၼ်မႃးၼႃႈ တင်း 6 ဝၼ်းၼႆႉတႄႉ ၵျႃႉယဝ်ႉ၊ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၸဵတ်း။ ၶမ်ႈၼႆႉ သူၵႂႃႇသွၵ်ႈႁူၺ်ႈသွၵ်ႈလွႆမႃးလူး၊ ႁႂ်ႈလႆႈၵိၼ်တိုင်တိုင်ၵၢင်ပၢင်တၢႆး၊ ႁႂ်ႈလႆႈၵိၼ်ၸၢတ်ႈၶၢႆးယီႈယိူင်း၊ ပဵၼ်တူဝ်သင်ၵေႃႈယဝ်ႉ သူဢဝ်မႃးလႃႈ ဢဝ်ၵိၼ်ဢႃႈ။ ပေႃးမၼ်းတၶျႃးတၼႃး ဢဝ်မႃးတူဝ်လိပ်း ယႃႇပေယိပ်းဢဝ်တူဝ်တၢႆမႃး။ ပေႃးမၼ်းတၶျႃးတၼႃး ယၢမ်ႈၵိၼ်မိူဝ်ႈဝႃးမိူဝ်ႈသိုၼ်း လႆႈဢဝ်တူဝ်တၢႆမႃး ၼႃႇ။ ၼေႃႈ ၼေႃႈ တီႈၶႃႈၸဝ်ႈ ဢမၢတ်ႈသွင်ပႃး ၵႂႃႇၵႂႃႇမႃး သွၵ်ႈႁူၺ်ႈသွၵ်ႈဝႆႉ ၼႆဝႃႈ သွၵ်ႈသွၵ်ႈတဝ်ႈတဝ်ႈ သွၵ်ႈသွၵ်ႈလႄႇလႄႇ သွၵ်ႈၼႂ်းပႃႇၵေႇထိူၼ်ႇၵၢင် ယၢင်ႈႁၢင်ႈယၢင်ႈႁိင်ႈ ၼႆဝႃႈ သွၵ်ႈ ဢၼ်ၶဝ်ၵႆႉယၢမ်ႈၵိၼ်ၵူႈဝၼ်းတႄႉ ၶဝ်ၵေႃႈ ၶႃၵေႃႈဢမ်ႇဢဝ်ၼေႃႈ မဝ် ၶႃသွင်ၵေႃႉတႄႉ ဢမ်ႇဢဝ် ၽၢႆးသွင်တူဝ်ၼၼ်ႉ ဢမ်ႇဢဝ် ၵႆႉႁၼ်ၽၢၼ်းၵေႃႈႁၼ်ယူႇ ၵၢင်ၵေႃႈႁၼ်ယူႇ မူၵေႃႈႁၼ်ယူႇ သိူဝ်ၵေႃႈႁၼ် တိုင်ၵေႃႈႁၼ် ယိူင်းၵေႃႈႁၼ်ယူႇ မဝ် သွၵ်ႈၵႂႃႇ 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 ၵမ်းၼႆႉ ဢၼ်ယိူဝ်ႈဢၼ်လိူင်ႈၶႃႈ ဢၼ်လႄႈ ၽီၽၢႆးသွင်တူဝ် သမ်ႉၵႂႃႇၼင်ႈႁႂ်ႈလိုဝ်ႈႁိူဝ်းၶႃ ၵႃႈတႂ်ႈမႆႉဝႃႈ ဢၼ်လိူင်ႈၶႃ သမ်ႉၶႅၼ်ႇၵၼ် မၼ်းပေႃးၵႆၵၼ်ယူႇ တီႈမွၵ်ႈႁႂ်ႈပႃႇတွင်ၸိင်ၼႆၵၼ်ၼေႃႈ။ ၵမ်းၼႆႉ ၶိင်းထဝ်ႈၼၼ်ႉ သမ်ႉၼွၼ်းၶူၼ်ဝႃႈ ပေႃးၼွၼ်းၶူၼ် မေႃၼႂ်းၶူႈၼင်ၼၼ်ႉၼႃႇ သဵင်ဝႃႈ ဢမၢတ်ႈဢွၼ်ႇၼႆႉ ဢမၢတ်ႈဢွၼ်ႇၼႆႉ ဢေႃႈ ယင်းဢၢႆႈၸဝ်ႈ ထွမ်ႇတူၺ်းလူး မိူၼ်သဵင်ၶူၼ်ၼႆႉ မိူၼ်သဵင်ၶူၼ်ၼႆႉ လၢၵ်ႇလၢႆးဝႆႉမႃး။ ဢၼ်ၼႆႉ သဵင်ၶူၼ်ၵႂၢႆး ဢမ်ႇၸႂ်ႈ သဵင်ၶူၼ်ဝူဝ်း ဢမ်ႇၸႂ်ႈၼႆ။ ထွမ်ႇတူၺ်းထူင်လူး။ ဢၢဝ်ႈ ထွမ်ႇပဵၼ်ၵူၼ်းမႃး ပေႃးသဵင်ၶူၼ်ၽၢႆးၼႆႉ မၼ်းလင်ႁဵတ်းၼႆ။ ဝႃႈတူၺ်း ငွႆးလူင်းၵႂႃႇဝႃႈ ႁၼ်တႄႉ။ ဢေႃႈ ၵျႃႉယဝ်ႉ ၵျႃႉယဝ်ႉ။ တေႃႇပဵၼ်ၸဝ်ႈဝႃႈ ပေႃးပဵၼ်ဢၼ်ထူးဢၼ်သၢၼ်း ယႃႇပေဢဝ်တၢႆၼႆ ဢဝ်မႃးၵႂႃႇ ဢဝ်ၵေႃႉ ၵေႃႉတေႃႇၵေႃႉ။ မႂ်းပဵၼ်ဢမၢတ်ႈဢွၼ်ႇ ဢဝ်မေးလႄႈ၊ ၵဝ်ပဵၼ်ဢမၢတ်ႈလူင်ၵေႃႈ လႆႈဢဝ်ၽူဝ်။ ဢဝ်လႅၼ်ႈႁႃႉ ပေႃးၶဝ်ပဵၼ် ဝၵ်ႉၸၵ်ႉၵိၼ် ၶုၼ်ၶုၼ်ၶၼ် ဢဝ်လႅၼ်ႈမႂ်းၼေႃႈ။ ဝႃႈလႅၼ်ႈဢဝ်ၵႂႃႇ ပေႃးလႆႈၵႂႃႇမႃး ၽူဝ်တိုၼ်ႇၼေႃႈၼႃႇ။ ႁိူၺ်း ႁိူၺ်း ဢီႈသင်ၼႆႉ ႁိူၺ်း ဢီႈသင် ႁိူၺ်း ဢီႈသင်မႃးႁႃႉၼႆႉ ႁိူၺ်း ဢီႈသင်မႃးႁႃႉ ဢီႈသင်မႃးႁႃႉ ဢီႈသင်မႃးႁႃႉ။ ၵမ်းၼႆႉ တိုၼ်ႇၼင်ႇလင်လႃႈ ဢီႈသင်သူဢၢႆႈ သူ ဢီႈသင်ဢဝ်ႁဝ်းမိူဝ်းသူ သူမႃးႁဝ်းလႃႈ သူ မႃးႁဝ်းလႄႈ သူ ဢီႈသင်ႁူသိူဝ်မီးၽၢႆးႁူဝ် ၶူၼ်လၢႆးပူႇႁူႉၶႂ်ႈ သူ ၶူၼ်ၵႆႉယၢပ်ႇယၢပ်ႇၶႂ်ႈ မႃးႁဝ်းသူ မႃးႁဝ်းလႄႈ သူ ႁဝ်းလႆႈတၢႆပႅတ်ႈသူ။ မိူၼ်ၵၼ်ၼေႃႈ ၼၢႆးၼၢႆး ၵဝ်မႃးတၢင်းဢဝ်ယဝ်ႉ ၵဝ်မႃးတၢင်းဢဝ် သူယႂ်ႇမူတ်းလႃႈ ပဵၼ်ၼင်ႇသူၶႂ်ႈ ဝူၼ်ႉဢဝ်လႆႈ ၸိူၼ်းဢဝ်လႆႈ ယိူၼ်ႉဢဝ်လႆႈ ၸႂ်ႈလႃႈ ၶၼ်ႇတီႇပႃႇရမီႇမေႃး ႁၢမ်ႈဢဝ်တွၼ်ႈဢဝ်ပိူၼ်ႈတၢႆလူး ပိူၼ်ႈဢဝ်ႁႃးတၢႆယူႇ ဢမ်ႇလႆႈ။ ယႃႇပေႁႂ်ႈယႂ်ႇပေႃးမေႃးလႃႈၼႃႇ။ ဢေႃႈ ဢၼ်ဢဝ်ၶၢဝ်ၶဝ်ၵႂႃႇၼႆႉ ဢီႈသင်ၶႃႈၼႆႉ ၸိုဝ်ႈဢီႈသင်ၶႃႈၼႆႉ ၽၢႆးလူင်။ ဢေႃႈ ၼႆၼႆႉ ၽၢႆးဝႃႈ ဢဝ်ႁႃးၼႆႉ ၽၢႆးဝႃႈ ယႃႇပေႃးမေႃးလႃႈ ၵမ်းလဵဝ် ၽၢႆးၵိၼ်ပႅတ်ႈလႄႈ ယႃႇမေႃး။ မိူဝ်ႈလဵဝ်ၼႆႉ မၼ်းပဵၼ်ၽၢႆးၵေႃႈ ပႆႇၵိၼ်ၵေႃႈ မႃး မႃးၸွမ်းၵဝ်လွႆးလွႆးလႄႈၼႃႇ။ မေးၵေႃႈ ဢမ်ႇၸၢင်ႈႁိုဝ်ၼေႃႈ ယူႇႁွင်ႉႁႃၽူဝ် ဢူႈၸၢႆးဢႃႈ။ ၵေႃႈမီးၵႆငဝ်ႈ ဢူၺ်းၼၢင်း မႃး မႃး တေႃႈမႄႈၽၢႆးၵေႃႈ ဢဝ်မႃး ဢဝ်မႃး ဢဝ်မႃးၼေႃႈ။ ၶမ်ႈႁူၺ်ႈၶမ်ႈလွႆလူင်းမႃးဢေႃႈ ပၼ်ႇမႃးၽႅဝ်ၼႂ်းဝဵင်းၶဝ် မႃးဝႆႉပႃႇၽၵ်းတူၵၼ် ၼွၵ်ႈႁူဝ်ၵေႃႈမႆႈ ၸုၵ်းၵၼ်ၼႆၶိူဝ်း ၼႆဝႃႈ ၵမ်းႁွင်ႉၵႂႃႇမႃးထိုဝ် ၵမ်းႁွင်ႉၵႂႃႇမႃးသွႆး ၵမ်းႁွင်ႉၵႂႃႇမႃးႁဵတ်းပွႆး လႆႈၵိၼ်ဢွၵ်းၵိၼ်ႁူဝ် ပႂ်ႉၵၼ်ၼႆၼႃႇ ပၼ်ႇဢဝ်ၶိုၼ်ႈႁေႃမိူဝ်းၼေႃႈ။ ဢဝ်လႆႈဢဝ်မႃး ဢမၢတ်ႈလူင်ၶဝ်ဢိူၺ်း။ ဢေႃႈ မိူင်းၵေႃႈလႅင်း ၽႃႉၵေႃႈသႂ် မႅၼ်ႈၸႂ်ၸဝ်ႈၶႃႈၼႃႇ ဢဝ်မႃးၼႆတႄႉ။ လႆႈသင်မႃးဢိူၺ်း။ ၵူၼ်းၶဝ်ၸဝ်ႈၵေႃႈ ၵူၼ်းမီးၼႂ်းထိူၼ်ႇၼႂ်းၶိူဝ်း ၶႃႈၼွၼ်းဢဝ် ႁဝ်းဝႅၼ်ပၵ်းဢဝ်မႃးၶွင် ၽူဝ်ၵေႃႈလႆႈမႃး မေးၵေႃႈလႆႈမႃး ၸဝ်ႈဝႃႈ ယွၼ်ႉၼႃႇႁႃၸဝ်ႈ။ ၵျႃႉမႂ်း ဢၢႆႈၽၢႆးလူင်ဢိူၺ်း ပေႃးပဵၼ်ၼႆတႄႉ ယႃႇပေဢဝ် ယႃႇပေဢဝ်တၢႆၼႃႈ။ ၵႂႃႇထၢမ်ၶႃလီလီ ထၢမ်တူၺ်းလီလီ။ ၶႃၵျိူၵ်ႈမႃးတၢႆၼႂ်းသူပ်းႁဝ်းႁိုဝ် ၶႃတေၵျိူၵ်ႈတၢႆၸိူင်ႉႁိုဝ်ၼႆၵေႃႈ ႁႂ်ႈၶႃလၢတ်ႈလီလီၼႃႈ။ ဢေႃႈ ဢေႃႈ လူင်းဢၢႆႈဢေႃႈ။ ႁိူၺ်း ၶိူဝ်သွင်ၵေႃႉၼႆႉ ၶိူဝ်တေမိူဝ်းတၢႆၼႂ်းသူပ်းႁဝ်းဝႃႈ ဝႃႈလႃႈၵေႃႈ တေတၢႆႁဝ်းပေႃႉႁဝ်းႁႅမ်ဢႃႈ။ သုမ်းလၢတ်ႈၼႃႇသူ သုမ်းလၢတ်ႈၼႃႇသူ လႄႈ တေမိူဝ်းတၢႆၼႂ်းသူပ်းၽႆးဢႃႈ ၼႆဝႃႈ၊ တေပိူၼ်ႈမႃးပေႃႉမႃးႁႅမ်ႁႅင်းၵွႆတၢႆဢႃႈ ၼႆဝႃႈ။ ဢေႃႈ ၼႆၸႂ်ၶႃႈၼေႃႈ။ ႁဝ်းၶႃႈၵေႃႈ လႆႈမႃးတူၵ်းၼႂ်းမိူင်းသူၸဝ်ႈ ၵႃႈတူၵ်းပႃးၼႂ်းဝဵင်းသူၸဝ်ႈ ၵႃႈတူၵ်းပႃးၼႂ်းထႃႇၼတေႇတ ၸမ်ၶူႈလႆႁေႃၼႃႇလႄႈ သင်ပဵၼ်ၶဝ်ဝူၼ်ႉတႄႉ သူၸဝ်ႈမႃးပေႃႉမႃးႁႅမ်ဢဝ်ၼႆလီဢေႃႈ။ ႁဝ်းၶႃႈၵေႃႈ ဢမ်ႇလႆႈၶိုၼ်ႈႁၢင်ႈၶိုၼ်ႈႁေႃၶႃႈယဝ်ႉ၊ ႁႂ်ႈမႃးပေႃႉမႃးႁႅမ်ဢဝ်ၶႃႈလႃႈ။ ဢေႃႈ မႃးပေႃႉဝႃႈႁေ ၶိုၼ်ႈမိူဝ်းဢဝ်ၼေႃႈ တီႈၶႃႈၸဝ်ႈ ၶႃသွင်ၵေႃႉၼၼ်ႉ လူင်းပေႃႉလူင်းႁႅမ်ၶႃၵျိူၵ်ႈၼႃႇၶႃႈဝႃႈ။ ပေႃးတေၶူပ်းဢဝ်တႄႉ ၶႃတေၵူဝ်ၶႃႈယဝ်ႉ၊ ၶူပ်းႁူဝ်လူင်းၽႅဝ်ၵူၼ်းၼႆႉ ၶႃတေၵူဝ်ၼႃႇၵႂႃႇ။ လႄႈဝႃႈ ၶႃမိူဝ်းပေႃႉႁႅမ် ဝႃႈၼၼ်ၵေႃႈ ၵႂႃႇ လၵ်ႉမႃးလွၵ်ႇ ဝႃႈ ၵႂႃႇသွင်ၵေႃႉ ၵႂႃႇပေႃႉတၢႆတၢႆ ဢဝ်ၶိုၼ်ႈမႃး၊ ယႃႇပေတူမ်ႈ ယႃႇပေႁုင် ယႃႇပေသႃႇ၊ ၵဝ်ၶႂ်ႈၵိၼ်ႁူဝ်တေႃႇတိၼ်ၼႃႇ။ လူင်းၵႂႃႇ ႁိုဝ်ပေႃႉဝႃႈႁေ ၵႂႃႇပေႃႉၵႂႃႇၽၼ်းဢဝ်ဝႃႈ၊ လၵ်ႉမႃးလွင်ႈပႃးလႅဝ်းႁေ လၵ်ႉမႃးလွင်ႈပႃးလႅဝ်းႁေ ပႃးၶွတ်ႇႁေ လူင်းၵႂႃႇယဝ်ႉၼႃႇ။ ၵေႃႈၵႂႃႇပေႃႉ ၵွင်ႈပေႃႉၽူဝ် ၵွင်ႈပေႃႉမေး လၵ်ႉလွင်ႈတိုၼ်ႇၵတိသဵတ်ႈၸႃႇ တေလႅၼ်ႈပၢႆႈၵေႃႈ မၼ်းဢမ်ႇလွတ်ႈလႆႈလူးၼေႃႈ။ ဢေႃႈ လဵၵ်ႉတေႃႇယႂ်ႇ ဢမ်ႇလႆႈဢဝ်ပိူၼ်ႈတႄႇၸၢတ်ႈမႂ်ႇႁေပွၵ်ႈ ၵုသူဝ်ႇၼမ်ဢဝ်ပိူၼ်ႈတၢႆၼၼ်ႉ မႃးထွၵ်ႇႁႆႈႁေၵမ်း၊ ပိူၼ်ႈႁၢမ်းယႃႇတိူဝ်ႉ ပိူၼ်ႈၽၼ်းယႃႇလႅၼ်ႈ ၶႃႈဝႃႈၼႆၼေႃႈ ၶတိၶၼ်ႇထီႇၶႃႈၼႃႈ။ လၵ်ႉမႃးလွမ်ၵေႃႈ လူင်းၵႂႃႇတႄႉမႃးလႃႈ လၵ်ႉမႃးလွမ်ၽၢႆႇ ၽူဝ် ၵွင်ႈပေႃႉၽူဝ် ၵွင်ႈႁႅမ်မႄႈ ယုၵ်ႉၵေႃႈၶူတ်ႉဝူတ်ႉၶႃႈ ယၢၼ်ၵမ်းသွၵ်ႇ ယၢၼ်ၵမ်းၶိုပ်ႈ ယၢၼ်ၵမ်းသွၵ်ႇ ယၢၼ်ၵမ်းၶိုပ်ႈဢႃႈ။ ႁႃးလူဝ်ႇ ပေႃႉပေႃႉပေႃႉႁိူဝ်ႉ ႁွႆးၶဝ်ပေႃႉၼိူဝ်လိၼ် မၼ်းလုၵ်ႉလူင်းဢဝ်ၼႃႇ တိူဝ်ႉ ၼႆဝႃႈ ပေႃးဢမ်ႇတိူဝ်ႉၶႃၼႆႉ ဢေႈ ၼႆဝႃႈ ဢၼ်ပဵၼ်သင်ဢေႈ ၶိုၼ်ႈမႃးလႄႈ ၶေႃၶမ်း တိူဝ်ႉၵေႃႈ ၶႃၸဝ်ႈ ပေႃႉပေႃႉၶွၼ်ႈပေႃႉႁၵ်ႉၵေႃႈ မၼ်းတၢႆဢႃႈ မၼ်းတိုၼ်းၸပ်းၶႃ ၽၼ်းလူးလႄႈ ဝႃႈ ဝၼ်းၼၼ်ႉ လူင်းၵႂႃႇပႃး ဢဝ်လႅဝ်းၶဝ် ၶိုၼ်းလူင်းၵႂႃႇမႃး မိူဝ်ႈၵႆႈႁဝ်းမႃး ပေႃးဢမ်ႇတိူဝ်ႉ ၶိူဝ်းမီးယၢင်ႇႁႄႉပေႉလၼ်ႇၵၼ် ၵမ်းၼႆႉ ဢၼ်လွင်ႈၽၼ်းၼႆႉ တေဢမ်ႇႁႄႉလႆႈၵႂႃႇၼေႃႈ ဢမ်ႇႁႄႉလႆႈၵႂႃႇ။ ဢေႃႈ ၶႃၵေႃႈ ဢမ်ႇတၵ်ႉသဵင်ယုမ်ႉယုမ်ႉၼႆဝႃႈ ႁဵတ်းဢမ်ႇၵူဝ်လႄႈ ၸွႆႈပဵၼ်ၽၼ်းႁူဝ်ၶူဝ်တူဝ်ၵၼ်လႆႈ လဵဝ်ၼိူဝ်ႉၶိုၼ်ႈၵိၼ်ၼိုင်ႈၼႆဝႃႈ ဢဝ်လႅဝ်းပတ်ႉပႆၼႆဝႃႈ မိူဝ်ႈဝၢင်းၵႂႃႇၼႆႉ လဵဝ်ၼိုၵ်းၼႆဝႃႈ ပေႃးၶဝ်ယိုတ်းၶိုၼ်းမႃး ပဵၼ်တၢင်းၶူဝ်းမႃး တၵ်းၼႃႈၽၢၵ်ႇၶဝ်ဝႆႉ တူၵ်းၼႆဝႃႈ ဢဝ်ၼႃႈ ဢဝ်ၵၼ်း ဢဝ်လႅဝ်း ဢဝ်ၶိုၼ်း ဢဝ်ပိၵ်ႇလူင်းတၢင်းၶူဝ်းမႃး တၵ်းၼႃႈၽၢၵ်ႇၶဝ်ဢႃႈ တၵ်းၼႆဝႃႈ လိူတ်ႈပဵၼ်လႆ ပဵၼ်လီလူလူင် ပဵၼ်ငူဝ်ႈ ပဵၼ်ငူဝ်ႈဢွၵ်ႇဢႃႈ ႁိူဝ်ႈ ႁဝ်းၽၼ်းပိူၼ်ႈ ယင်းၶိုၼ်းပိၼ်ႇၶူဝ်းမႃး တိူဝ်ႉၼႃႈၽၢၵ်ႇႁဝ်းလႃႇၼႆ။ ပေႃးၼႆတႄႉ ႁဝ်းၽၼ်းပိၼ်ႇယူႇ လူဝ်ႇဢဝ်တၢင်းၶူဝ်းမႃး ႁဝ်းတၢင်းသၼ်တၵ်းဢဝ်ယူႇ။ ပေႃးႁႂ်ႈယုၵ်ႉၽၼ်းဝႆႉ ၶူဝ်းမၼ်းၶႅၼ်းမႃးထၵ်းပၼ်ၼႃႈၽၢၵ်ႇ ၶႅၼ်းၶဝ်လိုၵ်ႉဢႃႈ။ ဢႃႇလႃႇ ၽၼ်းၵေႃႈမႃး ၽၼ်းၵေႃႈဢမ်ႇတိူဝ်ႉၼႆႉ ႁဝ်းလႆႈမႃးလႆႈသွင်သၢမ်ႁွႆးဢႃႈ ဢွင်ႇပွႆးယင်း ၵဝ်ၶိုၼ်ႈမိူဝ်းလႄႈဝႃႈ ၵေႃႈၶိုၼ်ႈမိူဝ်းၼိူဝ်ႁေႃမႃးလႄႈၶွင် ၸဝ်ႈၶုၼ်ႁေႃၶမ်းဝႃႈ ႁိူဝ်ႉ လၵ်ႉမႃးလွမ် မၼ်းၶႃၼၼ်ႉ ၶႂ်ႈၽၼ်းႁၢႆႉဝႆႉၼေႃႈ တၢႆဢဝ်ႁိုဝ်။ ဢႃႈ လႄႈမၼ်းၸႂ်ႈ မၼ်းတၢႆၶႃႈ၊ မၼ်းၸႂ်ႈဝႃႈ ၶႃၽၼ်းႁဝ်း မၼ်းၸႂ်ႈၶႃႈ၊ ႁဝ်းၶႃႈၽၼ်းၵႂႃႇတၢင်းၼႃႈ ၶိုၼ်းမႃးတွၵ်ႇတၢင်းလင်ဢေႃႈ၊ ၶႃပဵၼ်သင်ၵေႃႈ ဢမ်ႇႁူႉၶႃႈ၊ တေဢဝ်တၢႆၶႃႈၸဝ်ႈ။ ယၢပ်ႇသင်ဝႃႈ ပေႃးၼၼ်တႄႉ ၶႃၵတ်ႉၶွၼ်ႉ ၶႃၵတ်ႉလႅဝ်း ပေႃးလႆႈဢဝ်မၢၵ်ႇႁိၼ်တေႃႇဢဝ် မၢၵ်ႇႁိၼ်တေႃႇပၼ်ႁူဝ်ၶႃ၊ ပေႃးမၢၵ်ႇႁိၼ်တေႃႇၼႆႉၵေႃႈ ဢမ်ႇတၢႆ ဢဝ်ၵွင်ႈပတ်ႉ မၼ်းသုတ်းတီႈၵွင်ႈၼႆႉ ဢၼ်ၶုတ်း ဢၼ်ပၢႆၵွင်ႈ မီးထႅင်ႈမဵဝ်းၼိုင်ႈ ၵဝ်ႇၵွႆလၢတ်ႈ ၵမ်းၼႆႉ ၽၢႆႇသီႇတူဝ်မႃးႁေ တူဝ်ယူႇတၢင်းလင် တူဝ်ယူႇတၢင်းၼႃႈ ၶႃသွင်ၵေႃႉ ၽွင်ၼိုင်ႈၵေႃႉ ယူႇသွင်ၵေႃႉ မႂ်းမႃးႁဵၼ်းတူပ်ႇမႃးတၢင်းၵွင်ႈၵွင်ႈၼႃႇ ၵေႃႈတေတူပ်ႇၼႃႈၽၢၵ်ႇၵႂႃႇ ဢူဝ်ႈ မိူဝ်ႈလဵဝ်ၽေႃႇဝႃႈ ၵေႃႉဢၢႆႈယူႇတၢင်းလင် မႃးႁဵၼ်းတူပ်ႇလူင်းမႃး သမ်ႉတိူဝ်ႉ ၵမ်းၼႆႉ လုတ်ႈၶိင်းၼၼ်ႉမႃးၼႃႇ လုတ်ႈ ဝႃႈ ၵေႃႉႁူဝ်ၵူၼ်းၼေႃႈ မႃးတိူဝ်ႉၼႃႈၽၢၵ်ႇၽၢႆႇၵေႃႈမႆႈ ဝႃႈ ၵဝ်ဝႃႈ ႁိုဝ်မႂ်းဝၢင်းႁူဝ်ၵူၼ်း ႁိုဝ်မႂ်းဝၢင်းႁူဝ်ၵဝ်လႃႇ ၵမ်းၼႆႉ ၵဝ်ႁဵတ်းၼႆယဝ်ႉ မၼ်းၵေႃႈ မႂ်းမၢၵ်ႇႁိၼ်တူပ်ႇမၼ်း ဢၢႆႈတၢင်းလင် မၼ်းၵေႃႈ လူမ်ႉပလူၺ်ႈယဝ်ႉၼႃႇၼေႃႈ ၸႂ်တၢႆပေႃးလႆႈမီးဢႃႈ ႁဵတ်းၼၼ်ၼင်ႇၵၼ်ဢႃႈ ၵမ်းၼႆႉ လူဝ်ႇဢဝ်ၵွင်ႈဝတ်ႉဢဝ်ၵႂၢႆးၼႆဝႃႈ ၵမ်းၼႆႉ ၼႆႉၵေႃႈ မိူဝ်ႈဢဝ်ၵွင်ႈဢဝ် မိူဝ်ႈၵွင်ႈၼိူဝ်ႁေႃလူင်းမႃးမႆႈ ဢေႃႈ မၼ်းလူဝ်ႇယိုဝ်းဝႆႉၶႃႈ။ တီႈဝႃႈ မၢၵ်ႇႁိၼ်မၢင်ၵေႃႈ ၵုမ်ႇၸပ်းႁဝ်းၵၼ် ၶိုၼ်းဝႆႉၶႃႈယဝ်ႉ။ ၵေႃႈယိုဝ်း ယိုဝ်း ယိုဝ်း ၵေႃႈပိုတ်ႇထွမ်ႇသဵင်ၵွင်ႈသုၼ်ႇၵႂႃႇ။ လူင်းၵႂႃႇတႄႉမႆႈ ၶႃသွင်ၵေႃႉ ၵွင်ႈသွင်လဝ်းၼေႃႈ။ ၵူၼ်းယိုဝ်း ၽၢႆးယိုဝ်းၵေႃႈသွင်တူဝ် ၵွင်ႈယိုဝ်းၽူဝ် ၵွင်ႈယိုဝ်းမေး ႁဵတ်းၼႆဝႃႈ သဵင်ၵွင်ႈၶဝ်ဢွၵ်ႇတႄႉ သဵင်ၵွင်ႈၵလၼ်ႇ ၼႆဝႃႈ။ မၼ်းမႃးၸႂ်ႈၸိူင်ႉၼၼ် မိူဝ်ႈသႂ်ႇတႄႉပဵၼ်ယႃႈမၼ်းတႄႉလီဢၢမ်းလႃႈ ၽိူဝ်ႇမႃးလမ်ႇပၢႆၼမ်ႉဢွၵ်ႇတူၵ်းသူဝ်ႈ ၼႆဝႃႈ။ ဢေႃႈ မဝ်ႇပဵၼ်တိုၼ်းယဝ်ႉ မဝ်ႇပဵၼ်တိုၼ်း မၢၵ်ႇၸိုၼ်းသမ်ႉယဵၼ်းပဵၼ်ၵွၼ်ႈလိၼ်လႅဝ်ၵႂႃႇ တေဝႃႈယၢမ်းဢၢမ်းၼႃႇ ယဵၼ်းပဵၼ်ၼမ်ႉ ပေႃးထၢၼ်ႈလႆႈလူင်း ဢလူဝ်း ဢၢမ်းဢႃႈ ဢၢမ်းဢႃႈ ယၢမ်းၼႆႉယဵၼ်းပဵၼ်ၼမ်ႉ မၢၵ်ႇၸိုၼ်းယဵၼ်းၵွၼ်ႈလိၼ်ၼႆႉ ဢီႈသင် ဝႃႈၼႆလႄႈ မိူဝ်ႈလႂ်ၸဝ်ႈႁေႃၶမ်းဢႃႈ မၼ်းၸဝ်ႈဝႃႈတႄႉ ပေႃးယိုဝ်းလႅမ်ႈပဵၼ် မီးၵႂၢမ်းထႅင်ႈၶေႃႈ မၼ်းၸဝ်ႈတေၸႂ်ႉႁႅင်းႁူႉ ၼေႃႈ တီႈၶႃႈ တိုၵ်ႉယဝ်ႉၶႃႈ တိုၵ်ႉလူင်တိုၵ်ႉလၢင်ယဝ်ႉၶႃႈ ယိုဝ်းၵေႃႈမၼ်းဢွင်ႇၶႃႈ သဵင်မေႃးလႃႈ ပေႃးတေမေႃးၶႃႈ ပပ်ႉလမ်ႇပၢၵ်ႇၵွင်ႈၶဝ် ယဵၼ်းပဵၼ်ၼမ်ႉတူၵ်းမႃးၶႃႈ ပေႃးလွင်ႈယဵၼ်းမၢၵ်ႇၸိုၼ်းၼၼ်ႉ ယိုဝ်းဢွၵ်ႇၵႂႃႇၵေႃႈ ယဵၼ်းပဵၼ်မၢၵ်ႇၵွၼ်ႈလိၼ်လဵဝ် ၵႂၢမ်းမၼ်းၵူၺ်းၶႃႈ။ ပေႃးၼၼ် သႂ်ႇၾႆးၵိုၼ်းၵိုၼ်း သႂ်ႇၽိုၼ်းသႂ်ႇၶႄႈၼမ်ၼမ် ပေႃးၾႆးလုၵ်ႉမႃး ဢဝ်ၶႃၽူဝ်မေး ပိုတ်ႇသႂ်ႇ ၵိၼ်ၼၼ်ႉသုၵ်းၵမ်းလဵဝ်။ ၵမ်းၼၼ်ႉ ၽၢႆႇၵႂႃႇႁႃၽိုၼ်းႁႃၶႄႈမႃး သုမ်ႇၼႂ်းၼႂ်းဝဵင်းၼေႃႈ။ ဢလူဝ်း ၵွင်ၼႆႉ ပူၼ်ႉႁူဝ်ၼႆလူး ၵွင်ၽိုၼ်းၼႆႉ ၵွင်ၽိုၼ်းၵွင်ၾႆးၼႆႉၼႃႇ။ ပေႃးၼႆ ငၢမ်းငၢမ်းၼႆႉ ၵေႃႈမႃးသႂ်ႇဝၢင်းၵိုၼ်းယဝ်ႉၼႆ။ ၵမ်းၼႆႉတႄႉ ၵိၼ်ၵျေႃႇၵျေႃႇ ဢမ်ႇၸွမ်းဢမ်ႇၸွၵ်းဢႃႈႁေး ၼႆဝႃႈ ၵိၼ်ဢွၵ်ႇ ၵိၼ်ဢွၵ်ႇ ၾႆးၽဝ်ယဝ်ႉၵႂႃႇၼႆလႄႈ ဢဝ်ၵမ်လဵဝ်ၶဝ်ႈၵႂႃႇၼႂ်းၾႆးၶဝ်ၼႆႉ ႁဵတ်းႁိုဝ်ၵေႃႈဢမ်ႇႁူႉ ၾႆးၵေႃႈသမ်ႉမႆႈဝႃႈ သမ်ႉယဵၼ်းပဵၼ်မွၵ်ႇမူဝ်သွင်လူင် လူင်ၼိုင်ႈမႃးဢဝ်ၽူဝ် မႃးႁပ်ႉဢဝ်ၽူဝ်ဢႃႈ လူင်သမ်ႉမႃးႁပ်ႉဢဝ်မေးဝႃႈ မီးယူႇၼႂ်းၵၢင်ၾႆးဝႆႉဢွင်ႇဢႅင်ႇ ဢွင်ႇဢႅင်ႇႁႂ်ႈၼႆဝႃႈၼႆၼႃႇ။ ၵႃႈယၢင်ႇဝႃႈ ၾႆးတေမႆႈတူဝ် ၶူၼ်ႁူဝ်ယင်းဢမ်ႇၶႅမ်ႉ ၵတ်းဢဝ်ငႅၼ်းငႅၼ်းဝႃႈ။ ၵမ်သိၼ်ႁႃႈၼႆႉ တႃႇၼၼ်ႉၼႃႇ ပေႃးၵမ်မၼ်းတႄႉၼေႃႈ ပေႃးဢမ်ႇမၼ်းတႄႉ ႁဝ်းဢမ်ႇဝၢင်းဢဝ်ၼႃႇ။ ၵမ်းၸၢႆးႁိုဝ် ၶိုၼ်းမႃးလႄႈ ႁေႃၶမ်းဢႃႈ ဢမ်ႇတၢႆၶႃႈ ဢမ်ႇတၢႆၶႃႈ ပဵၼ်ႁိုဝ်ၼၼ်ႉ ဢဝ်ယဵၼ်းပဵၼ်မွၵ်ႇမူဝ် ဢွၵ်ႇမႃးႁပ်ႉၽူဝ်ႁပ်ႉမေးၶႃႈ ဝႆႉဝွတ်ႈဝႅတ်ႈဝွတ်ႈဝႅတ်ႈၶႃႈ မီးၼႂ်းၵၢင်ၾႆးၶႃႈၼႆႉ။ သူထၢမ်တူၺ်းလူးဝႃႈ ၵႂႃႇထၢမ်တူၺ်းလူးဝႃႈ ၶႃၼႆႉ ပေႉၵျႃႉပိူၼ်ႈၼႆဢႃႈ။ ပေႃးႁဵတ်းႁၢႆႉတေႃႇၵၼ်ၼႆ ၶႃသွင်ၵေႃႉ ပေႉဢဝ်ၽၢႆႇတၢင်းမိူဝ်းၼႆ။ ပေႃးၵၼ်လိူင်ႈၼႆ သုမ်းၶႃၼႆ ၵႂႃႇထၢမ်တူၺ်း ၶႃမီးသင် ၶႃမီးသင် ၶႃလႅၼ်ႈလူင်းထၢမ်မၼ်းၼေႃႈ။ ႁိူၺ်း ပူႇထဝ်ႈၼၢႆးထဝ်ႈ ဢေႃႈ ၶိူဝ်းမီးသင်ဢေႈ ပေႉၵတ်ႉၾႆး ပေႃးမႆႈတူဝ်ဢေႈ မီးမွၵ်ႇမူဝ်မႃးႁပ်ႉႁေမေႃႈ ၶိူဝ်းမီးသင်ဢႃႈ။ ဢေႃႈ ႁႃးၶိူဝ်းၼႆႉ မီးသိၼ်သီႇလဢေႃႈ။ ဢေႃႈ မီးသိၼ်သီႇလ ဢေႃႈ ၸႂ်ႈၵႃႇထႃႇ ၸႂ်ႈဢေႃႈ ၵႃႇထႃႇသိၼ်သီႇလဢေႃႈ။ မၼ်းဢဝ်မႃးၸဝ်ႈၶမ်းဢႃႈ ဢၼ်ၶႃမီးၼႆႉ မီးၵႃႇထႃႇသိၼ်သီႇလ ၶဝ်ဝႃႈၸဝ်ႈ မိူဝ်ႈလဵဝ်ၼႆႉ ပေႃးၼၼ်ၼႃႇ ႁဝ်းလူဝ်ႇႁပ်ႉဢဝ်ယူႇဢေႈ ႁဝ်းလူဝ်ႇသွၼ်ဢဝ်ယူႇဢေႈ ပေႃးၵျႃႉတႃႇၼၼ်ႉမေႃႈ ၵႂႃႇႁွင်ႉၶႃၶိုၼ်းမႃး လူင်းဝႃႈ ႁိူၺ်း သွင်ထဝ်ႈ ဢေႃႈ မိူဝ်ႈလဵဝ်ၼႆႉ ၸဝ်ႈၶမ်းႁွင်ႉမိူဝ်းၼိူဝ်ႁေႃဝႃႈ မႃးလႄႈ မိူဝ်းဢွၵ်ႇမႃးလႄႈ ႁဝ်းဢမ်ႇၸၢင်ႈဢဝ်ၶိူဝ်းလူး မီးၼႂ်းၾႆးပုၼ်ႉ ႁဝ်းၸမ်ၶဝ်ႈၵႂႃႇဢွၵ်ႇ ႁဝ်းဢမ်ႇၸၢင်ႈဢႃႈ။ ဢေႃႈ မဵဝ်းၵူၼ်းမီးသိၼ်ၼႆႉ ပေႃးဢမ်ႇပၢင်းဢဝ်ၼႆ ဢမ်ႇၵႂႃႇၶႃႈ၊ ပေႃးဢမ်ႇပၢင်းဢဝ်ၼႆ ဢမ်ႇမိူဝ်းၶႃႈ။ ဢေႃႈ ၽၢႆႇလႅၼ်ႈၶိုၼ်ႈႁေႃမိူဝ်း ၼေႃႈ လီၶႃႈၸဝ်ႈ၊ ပေႃးဢမ်ႇပၢင်းဢမ်ႇမႃးၶႃႈဝႃႈ။ သိုပ်ႇသုမ်းၵႂႃႇၵႂႃႇလႃႈ ပၢင်းၼမ်ဢၼ်ၼၼ်ႉ ပၢင်းဝႃႈၶပ်ႉဢသဵင်ႈ ဢၼ်ပဵၼ်တူၼ်ႈၵေႃႈမီး ဢၼ်ပဵၼ်ႁႅင်ႈၵေႃႈမီး ဢဝ်ၵႂႃႇပၼ်ၶႃလႄႈ။ ၶႃၶႂ်ႈၵိၼ်ပၢင်းယူႇ။ ၵေႃႈလႆႈၽၢႆႇၵေႃႈၼႅတ်ႈ ႁူႉၽွမ်ႉလူင်းၵႂႃႇၼေႃႈ ၵေႃႉႁွပ်ႇႁွပ်ႇ ဢဝ်ၵႂႃႇ ႁိူဝ်ႉ ႁိူဝ်ႉ ၽႃႉပၢင်းဢဝ်ၼႆႉ ပၢင်း ဝႃႈ ပၢင်းယၢင်ႇမိူၼ်တူၼ်ႈယႃဝႆႉလႃႈ တေဝႃႈ ပၢင်းၶိူဝ်းမိူဝ်းၼႆႉ ပၢင်းၼႆႉ ပၢင်းမိူဝ်းၼႆႉ ႁဝ်းမႃးမိူဝ်း မဵဝ်းၵိၼ်မဝ်း မဵဝ်းသူႇမဝ်းလူင် ပၢင်းမဵဝ်းၼၼ်ႉ ႁဝ်းၶဝ် ႁဝ်းၵူၼ်းမီးသိၼ် တေဝႃႈ ႁိုဝ်လႃႇ ႁိုဝ်မိူဝ်း ဢဝ်မွၵ်ႇယႃႈ ၶဝ်ႈတႅၵ်ႇ သႂ်ႇပၢၼ်ႉသႂ်ႇၽိူၼ် မႃးၶုပ်ႉမႃးဝႆႉ ပၢင်းႁႃႈမိူဝ်း ဝႃႈ။ ဢေႃႈ ဝၼ်းၶိုၼ်ႈမႃး ဢေႃႈ ၸဝ်ႈလီၶႃႈ မိူဝ်ႈလဵဝ်ၼႆႉ ၸၵ်းဢဝ်မွၵ်ႇယႃႈလႄႈ ၶဝ်ႈတႅၵ်ႇလူင်းၵႂႃႇပၢင်းဢဝ်ၶဝ်ဝႃႈ ပၢင်းႁဝ်းၶႃႈပၼ်ၼႆႉ ဢမ်ႇၶဝ်ႈၶဝ်ဝႃႈၼၼ်။ ပေႃးမဵဝ်းၵိၼ်မဵဝ်းမဝ်းၼႆႉ ဢမ်ႇၶဝ်ႈၶဝ်ဝႃႈ။ တီႈႁဝ်းၼႆႉ ဢၼ်မွၵ်ႇယႃႈၼႆႉ ဢမ်ႇႁႃယၢပ်ႇ ၶဝ်ႈတႅၵ်ႇၼႆႉ မီးလႄႈ။ ႁွင်ႉဢမၢတ်ႈၵႂႃႇမႃးဢုပ်ႇၵၼ်ၼေႃႈ။ ဢမၢတ်ႈလူင်ႁဝ်းဢေႈ ဢၼ်ၼႆႉၵေႃႈ ဢဝ်ၶႃၶိုၼ်ႈမႃးၼႆႉ ဢဝ်ယၢပ်ႇဝႆႉ။ ဢၼ်ၶဝ်ႈ ဢၼ်မွၵ်ႇယႃႈၼႆႉ ဢမ်ႇယၢပ်ႇႁင် ၵေႃႈလႄႈၵေႃႈ မီးဢႃႈ မွၵ်ႇယႃႈ။ ၶဝ်ႈတႅၵ်ႇၼႆႉ တေဢဝ်သင်ႁဵတ်းဢေႈ။ ဢမၢတ်ႈလူင်ၵေႃႈ မႃးၸဵၼ်းၸၢႆးဢဝ် ဢမ်ႇယၢပ်ႇၶႃႈၸဝ်ႈ ဢမ်ႇယၢပ်ႇၶႃႈ။ ဢၼ်ၶဝ်ႈတႅၵ်ႇၼႆႉ ၶႃႈၶဝ်ႁူႉၶႃႈ။ ယင်းလႃႇ ၶီႈဢမၢတ်ႈလူင် လၢတ်ႈၼႆႉ ၵၼ်ႇၽႃႉၶႃႈ ၵၼ်ႇၽႃႉၶႃႈ ၵၼ်ႇၽႃႉၼႆႉ ပေႃးၶဝ်ႈသၢၵ်ႇထုၵ်ႇၵႆႉတႅၵ်ႇၶႃႈ။ ၶဝ်ႈတႅၵ်ႇၼႆႉ ပဵၼ်ၵၼ်ႇၽႃႉၶႃႈ။ ႁႃလႆႈႁဝ်းၵေႃႈၼၼ်ႉ ၵၼ်ႇၽႃႉတႅၵ်ႇၼႂ်းဝဵင်းၶဝ်လႆႈ သွၵ်ႈလႆႈမွၵ်ႈမီး 20-30 ဢႃႈ ၵၼ်ႇၽႃႉၶဝ်လႆႈတႅၵ်ႇၼႃႇ ၼၼ်ႉၼႃႇ ၶဝ်ႈတႅၵ်ႇၵႂႃႇၼၼ်ႉ မွၵ်ႈယႃႈမႃးသႂ်ႇၽိူၼ်ၼႆႉငၢမ်း ဢဝ်ၵၼ်ႇၽႃႉမႃးသႂ်ႇလွႆးၵႂၢင်ႈ မိူဝ်းၼိူဝ်ႁေႃဝႃႈ ၼႆႉ မွၵ်ႈယႃႈ ၼႆႉ ၶဝ်ႈတႅၵ်ႇ ၶဝ်ႈတႅၵ်ႇႁၢင်ႈပဵၼ်ၵၼ်ႇၽႃႉ မွၵ်ႈယႃႈပဵၼ်မွၵ်ႈယႃႈ ၸၢင်ႈၵိၼ်ၸၢင်ႈမဝ်း မႅၼ်ႈႁဝ်းမဵဝ်းၼၼ်ႉ မွၵ်ႈယႃႈ ပေႃးႁႂ်ႈလိူဝ်မွၵ်ႈယႃႈမဵဝ်းၼၼ်ႉ ပဵၼ်သင်။ ဢဝ်မႂ်မႆႉမႂ်တွၵ်ႇႁဵတ်းၵေႃႈ ဝႃႈပဵၼ်မွၵ်ႈယႃႈယဝ်ႉ။ မီးတီႈၵႂၢမ်းႁဝ်းဝႃႈဝႆႉ ၶဝ်ႈတႅၵ်ႇၼၼ်ႉ ၸႂ်ႈမဵဝ်းၼၼ်ႉ။ ဢေႃႈ မဵဝ်းလႂ်လႃႇ ၶဝ်ႈတႅၵ်ႇ ဢဝ်မေႃႈမႃးတင်ႈႁေ ဢဝ်ၶဝ်ႈပိူၵ်ႇသႂ်ႇႁေ ၶဵဝ်ႈၵဝ်ၶိုၼ်းလႄႈ ပွင်တႅၵ်ႇမႃး ဢွၼ်တႅၵ်ႇၼႂ်းမၼ်းၼၼ်ႉ ၶဝ်ႈတႅၵ်ႇ။ ဢေႃႈ ၶိုၼ်းမႃး ဢမ်ႇၸႂ်ႈၶႃႈၸဝ်ႈ ၶဝ်ႈတႅၵ်ႇၵၼ်ႇၽႃႉ ဢမ်ႇၸႂ်ႈၶႃႈ။ ႁႃငၢႆႈဢေႃႈၶႃႈၸဝ်ႈ။ ႁိုဝ်ဢေႈ ဢဝ်မေႃႈမႃးတင်ႈၶႃႈလႃႈ။ ပေႃးမေႃႈတင်ႈၵေႃႈ မၼ်းဢဝ်ၶဝ်ႈပိူၵ်ႇသႂ်ႇ၊ ပေႃးဢဝ်ၶဝ်ႈပိူၵ်ႇသႂ်ႇ ပေႃးၶဝ်ႈၼၼ်ႉတႅၵ်ႇမႃးၼႆ ဢဝ်ၼၼ်ႉၵႂႃႇၶႂၢင်ႉၶႃၶိုၼ်ႈမႃးလႆႈၶႃႈဝႃႈ။ ႁဵတ်းလႆႈ ႁဵတ်းလႆႈ။ ၵမ်းၼႆႉ ၶဝ်ၼႆႉ တင်ႈမေႃႈၶဝ်ငၢမ်း ဢဝ်ၶဝ်ႈပိူၵ်ႇမႃးသႂ်ႇၼေႃႈ။ ၵမ်းၼႆႉ ဢွၼ်ၵၼ်ဢဝ်တွၵ်ႇၵႆႇၵႃႈၶီႈ ၵႃႈၶီႈ။ ၵမ်းၶဝ်ႈတႅၵ်ႇမေႃႈၼႃႇ တူၵ်းလူင်း လူင်း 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 လႅၼ်ႈလူင်းႁေႃႇမူတ်းလႄႈမႆႈ၊ လႅၼ်ႈလူင်းႁေႃႇမူတ်းဢႃႈ။ ၶဝ်ၵူဝ်ၶဝ်ႈတႅၵ်ႇ ဢႃႈ လဵဝ်ဝႃႈ ၵျွင်းၶဝ်ၼႆႉ သဵင်တႅၵ်ႇဝႆႉ ယင်း ယင်း ဢႃႈ ၼေႃႈ လီၵူဝ်ၼႃႇ ၼႆၵေႃႈဝႆႉ ၶဝ်ၵေႃႈတႅၵ်ႇဢွၵ်ႇမေႃႈၵႂႃႇမူတ်းဢႃႈ။ ၶဝ်ၶိုၼ်းမႃးငွႆး တူၺ်း ဢလူဝ်း တႅၵ်ႇႁူဝ်ၶဝ်ႇသဵင်ဢေႈ။ ၶဝ်ၵေႃႈၵဵပ်းဢႃႈ ၵဵပ်းဢဝ်ၶဝ်ႈသႂ်ႇၽိူၼ်ၼႆႉ ၵဵပ်းဢဝ်မွၵ်ႇဢၼ်လီလီမႃး ၵမ်းၼႆႉ မွၵ်ႇၸႂ်ယႃႈ ၵမ်းၼႆႉ ၸႂ်ယႃႈ ဢဝ်မႃး ၵမ်းၼႆႉ ပဵၼ်မွၵ်ႇ မႂ်မႆႉမႂ်တွၵ်ႇႁႂ်ႈၵႂႃႇ ဢဝ်မႃး ၵမ်းၼႆႉ သႂ်ႇပၢတ်ႉသႂ်ႇၽိူၼ်ၼႆႉ ငၢမ်းငၢမ်းလႄႈၵေႃႈ ဢေႃႈ လႄႈဝႃႈ မႃးႁွင်ႉသွင်ထဝ်ႈ ႁႂ်ႈၶဝ်ႈမႃးၼႂ်းၽိူၼ်ၼႆႉၶႃႈ၊ ႁဝ်းတေဢမ်ႇၸၢင်ႈၶဝ်ႈၼႂ်းၽႆးၸွမ်းသွင်ၸဝ်ႈ လႄႈ ဢွၵ်ႇမႃးႁႂ်ႈၵမ်းၶႃႈ ၼႆလႄႈ။ လဵဝ် ၵမ်းၼႆႉ ႁဝ်းၵေႃႈတေမိူဝ်း ဢဝ်ၽိူၼ်သူမႃးၸူးႁိမ်းၽႆးၼႆႉၼႃႇ။ ဢဝ်ၽိူၼ်ၶဝ်ယိုဝ်းႁိမ်းၽႆး ဝႃႈၼႆၵေႃႈ မွၵ်ႇမူဝ်ၵိုင်ႇဢွၵ်ႇမႃးၼႆႉ ၶႃၽူဝ်မေးၵေႃႈ ဢွၵ်ႇၼႂ်းမွၵ်ႇမူဝ်မႃး ၵမ်းၼႆႉ မႃးယူႇၼိူဝ်ၽိူၼ်ၼႆႉ တဵင်ႇႁႃးၶိုၼ်ႈမိူဝ်း တဵင်ႇလူင်းၶိုၼ်ႈႁေႃမိူဝ်း။ ပေႃးၶုၼ်ႁေႃၶမ်းၽၢႆးႁၼ်ဝႆႉၵေႃႈ ပေႃးယုၵ်ႉမိုဝ်းဝႆႉ လဵဝ် ယုၵ်ႉမိုဝ်းပၼ်ၵမ်းလဵဝ်ၼေႃႈ။ ၵျႃႉတႄႉ ၵျႃႉတႄႉ ၵူၼ်းမီးၵႃႇထႃႇၵေႃႈ သီႇလၼႆႉ ၵျႃႉတႄႉ။ ၶႃလူင်းမႃးမႂ်ႇ ယူႇလႂ် ဝၢၼ်ႈလႂ် မိူင်းလႂ်။ ယူႇမိူင်းပႃႇရႃႇၼသီႇ ႁဝ်းၼႆႉ။ ဢေႃႈ ၵႃႇထႃႇသီႇလၼၼ်ႉ သွၼ်ပၼ်ႁဝ်းဢိတ်းလူး။ ပေႃးၶုၼ်ႁေႃၶမ်း ၼင်ႈၼိူဝ်ၵူႇ ယူႇတီႈသုင်ၼႆႉ ႁဝ်းဢမ်ႇသွၼ်။ ႁႃးၽူဝ်မေးၼႆႉ ထုၵ်ႇလႆႈယူႇတီႈသုင်။ ၶုၼ်ႁေႃၶမ်း ထုၵ်ႇလႆႈယူႇတီႈတႅမ်ႇ။ သေလႄႈ ၸင်ႇၵွႆႈသွၼ်ပၼ် ၸင်ႇလႆႈ။ ပဵင်းၶႃႈ ပဵင်း ၶႂ်ႈယူႇလႂ်ယူႇ ပေႃးဝၢင်းတီႈလႂ်တႄႉ ဝႆႉၵေႃႈ မႆႈဢွၼ်ၵၼ် ၸုပ်ႉၵုပ်ႉၵုပ်ႉၵုပ်ႉ ၸူမ်းၸူမ်းသိူဝ်းသိူဝ်းၼေႃႈ။ လႄႈ ဢၼ်ပဵၼ်ဢလွင်း ဢၼ်ပဵၼ်လွင်းၸဝ်ႈ ဢၼ်ပဵၼ်ဢူႈမႄႈဢလွင်းတႄႉ မိူဝ်းယူႇမိူင်းၽၢႆးဢဝ်ၼႃႇ၊ ယူႇၼိူဝ်ၽႃႈၵွပ်ႇ ၶုၼ်ႁေႃၶမ်းၵႃး ၶႃၽူဝ်မေးပၼ်ၼင်ႈ ပႃးမွၼ်ႁူဝ် ၶုၼ်ႁေႃၶမ်းထႅင်ႈၵွၼ်ႇ။ ၵမ်းၼႆႉ ၶုၼ်ႁေႃၶမ်း ပဵၼ်ၼင်ႈသုင်လႃႇ ၼင်ႈသုင် ၵူၼ်းမီးသီႇလလူး ဢဝ်တၢႆဢမ်ႇတၢႆလႆႈလူး၊ ၼမ်ႉလႆၾႆးဢမ်ႇမႆႈလူး၊ သူၶႂ်ႈဢဝ်တၢႆတၢၼ်ႇႁိုဝ်ၵေႃႈ ဢမ်ႇတၢႆလႆႈလူး။ ဢဝ်သူဝႃႈ ပေႃးသူမီးသိၼ်ႁႃႈၸိူင်ႉၼႆ သူတၢႆမူတ်းလႄႈ။ ပေႃးႁပ်ႉမၢင်ၼႆ ႁပ်ႉၽူဝ်မၼ်း ၶႅၼ်ႇၼႃႇလူးၼႆ ၶႃႈၵျႃႉၼႃႇလူး ၶႃႈလႃႇသင် ၶုၼ်ႁေႃၶမ်းၼႆ။ ပေႃးႁပ်ႉၽူဝ်မၼ်းႁဵတ်းလႆႈ ႁၢမ်ႈၶႂ်ႈႁဵတ်း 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 ႁႃႈၼႆ ၵူၼ်းလီ။ သင်ဝႃႈ ၸဝ်ႈႁဝ်းၶႃႈႁဵတ်းၼႆၵေႃႈ ၵေႃႈတဵမ်ပႄႉတႄႉ ၶႂ်ႈၼင်ႈၵေႃႈလႆႈၼင်ႈလႃႈ ဢမ်ႇၸႂ်ႈႁိုဝ် ၼႆလႄႈ ပၼ်ၶႃၼင်ႈ။ ၵႃႇထႃႇဝႃႈလႃႈ ၵႃႇထႃႇသီႇလ ပႃႇၼႃႇတိပႃႇတ ယႃႇဢဝ်သင်တၢႆ၊ ဢတိၼ်ႇၼတၼႃႇ ၶွင်ၵူၼ်းလၢႆယႃႇလႃႉ၊ ၵႃႇမေႇသု မိတ်ႉသႃႇ ပိူၼ်ႈႁၵ်ႉၵေႃႈယွမ်းႁၵ်ႉ ယႃႇႁႂ်ႈၵႂႃႇသွၼ်ၵႂႃႇၵဝ်း ႁႂ်ႈၵႂႃႇသွၼ်ၵႂႃႇၵဝ်း။ မုသႃႇဝႃႇတႃႇ တဵမ်ပိူၼ်ႈတဵမ်ႁဝ်း ယႃႇပႅတ်ႉယႃႇလႅၼ်၊ သုရႃႇမေႇရယ ယႃႇပေၵိၼ်လဝ်ႈမဝ်းၶႄး၊ ဢၼ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ၽႃႈပႅတ်ႈမူတ်းမူတ်း မႃးသွၼ်ၵမ်းၶေႃႈၶေႃႈၵမ်းမႆႈ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢၼ်ၽၢႆးၵေႃႈဝႃႈၸွမ်း ၶုၼ်ႁေႃၶမ်းၽၢႆးဝႃႈၼေႃႈ၊ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ပွင်ႇဝႃႈၵေႃႈ ပတ်ႉဢဝ်ငႃးႁူင်ႇသိၵ်ႈယဝ်ႉၼႃႇ၊ ငႃးႁူင်ႇသိၵ်ႈယဝ်ႉ။ ၶိုၼ်ႈသၢမ်သိၵ်ႈၵေႃႈ ငႃးၵေႃႈ ဝႃႈထႅင်ႈ ဝႃႈတိင်ႇၼႃႈဢေႈ ဝႃႈၵႃႇမေႇသု မုသႃႇဢေႈ။ ၵမ်းၼႆႉ ၶိုၼ်ႈထႅင်ႈသိၵ်ႈ ၶိုၼ်ႈထႅင်ႈသိၵ်ႈလႃႈ။ ပေႃးမႃးဝႃႈသူလႃႇ ဝႃႈၼႆၵေႃႈ ၶဵဝ်ႁူင်မူတ်း။ ပေႃးဝႃႈၶဵဝ်ႁူင်ၼႆၵေႃႈ ၼႆၼေႃႈ။ ၵေႃႈ ၵဝ်ႁူမ်ႈၵွႆးၵေႃႈ ဢမ်ႇပေႃးလီၵေႃႈ ဢမၢတ်ႈၽွင်းမိူင်းၶဝ် ဝႃႈၸွမ်းၵဝ်လႄႈ ပိူၼ်ႈဝႃႈၸွမ်း။ ပေႃးဝႃႈၸွမ်းၼႆၵေႃႈ ပိူၼ်ႈလူၼ်ႉတူၵ်းမူတ်းယဝ်ႉၵေႃႈလႆႈ သိၼ်ၵတ်ႉၼႃႇလူး သိၼ်ၼႆႉ ၶၢႆပေႃး ၽၢႆႇပေႃးႁႃၶဵဝ်ၶဝ်ႁူဝ်မူတ်းယဝ်ႉ ၸူမ်းၼႃႇ ၸူမ်းၼႃႇဝႃႈ ၸူမ်းၼႃႇ ၸူမ်းၼႃႇ။ ၽၢႆႇၵေႃႈ ၸူမ်းၸူမ်းသိူဝ်းသိူဝ်း ႁွင်ႉမႃးတင်းဝၢၼ်ႈတင်းမိူင်း။ ၽၢႆႇလိူင်ႇၶဝ်ၼႆႉ ပေႃးပဵၼ်ၽၢႆႇယိင်ႈၼႆၵေႃႈ မူတ်းယဝ်ႉ။ ဝႆႉၵႃႈၼႆႉၼႃႇ ၵမ်းၼႆႉ ၶိုၼ်းမႃးၶႆႈ လုၵ်ႈဢွၼ်ႇသွင်ၵေႃႉ မိူဝ်ႈၵႆႈ ဢမ်ႇဢဝ် ဝႆႉၼႃႇယဝ်ႉ ၵမ်းၼႆႉ လုၵ်ႈဢွၼ်ႇသွင်ၵေႃႉၵေႃႈ ပိူင်မွင်းထႃႈပေႃႈၶဝ်မႄႈၶဝ်မႃး ၵၢင်ဝၼ်းတူၵ်းမႃးယဝ်ႉ ၵမ်းၼႆႉ ပီႈဢၢႆႈၵေႃႈ ယူႇၵႃႈၸၢၼ်း ၼွင်ႉၵေႃႈ ယူႇၵႃႈၸၢၼ်း ၵႂႃႇႁွင်ႉပၼ်မေႃႈယဝ်ႉ။ ၵၢင်ဝၼ်းတူၵ်းမႃးယဝ်ႉ ၵၢင်ဝၼ်းတူၵ်းမႃးယဝ်ႉ လႃႇပႃးပေႃႈဢိူဝ်ႈ ၸိုဝ်ႈပဵၼ်ဢၼ်ၶဝ်ႈၽႅဝ်ႁိူၼ်းတဝ်ႈသူ မႃးလႄႈပေႃႈဢိူဝ်ႈၸဝ်ႈ မႃးလႄႈပေႃႈဢိူဝ်ႈၸဝ်ႈ ၶႅၼ်းၼႃႇတေႃႇၸဵဝ်းၶဝ်ႈမႃးယူႇႁိူၼ်းႁဝ်း တဝ်ႈလႄႈမႄႈဢိူဝ်ႈၼေႃႈ တဝ်ႈလႄႈမႄႈဢိူဝ်ႈၼေႃႈ တၢင်းပေႃႈ တၢင်းမႄႈ တၢင်းပေႃႈ ႁႂ်ႈမႃးၶွပ်ႈလႃႇဢူႇသွင်ပဵင်း လႃႇၽေးၵေးၸူး ၵႂႃႇတီႈမိူင်းၵၢင်ၼႂ်မိူင်းၶမ်း ဢမ်ႇႁၼ်လႅင်းၶႃႈဢေႃႈ။ မႃးလႄႈပေႃႈဢိူဝ်ႈ မႃးလႄႈမႄႈဢိူဝ်ႈ ၼႆဝႃႈ ဢဝ်ပႆၼေႃႈ ႁွင်ႉပေႃႈႁွင်ႉမႄႈၶဝ်ယဝ်ႉလူး။ ၵၢင်ၶမ်ႈ လပ်းသိင်ႇလိုၵ်ႉမႃး ၵေႃႈဢမ်ႇႁၼ်မႃး။ ၶႃပီႈၼွင်ႉၵေႃႈ ၵိၼ်ၶဝ်ႈဢၼ်ၵိုတ်းဝႆႉၼႂ်းမေႃႈ ၵွတ်ႇၶေႃးၵၼ်ၼွၼ်းလပ်းပႅတ်ႈတင်းၶိုၼ်း။ မိူဝ်ႈလႅင်းမႃး ႁွင်ႉထၢမ်ၵေႃႈ ထၢမ်ဝႃႈ ၼွၼ်းႁိူၼ်း ၼွၼ်းႁိူၼ်းႁွင်ႇႁိူၼ်းၸၢၼ်း၊ ထၢမ်ဝႃႈ ၼွၼ်းတၢင်းၼႆႉတၢင်းၼၼ်ႉၵေႃႈ ဢမ်ႇႁၼ်။ ဝၢင်းၵမ်းၼႆႉ ဝၼ်းယဝ်ႉဝၼ်း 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 ၼေႃႈ။ ဝႃႈဝၼ်းယဝ်ႉဝၼ်းယဝ်ႉၼႆၵေႃႈ ႁွင်ႉႁႃတၢင်းတူၵ်းတၢင်းဢွၵ်ႇ ႁွင်ႉႁႃတၢင်းဢွၵ်ႇတၢင်းၸၢၼ်း မီးၶဝ်ႈတီႈႁုင်ဢႃႈ ၵမ်းၼႆႉ ၶဝ်ႈတီႈႁုင်ၵေႃႈမီးဢႃႈ။ ႁုင်ၶဝ်ႈၵေႃႈမေႃယဝ်ႉဢႃႈ ဢိုပ်းၶဝ်ႈ 2 ဝၼ်း ဢိုပ်းၶဝ်ႈ 3 ဝၼ်း ယူႇ ႁွင်ႉႁႆႈမေႃတၢင်းႁွင်ႇ မေႃတၢင်းၸၢၼ်း။ ပေႃးႁွင်ႉႁႆႈမိူဝ်ႈလႂ်ၵေႃႈ ပိူၼ်ႈႁွင်ႉလႄႈ ႁႆႈႁႃတၢႆၶိူဝ်း ႁႆႈႁႃၵွႆၶိူဝ်း။ ဢေႃႈ ပေႃႈဢဝ်ၵၢင်လႄႈ ဢမ်ႇႁၼ်မႃး ဢေႃႈ မႄႈဢဝ်ၵႃႈလွႆ ဢမ်ႇႁၼ်မႃး ဢေႃႈ ဢမ်ႇႁၼ်မႃးၵေႃႈ ၵွႆဢေႃႈ တၢႆဢေႃႈ မူၺ်ႉဢေႃႈ မွတ်ႇဢေႃႈ ၶိုဝ်းပေႃးမႃးငိူၺ်ႈမႃးႁႆႈယူႇၵႃႈၼႆႉ ၶုမ်ၵႃႈၶႆႈ ၶုမ်ၵႃႈႁႃ ပေႃႈမႄႈသူဢမ်ႇမီးလႂ် ဝႃႈၼႆ။ ၸၢႆးဢိူၺ်း ၶႃႈၵေႃႈဢမ်ႇၸၢင်ႈႁႃလႂ်။ ၵမ်းၼႆႉ ၶိင်းၵႄႇၶဝ်ၼၼ်ႉၼေႃႈ ဢၼ်ပဵၼ်ၶုၼ်ဝၢၼ်ႈၼၼ်ႉၼေႃႈ မၼ်းၵေႃႈ ၵူၼ်းၵေႃႈဢမ်ႇပေႃးၼမ်ၵႂႃႇ ဝၢၼ်ႈၼၼ်ႉ တေမႃးမီးမွၵ်ႈၵႃႈႁူၵ်းၸဵတ်းႁိူၼ်းၼႆၵႂႃႇ။ မၼ်းၸင်ႇႁွင်ႉၶႃႈဝၢၼ်ႈၵူၼ်းသူၼ်မႃး ၵမ်းၼႆႉ ႁွင်ႉမႃးဢွင်ႇ ယင်းဢႃႈ ဢဝ်ၶဝ်ႁိူၼ်းဢွၵ်ႇ မီးႁိူၼ်းဢွၵ်ႇႁႃႉ ဢဝ်ၶဝ်ႁိူၼ်းဢွၵ်ႇ ဢေႃႈ မီးၶႃႈ ၶႃႈၶၢမ်ႈၵၼ်လႄႈ။ ပေႃးၼၼ် မႃးႁိူၼ်းႁဝ်း ပူႇလုၵ်ႈၵေႇၼူး မႃးႁိူၼ်းလုၵ်ႈၵေႇၼူး ဢဝ်ၶဝ်တၢင်းဢွၵ်ႇၶဝ်မႃး။ ယင်းဢႃႈ ၼႃႈၶဝ်ႁိူၼ်းတူၵ်း မီးႁိူၼ်းဢွၵ်ႇ ၼႃႈၶဝ်ဢႃႈ ဢူဝ်း မီးႁိူၼ်းၵၼ်လႄႈ မႃးႁိူၼ်းလုၵ်ႈၵေႇၼူး လုၵ်ႈလႆႈႁိူၼ်းၸၢၼ်းၵၼ်လႄႈ ဢေႃႈ ၶၢမ်ႈၵၼ်လႄႈ ယူႇႁိူၼ်းၶဝ်လၢၼ်ၵေႇ မႃးၼႆႉလူး ႁဝ်းဢုပ်ႇၵၼ်ဢိတ်းမိူဝ်ႈၼႆႉ မႃးၸူးၵၼ်မူတ်းဢွင်ႇ ၵမ်းၼႆႉ ဢုပ်ႇၶႃႈလႄႈ မႃးမူတ်းယဝ်ႉၶႃႈ ဢဝ်တီႈဢုပ်ႇလႆႈ တီႈၶႂ်ႈဝႃႈၶႃႈၼေႃႈ ဝႃႈၵေႃႈ သူၵေႃႈထွမ်ႇၼႄႇ မိူဝ်ႈလဵဝ်ၼႆႉ ၸွမ်းၼင်ႇၶႃသွင်ၵေႃႉ ႁွင်ႉႁႆႈၼႂ်းဝၢၼ်ႈႁဝ်းၼႆႉ ပေႃးပဵၼ်ၵဝ်ဝႃႈတႄႉ မၼ်းပေႃးမႅၼ်ႈႁူ မၼ်းပေႃးမႅၼ်ႈၸႂ် ၽႂ်တႄႉဢမ်ႇႁူႉ ဢၼ်ၵဝ်တႄႉႁူႉဢမ်ႇမႅၼ်ႈဢႃႈ။ ဢၼ်သူႁႃႈႁေႃႁူၵ်းႁိူၼ်းၼႆႉလူး သူသမ်ႉတေဝႃႈႁိုဝ်လႃႇ။ သင်ၼၼ်ႉ တေယင်းၶႃႈႁႃႉလႃႇ။ ၸႂ်ႈႁိုဝ် ပေႃးၵဝ်ဝႃႈတႄႉ ၵဝ်တေဢဝ်ၵႂႃႇၶၢႆ ဢဝ်ၶၢႆသထေးႁူဝ်ဝဵင်းတၢင်းဢွၵ်ႇ ၼေႃႈ။ ၵွႆးၵေႃႈ ၶၢႆမႃး လႆႈၵႃႈၵေႃႈ ႁဝ်းမႅင်ႇၵၼ် ႁဝ်းမႅင်ႇၵၼ် တင်းဝၢၼ်ႈတင်းၼႃး။ သင်ဝႃႈ ဢူႈမႄႈၶဝ်ဢမ်ႇတၢႆ လႆႈသမ်ႉပေႃႇမႃး ဢၼ်ၼၼ်ႉ ၽႂ်ယႃႇပေလၢတ်ႈ။ လွင်ႈႁဝ်းၵႂႃႇၶၢႆၼႆႉ ႁဝ်းလူဝ်ႇဝႃႈ ၶႃႈၵႂႃႇလဵၼ်ႈၼမ်ႉ၊ ႁဝ်းလူဝ်ႇဝႃႈ ၶႃႈၵႂႃႇႁႃၵိၼ်မၢၵ်ႇမႆႉမၢၵ်ႇတွၵ်ႇ၊ ႁဝ်းလူဝ်ႇဝႃႈၼႆ။ မၼ်းၵေႃႈ ၵၢႆႇပၢတ်ႈႁူဝ်ပိတ်ႉ မႃးဝၢင်း လူဝ်ႇဝႃႈၼႆ။ ႁဝ်းလူဝ်ႇၵႂၢမ်းမၼ်းၸိူဝ်းၼႆႉ လၢတ်ႈပၼ်ၵွႆး။ ဢၼ်ဝႃႈ ၵႃႇတင်ႇ ၼမ်ႉတႃၼႆႉ တႃႇၼႃႇၼႆႉ လူဝ်ႇဝႃႈၼႆ ၸိူဝ်းၼႆႉၵွႆး။ ပေႃးဢူႈမႄႈၶဝ်မႃး ဢမ်ႇၸႂ်ႈႁိုဝ် ၵဝ်တေဢဝ်ၵႂႃႇၶၢႆ လႆႈၵေႃႈ ႁဝ်းၵွႆႈပၼ်ၵၼ်ၵႃႈ။ ဢၼ်ၼႆႉ ယူႇပဵၼ်ၵႃႈၽူႈၵႃႈယႃႈႁဝ်း ယူႇပဵၼ်ၵႃႈၼဵင်ႈႁဝ်း ၸႂ်ႈ တေႃႇသူႈသၽေႃးလႆႈ။ ဢူဝ်း ႁိုဝ် ၵူၺ်းႁဵတ်းၶဝ်လႄႈ ပေႃးမိူၼ်ၵၼ်ယူႇတႄႉ ပေႃးတႃႇတေမွၵ်ႇတႄႉ ဢမ်ႇမွၵ်ႇၶႃႈ။ ၶဝ်ၵေႃႈ ၽွမ်ႉမွၵ်ႇၶႃႈ ႁိုဝ်ၵၼ်ယဝ်ႉၶႃႈ။ ဢဝ်လၢၼ်ၵႄႇဝႃႈလႃႈ ႁိုဝ် ႁိုဝ်ၵၼ်ယဝ်ႉ ႁဝ်းတႄႉထဝ်ႈဢႃႈ။ ဢဝ်လၢၼ်ၵႄႇဝႃႈ ၼၼ်ႉၼႃႇ ပေႃးၼႆတႄႉ ၵဝ်တေၸူဝ်းၶႃၵႂႃႇ ၶၢႆပႅတ်ႈတၢင်းႁူဝ်ဝဵင်းတၢင်းဢွၵ်ႇၼႆႉၼႆႉ ၶၢႆပၼ်သထေး။ သထေးႁူဝ်ဝဵင်းၼႆႉ ႁႃပဵၼ်ၵေႃႉလီၵၼ် တီႈမိူဝ်ႈႁႃလဵၵ်ႉ ၵဝ်ၵေႃႈပဵၼ်ပူႇၵႄႇ မၼ်းၵေႃႈပဵၼ်သထေး ၽႂ်ၵေႃႈဢမ်ႇႁႃၽႂ် တေႃႇဝၼ်းမိူဝ်ႈၼႆႉ မိူဝ်ႈလဵၵ်ႉတီႈႁႃႁဵတ်းၵေႃႉၵၼ် ၶိုၼ်ႈၵျွင်းသွၼ်ၸွမ်းၵၼ် လႄႈ မိူဝ်ႈလဵဝ်ၼႆႉ ၵဝ်တေၶၢႆပၼ်မၼ်းၼႃႇ။ သွင်ၵေႃႉၼႆႉတႄႉ လႆႈၵႂႃႇဢဝ်မႃးၸႅၵ်ႇၵၼ်ၼႃႇၼႃႇ။ မိူဝ်ႈၼႆႉၵေႃႈ လီယဝ်ႉ မိူဝ်ႈၼႆႉၵေႃႈ ပိူၼ်ႈၵေႃႈမိူဝ်းၽွင်ႈမၼ်းၼေႃႈ။ မၼ်းၵေႃႈ ႁိူၺ်း လွၼ်ႉသွင်ၵေႃႉ မႃးၼႆႉလူး မႃး။ မိူဝ်ႈလဵဝ်ၼႆႉ ၶၢဝ်ႇဢူႈၶၢဝ်ႇမႄႈၶိူဝ် ၶၢဝ်ႇဢူႈၶၢဝ်ႇမႄႈၶိူဝ် တွင်ႈၶိူဝ်ႁူႉ။ ဢေႃႈ ဢမ်ႇႁူႉၶႃႈ ပေႃႈလူင်ၵႄႇဢိူၺ်း ပေႃႈမႄႈမီးလႂ်ၵေႃႈ ဢမ်ႇႁူႉၶႃႈ။ မိူဝ်ႈလဵဝ်ၼႆႉ ၶိူဝ်ၵုမ်ႇဢုပ်ႉ ၶိူဝ်ၵုမ်ႇဢုပ်ႉၶဝ်ယွၼ်းဝႆႉ ႁဝ်းတႄႉႁဝ်းႁူႉ ပႆႇလၢတ်ႈၶိူဝ် ပေႃႈႁဝ်းမီးလႂ်လုင်း မႄႈႁဝ်းမီးလႂ်လုင်း။ ပေႃႈသူၼႆႉ ၵႂႃႇၼွၼ်းတၢင်းထိူၼ်ႇတၢင်းၶိူဝ်းလႄႈ သူၵိၼ်ယဝ်ႉ။ ၵူၼ်းဝၢၼ်ႈႁဝ်းၵေႃႈ ႁၼ်ၽႃႇတိၼ်ၵူၺ်း လႄႈ သူၵိၼ်ယဝ်ႉ။ မိူဝ်ႈတႄႇၸႃႉတႄႉ ဢူႈသူၼႆႉ ၵႂႃႇၶိုၼ်ႈမႆႉ ၵႂႃႇၶိုၼ်ႈမွၵ်ႇပဝ်း တူၼ်သမ်ႉလဝ်းလႄႈ တူၵ်းတၢႆ မၼ်းယၢတ်ႇတူၵ်းမႃးတီႈပၢႆပုၼ်ႉ။ ၵေႃႈမႄႈသူၼၼ်ႉ သမ်ႉၵုမ်ႇပႂ်ႉဢူႈသူတိၵ်းတိၵ်းလႄႈ သူမႃးၵိၼ်ပႅတ်ႈ ႁၼ်တိၼ်မၼ်းၵူၺ်း။ ဢၼ်ၼႆႉၼႃႇ ၶိူဝ်းပီႈၼွင်ႉ တေပျေႃႇတေသိူဝ်း မိူဝ်းၼႃႈႁႃႈႁူၵ်းမႃးၼႆႉ တၢင်ႇႁိုဝ်တေၶိူဝ်းတေပျေႃႇ ၵတ်းယဵၼ်ၶျၢမ်းသႃႇၼႆႉ ၵဝ်တေဢဝ်ၶိူဝ်းမိူဝ်းဢၢပ်ႈပၼ်ၸဝ်ႈသထေး ႁူဝ်ဝဵင်းတၢင်းဢွၵ်ႇ ၶိူဝ်းယႂ်ႇဝႃႈယၢပ်ႇ ၶိူဝ်းယႂ်ႇဝႃႈယၢပ်ႇ ပေႃးၵဝ်မိူဝ်းဢၢပ်ႈယဝ်ႉၼႆ ၶိူဝ်းၵေႃႈလူဝ်ႇဝႃႈ ပေႃႈႁဝ်းၼႆႉႁင်းၵဝ် ယႃႇပေဝႃႈလုင်းၵႄႇ ပိူၼ်ႈတွင်ႈႁၵ်ႉၶိူဝ်း သထေးလႄႈၵဝ်ၼႆႉ ပဵၼ်ဢူၺ်းၵေႃႉလီၵၼ်။ ဢမ်ႇပဵၼ်ၼင်ႇၼေႃႈ ပေႃးမႄႈႁဝ်းတၢႆတႄႉမိူဝ်းဢေႃႈ။ တၢႆဢေႃႈ။ ဢေႃႈ တၢႆတႄႉၶႃႈ ပေႃႈလုင်းသထေး။ တၢႆဢေႃႈ ဢၢႆႈ။ ဢူဝ်း ၵဝ်ၵေႃႈဢီးလူၶိူဝ်းတႄႉမေႃႈ ၼမ်ႉတႃပေႃးၶႂ်ႈတူၵ်းၶိုၼ်ႈၼႃႈၽၢၵ်ႇပုၼ်ႉၼေႃႈ။ ဢလူဝ်း ၸဝ်ႈဝႃႈ ၸူဝ်ႈၶႃမိူဝ်း မိူဝ်းၽႅဝ်ႁိူၼ်းသထေး ၶိုၼ်ႈမိူဝ်း။ ဢေႃႈ သထေးမီးႁိူၼ်းၼေႃႈၶႃႈ။ ဢေႃႈ မီးဢေႃႈ မီးဢေႃႈ။ ဢေႃႈ ႁဵတ်းၵေႃႉၵၼ်တဵမ်လဵင်ႉၶႃႈၼႆႉ မႄႈၺႃးၵၼ်မိူဝ်ႈၼႆႉ လႆႈမႃးႁိူၼ်းႁဝ်းလႄႈ။ ဢေႃႈ ၶႃႈႁဝ်းၶႂ်ႈမႃးလႄႇဢူၺ်းၵေႃႉ။ လီဢေႃႈမေႃႈ။ ဢမ်ႇၶႂ်ႈလႆႈလုၵ်ႈဢွၼ်ႇၶႃႈ။ လွၼ်ႉၵေႃႈလႃႈ လႆႈၶႃႈလူး သွင်ၵေႃႉၼႆႉၶႃႈၼႃႇ။ ဢလူဝ်း ႁၢင်ႈလီၵျေႃႇၼႆႉ ႁၢင်ႈလီၵျႃႉ လုၵ်ႈၽႂ်ၼၼ်ႉၼႃႇ။ ဢေႃႈ လုၵ်ႈၶႃႈၶဝ်ဢေႃႈ လုၵ်ႈၶႃႈၶဝ်ဢေႃႈ။ ၸႂ်ႈယူႇ။ ၸႂ်ႈယူႇ ၸႂ်ႈဢေႃႈ။ တူၵ်းတႃႇသူဢမ်ႇႁၢင်ႈၸႃႉ လွၼ်ႉသူသမ်ႉႁၢင်ႈလီလႃႈ။ ၸိုဝ်ႈမၼ်းပဵၼ်ဢၢပ်ႈ ၸႂ်ႈလုၵ်ႈသူလႃႈ။ ၸိုဝ်ႈပဵၼ်ဢၢပ်ႈ ပဵၼ်လုၵ်ႈသူလႃႈ။ ဢေႃႈ ၸႂ်ႈဢေႃႈ။ ဢူႈတေႁၢင်ႈၸႃႉဢေႃႈ၊ လုၵ်ႈတေႁၢင်ႈလီဢေႃႈ။ ၵွပ်ႈပိူဝ်ႈမၼ်းၵိူတ်ႇၼႂ်းၶႃႈႁၼ်ၼႃႇ၊ မၼ်းဢမ်ႇၵိူတ်ႇၼႂ်းမႄႈၶဝ်၊ မႄႈၶဝ်သီပွင်ႉသီတွင်ႉသီပုမ်သီသီလႄႈ မီးလုၵ်ႈမၼ်းႁၢင်ႈလီဢေႃႈ။ မီးလၢႆၵေႃႉ လုၵ်ႈသူၼႆႉဢေႃႈ။ ၶႂ်ႈမီးယူႇၸဵတ်းၵေႃႉ၊ မီးယူႇၸဵတ်းၵေႃႉ။ ႁဵတ်းမီးလုၵ်ႈပဵၼ်ၸဵတ်းၵေႃႉဢႃႈ။ ဢေႃႈ မႄႈၶဝ်မီးၸဵတ်းၵေႃႉဢမ်ႇလဵဝ်ဢေႃႈ။ ၵေႃႈၶဝ်ပီႈၼွင်ႉၼႆႉ တႃႇႁႃႈၵေႃႉ ပေႉၵိၼ်ၶႃႈၼႃႇႁႃႉၼႆႉ။ မၼ်းလႆႈယူႇတၢင်းလီလႄႈ ၶႂ်ႈဢၢပ်ႈမႃးဢၢပ်ႈပၼ်ၸဝ်ႈသထေးဢေႃႈ။ ၶႂ်ႈမႃးဢၢပ်ႈပၼ်ၸဝ်ႈသထေးဢေႃႈ။ ၶႂ်ႈပၼ်ၵႃႈႁိုဝ်ပၼ်ႁႃႉဢေႃႈ။ ပေႃးၼၼ် ယွၼ်းၵႃႈႁိုဝ်လႃႇ ပေႃးၼၼ်။ ဢေႃႈ ယွၼ်းၼမ်ၶႃႈ။ ၼွင်ႉမၼ်းၼႆႉ ဢေးဢွၼ်ႇၼႆႉ ၶႃႈၶဝ်လႆႈယွၼ်းဢဝ် 4 ၶၼ်ၵူၺ်းၶႃႈ။ ပီႈဢၢႆႈမၼ်းၼႆႉ ယႂ်ႇဢိတ်းၼိုင်ႈ ၶႃႈၶဝ်လႆႈယွၼ်းဢဝ် 6 ၶၼ်ၶႃႈ။ ၸွႆႈၵူၺ်းၶႃႈ သွင်ၵေႃႉ။ ၸႂ်ႈၶႃႈၼေႃႈ ၵႃႈၶဝ်မၼ်းၼမ်ၼူမ်း။ လီဢေႃႈ ပေႃးၼၼ်။ ၼၢႆးသထေးဢႃႈ ဢီႈသင်ဢႃႈသူ။ သူမႃးတူၺ်းလူး လွၼ်ႉသွင်ၵေႃႉ လုၵ်ႈၶိင်းၼႆႉဢႃႈ လီႁၵ်ႉၵျႃႉသူဢႃႈ။ ၼႃႈပၢင်ႇတႃသႂ် ၵဝ်တူၺ်းတႄႉ ဢမ်ႇဢၢပ်ႇသႂ်ႇလုၵ်ႈမၼ်းၼႆဢိတ်း၊ မၼ်းဢဝ်ပဵၼ်လုၵ်ႈမၼ်းမႃးၶၢႆမႃး ဢဝ်ႁေး။ ဢူဝ်ႈ လွၼ်ႉၼႆႉ တုၵ်ႉၶသူဢိူဝ်ႈ။ ဢိူဝ်ႈ ၸဵၼ်းၸၢႆးသိုဝ်ႉ ၶိင်းသထေးဢိူဝ်ႈ ၸဵၼ်းၸၢႆးသိုဝ်ႉသူဝႃႈ ဢၼ်ၵႃႈတႄႉ ၵဝ်ၵေႃႈ ႁဝ်းၵေႃႈပၼ်လႆႈ၊ ၵူဝ်ပိူၼ်ႈမႃးၶႆႈ ၵူဝ်ပဵၼ်မိူဝ်ႈမႄႈပိူၼ်ႈမႃးႁႃ ဢိူဝ်ႈ သူဢိူဝ်ႈ၊ ၵူဝ်မၼ်းလၵ်ႉမႃးၶၢႆ ဢိူဝ်ႈ။ ဢေႃႈ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ ဢမ်ႇၸႂ်ႈ ဢမ်ႇၸႂ်ႈၶႃႈ ဢမ်ႇၸႂ်ႈလုၵ်ႈပိူၼ်ႈ လုၵ်ႈၶႃႈတႄႉႁႂ်ႈဢဝ် လုၵ်ႈၶႃႈတႄႉတႄႉႁႃႉ။ ဢိူဝ်ႈ ပေႃးမိူဝ်းၼႃႈမႃး ပေႃးၼႆတႄႉ ပဵၼ်ဢမူႉဢၶႅင်ႇမႃးၼႆ ဢိူဝ်ႈ တွင်ႇလုင်းၵႄႇၶဝ် တေႁပ်ႉၶႃႈႁိုဝ်။ ႁပ်ႉမူတ်းၶႃႈ ႁပ်ႉမူတ်းၶႃႈ။ ဢိူဝ်ႈ ယွၼ်ႉဝႃႈ မၼ်းပဵၼ်လုၵ်ႈၶႃႈ ပေႃးဢမ်ႇၵၢင်ၼမ်ၼႆၶႃႈၼႃႇ၊ ၵၢင်ၶႃႈ ဢဝ်ၸွႆႈၶႃႈလူး။ ဢိူဝ်ႈ ဢဝ်ပၼ်ႁႂ်ႈလႆႈပေႃးၼၼ်ၼေႃႈ သူၼေႃႈ။ ဢိူဝ်ႈ ဢဝ်ပၼ်ႁႂ်ႈ ဢဝ်ပၼ်ႁႂ်ႈ။ ဢိူဝ်ႈ ၼွင်ႉၼၼ်ႉ သီႇၶၼ် ပႅၵ်ႇ 60 ဝႃႈသူဢိူဝ်ႈ။ ႁိုင်ယဝ်ႉ မိူဝ်ႈဢႃႈ ပႃးတေႃႇမႄႈ လႆႈဢွင်ႇ မိူဝ်ႈၵူႈပွၵ်ႈ ဢၢႆႈႁေႃႇတႅင်းၵႃး ပူႇထဝ်ႈသွင်ႁေႃ ႁိုဝ် ႁေႃႁႃႈၶၼ်ၼူၼ်ႉၼေႃႈ ပၼ်မႃးသွင်ႁေႃၸွႆႈ မၼ်းၵေႃႈယုမ်ႉႁွႆႈလူင်းမႃးဢေႃႈ။ ဢွင်ႇတႄႉ ဢွင်ႇတႄႉ။ မိူဝ်းၼႃႈလုၵ်ႈၼႃႈ မိူဝ်းၼႃႈလုၵ်ႈၼႃႈ ၼႆဝႃႈ။ ဢေႃႈ မိူဝ်းလႃႈ ပေႃႈလုင်းဢိူၺ်း။ လွၼ်ႉႁီယၢင်ႇလႄႈ ပေႃးဝႃႈ ပိူၼ်ႈဢဝ်ငိုၼ်းၶိူဝ်ၵေႃႈ ပိူၼ်ႈဢမ်ႇႁူႉတူဝ် ဢဝ်ၵႃႈႁူဝ်လႄႈ ႁဵတ်းဝႃႈ ပေႃႈလုင်းႁိုဝ်။ ဢိူဝ်ႈ လွၼ်ႉၼၼ်ႉၼႆလႃႈ။ ပေႃးပိူၼ်ႈဝႃႈၶၢႆၵေႃႈ ၶိူဝ်ၵေႃႈႁဵတ်းဝႃႈ ပေႃႈမေႃႈ ပေႃးၵဝ်ၶၢႆဝႃႈ လုင်းၼႆႉ မဵဝ်းဢမ်ႇၸႂ်ႈ ႁဵတ်းၼၼ်။ မိူဝ်ႈၽႅဝ်ၼႂ်းဝၢၼ်ႈၶဝ်ၼႆႉ ဢွင်ႇမႃးယဝ်ႉၼေႃႈ။ မႃးဢိူၺ်း မႃးဢိူၺ်း ၵူၼ်းၼႂ်းဝၢၼ်ႈႁဝ်း မႃးၸူႉၸုင်ၵၼ်ဢိူၺ်း မႃးၵူႈႁိူၼ်း မႃးမူတ်း။ ဢိူဝ်ႈ ၼႆၵေႃႈ ၸၢႆးႁိုဝ်ၼေႃႈ ၵေႃႈဢီးလူၸႂ်သူ မီးႁူဝ်ႁဝ်းၵူၼ်းႁႃႈ ၵူၼ်းၸဵတ်းႁိူၼ်း ၸဵတ်းႁိူၼ်းၼႆႉ ဢိူဝ်ႈ ၸိူဝ်းႁိုဝ်သူဝႃႈ တေမႅင်ႇႁိူၼ်းၵၼ်လႃႇၼႆႉ။ ဢူဝ်ႈ လႆႈၶၢႆမႃးၵႃႈႁိုဝ်လႃႇၼႆႉ။ ၸဝ်ႈလႆႈၶၢႆၵႃႈႁိုဝ်သင်။ ပီႈဢၢႆႈမၼ်းလႆႈၶၢႆ 30 ၼၼ်ႉၼႃႇ၊ ၼွင်ႉလႆႈ 20 ၼၼ်ႉၼႃႇ၊ လႆႈ 50 ၼႆၼႃႇ။ ႁဝ်းမီးယူႇၸဵတ်းႁိူၼ်းၼႃႇ မႅင်ႇၵၼ်ၵေႃႈ ဢိူဝ်ႈ ႁႃႈပျႃးလႆႈႁႆႈယဝ်ႉ။ ၸဵတ်းႁိူၼ်းၶႃႈၼႃႇ၊ ၸဵတ်းႁႃႈ 42 ၼၼ်ႉ ၵိုတ်းလူႇထႅင်ႈပႅတ်ႇပျႃးလူး။ ၼၼ်ႉၵေႃႈ ၵေႃႉၸဵတ်းပျႃးလႆႈၶႃႈယဝ်ႉ။ လႆႈၵေႃႉၸဵတ်းပျႃး ပႅတ်ႇပျႃးႁႃႉ။ ဢိူဝ်ႈ ၵေႃႉၸဵတ်းပျႃး ပႅတ်ႇပျႃး။ ဢေႃႈ ပေႃးပႅတ်ႇပျႃး ႁႃႈႁိူၼ်းၼေႃႈ တူၵ်း 40။ ႁႃမႃးထႅင်ႈ သွင်ပႅတ်ႇ 16 မၼ်းတူၵ်း မၼ်းတူၵ်း။ ၵေႃႉၸဵတ်းပျႃးႁႃႉလူး။ ၵေႃႉၸဵတ်းပျႃး ႁႃႈ ၸဵတ်းပျႃးၼႆႉ ႁႃႈႁိူၼ်း ဢိူဝ်ႈ တူၵ်းဢူဝ်ႈ ဢိူဝ်ႈ 30 ဢိူဝ်ႈ တူၵ်း 35။ ဢိူဝ်ႈ ၵေႃႉၸဵတ်းပျႃးၼႆႉ ႁႃႈႁိူၼ်း 35၊ သွင်ႁိူၼ်းၼႆႉ တူၵ်း 14၊ လိူဝ်ပျႃးၵဝ်ႇႁဵဝ်ႈၼေႃႈ။ ၸၢႆးႁိုဝ် ၵဝ်လႆႈလႆႈပႅတ်ႇပျႃး ဢိူဝ်ႈ သူၵေႃႉၸဵတ်းပျႃး ၸဵတ်းပျႃးယဝ်ႉၼေႃႈ။ ဢိူဝ်ႈ သူၸိူဝ်းၼႆႉ ႁႃႈႁူၵ်းႁိူၼ်းၼႆႉတႄႉ မႅင်ႇၵၼ်ယဝ်ႉၼေႃႈ။ မၼ်းလိူဝ်ပိူၼ်ႈပျႃးဝႃႈ။ ၶီႈတႄႉမၼ်းလႆႈပဵၼ်ႁႃႈၶၼ် မၼ်းမွၵ်ႇပိူၼ်ႈလူး။ ဢၼ်ၼၼ်ႉ ႁေႃႇမၼ်းယႃႉႁိုဝ် ဢိူဝ်ႈ ႁူၵ်းၸဵတ်း 42 ႁိုဝ်လႃႇ မၼ်းလႆႈပႅတ်ႇပျႃး ဢမ်ႇၸပ်းႁိုဝ်ၼေႃႈ။ မွၵ်ႇမၼ်းလႆႈ 68 ယဝ်ႉၼေႃႈ။ မၼ်းမွၵ်ႇပိူၼ်ႈဝႃႈ မၼ်းလၵ်ႉဢႃႈ ၶီႈၵေႇၼၼ်ႉၼႃႇ။ ယူႇ ၵမ်းၼႆႉ ဢဝ်မိူဝ်းယူႇႁိူၼ်းသထေး၊ သထေးၵေႃႈ လၢႆႈပၼ်ၶူဝ်းဢေႈ လၢႆႈပၼ် ဢိူဝ်ႈ ၶူဝ်းၼိုင်ႈၶူဝ်းဝႆႉၼႆလႄႈၵေႃႈ လဵင်ႉၶႃပီႈၼွင်ႉ လီလီငၢမ်းငၢမ်း။ ဢိူဝ်ႈ တေလႆႈႁဵတ်းၵၢၼ်ႁိူၼ်းႁဝ်း။ ဢိူဝ်ႈ ဢီႇၼၢင်းဢၢႆႈၸၢႆးဢိူၺ်း ၼႆဢေႃႈ ႁဵတ်းၶႃႈဢေႃႈ။ ပေႃႈမႄႈသထေးၶဝ် ၸႂ်ႉႁဵတ်းဢဝ်ၵေႃႈ ႁႃပီႈၼွင်ႉထဵင်ၶႃႈ။ ဢိူဝ်ႈ ဢမ်ႇၸႂ်ႈဢၼ်ၵဝ်ႇ။ ၼိုင်ႈ တေလႆႈလူၺ်းဝူဝ်းလူၺ်းၵႂၢႆး လူၺ်းမႃႉႁဝ်းၵဝ်ႇဝႆႉၼႂ်းၼႃး။ သွင် ပေႃးၶမ်ႈဢမ်ႇလူၺ်းမႃးႁႃႁိူၼ်း လႆႈတူၺ်း ဢမ်ႇလႆႈလဵင်ႉၼႃႈ ဢမ်ႇလႆႈလဵင်ႉၼႃႈ။ ဢေႃႈ ႁႂ်ႈၵႂႃႇႁိုဝ်ၶႃႈလႃႇ ဢဝ်ဝူဝ်းၵႂၢႆးၵႂႃႇႁိုဝ်ၶႃႈ။ ဢိူဝ်ႈ ၶိုၼ်းလႆႈလဵင်ႉ ၵၢင်ၼႂ်မႃး ႁေႃႈၵႂႃႇပွႆႇၼႂ်းၼႃး၊ ပေႃးၶမ်ႈမႃး ႁေႃႈမႃးႁႃႁိူၼ်း ၵႃႈၼႆႉၵူၺ်း။ ပေႃးလဵင်ႉႁိုဝ်ၶႃႈ ပေႃးလဵင်ႉ ပေႃးလဵင်ႉလႆႈပၢတ်ႇယိူဝ်ႈဢွႆႈ၊ ပေႃးပွႆႇၶဝ်ႁႃၵိၼ်ၵူၺ်း။ ၼႆႉတဵမ်ပၼ်ၶိူဝ်းလဵင်ႉ ႁႂ်ႈၶဝ်ပႂ်ႉၼႂ်းၼႃး တင်းဝၼ်းတင်းဝၼ်း။ ၵၢင်ဝၼ်းတူၵ်း လႆႈႁေႃႈဝႃး ႁေႃႈမႃးႁိူၼ်းၵူၺ်း ဢမ်ႇလႆႈလဵင်ႉၼႃႈ ၼႆဝႃႈ။ ဢမ်ႇလႆႈလဵင်ႉဝႃႈၼႆ ပွႆႇၶဝ်ႁႃၵိၼ်ၵူၺ်း ၶဝ်ၵူၺ်းဝႃႈ။ ၶႃႈပီႈၼွင်ႉၵႃႈလႆႈႁဵတ်းဢႃႈ မိူဝ်ႈလႅင်းမႃး ပႃးၶဝ်ႈသႂ်ႇထူင်လမ်ယဝ်ႉ လီငၢမ်းၸုင်ယႃႈ ပီႈထူင်ၼိုင်ႈ ၼွင်ႉထူင်ၼိုင်ႈ လူၺ်းၵႂႃႇတင်းဝူဝ်းတင်းၵႂၢႆး မႃႉၸုမ်းၼိုင်ႈ ဝူဝ်းၸုမ်းၼိုင်ႈ ၵႂၢႆးၸုမ်းၼိုင်ႈ ၼိုင်ႈၸုမ်း 500 တဵမ်ပဵင်း ပီႈယႂ်ႇဢွၵ်ႇတၢင်း ၼွင်ႉသႅင်ယိင်း လိုမ်းႁေႃႈ ဝၼ်းလႂ် ဝၼ်းလႂ် တႃႇသႂ်ၸွၼ်းငွၼ်း လုၵ်ႈငႃႉသွင်မွၼ်းတုၵ်ႉၶႃႉ။ လႅတ်ႇၶႆႈမႆႈမႆႈ ႁူဝ်ၶႆႈၶႆႈႁိုဝ်ၶႆႈ တုၵ်ႉၵတႃႇၶၢၼ်ၶေႃး လဵင်ႉဝူဝ်လဵင်ႉၵႂၢႆးယူႇၼႂ်းၼႃး ပေႃးၵၢင်ၶမ်ႈႁေႃႈမႃးယူႇ ယိုင်ႈဢႃႈၼေႃႈ ပေႃးၵၢင်ၶမ်ႈႁေႃႈလူင်းမႃးယဝ်ႉၼေႃႈ။ ၶႃႈပီႈၼွင်ႉၵေႃႈႁေႃႈဝူဝ်း ပီႈဢၢႆႈၵေႃႈႁေႃႈ ၼွင်ႉၵေႃႈႁေႃႈၵႂၢႆး ပီႈၸၢႆးၵေႃႈႁေႃႈမႃႉလႄႈဝူဝ်း ၼွင်ႉၼႆႉမၼ်းထိူင်းၼႆႉ မၼ်းပဵၼ်လုၵ်ႈယိင်း မၼ်းပဵၼ်ၵူၼ်းယိင်းၼႆၼေႃႈ ႁေႃႈၵႂၢႆးမႃး ပီႈဢၢႆႈတႄႉ ၵျႃႉလူင်းႁေႃႈမႃႉမႃး ႁေႃႈဝူဝ်းလမ်းၵၼ်ဝႃႈ ပဵၼ်ၽုင် ပဵၼ်ၽုင်ဢႃႈ ဝႃႈ မိူဝ်ႈယုမ်ႇၶိူဝ်းပလမ်ယဝ်ႉ ၵၢင်ဝၼ်းၸမ်ႁူဝ်လွႆ တၵ်းတူၵ်းယဝ်ႉ ၽၢၼ်ႇၵူၵ်းတေဢူၼ်ႈယဝ်ႉ သႅဝ်ၶူၼ်ၼွၼ်းယုမ်ႇယဝ်ႉ ဢဝ်ဝုမ်ႇၼွၼ်းသုင် သူၵေႃႈလီဢွၵ်ႇသေၶၢႆဢူင်မိူဝ်းၼေႃႈ ၵၢင်ဝၼ်းၸိူၼ်းလႄႈသေၶႃႈယဝ်ႉ။ ပဵၼ်ပွၵ်ႈ ယႃႇပေသွၵ်ႈတၢင်ႇတီႈ ယႃႇပေၵႂႃႇတၢင်ႇယၢၼ် ယႃႇပေသွၵ်ႈၸွမ်းဝၢၼ်ႈ မိူဝ်းတႄႉ မိူဝ်းဝၢင်းဢိင်ႁႃ ဢိင်ယႃႇႁိူၼ်းတီႈသဝ်းႁဝ်း မိူဝ်းလႃႈၵႆ မိူဝ်းလႃႈၵႆၼႆႉၵေႃႈ ၵႂၢႆးပဵၼ်သၢႆလူင်းမႃး ပီႈဢၢႆႈမၼ်းလိုပ်ႈမႃးမႃးၼေႃႈ။ ပဵၼ်ပွၵ်ႈတႃႉ ယႃႇပေသွၵ်ႈၵႃႈ ဝူဝ်းလပ်းၵႃႈၵိၵ်ႇ ဝူဝ်းလၢႆးဝူဝ်းသၢႆး ၵႃႈပဵၼ်မႃႉလိူင်မႃႉလႅင် မႃႉလဵၼ်းဢိၵ်ႇမႃႉလၢႆ ပဵၼ်ပွၵ်ႈ ယႃႇပေသွၵ်ႈတၢင်ႇတီႈ မိူဝ်းတႃႉ မိူဝ်းလႃႈ ၼႆႉၵေႃႈ မႃးမူတ်း။ မိူင်းလႅင်းမႃး ပွႆႇဢွၵ်ႇၵႂႃႇ ၽဵဝ်ႈၶီၵႂႃႇၸွမ်း ပႃးထူင်ႁႂ်ႈတၢၵ်ႇလႅတ်ႇ တင်းဝၼ်းတင်းဝၼ်း လႆႈၼႂ်းပၢင်ႇလူင်တူင်ႈၼႃးလူးၼေႃႈ။ ပႃးၶဝ်ႈၵေႃႈႁေႃႇ ၽၵ်းၵေႃႈၸွၵ်း ၼမ်ႉၵေႃႈတဝ်ႈ ၶဝ်ႈၼၼ်ႉတႄႉ ၽႂ်ၵိၼ်မိူဝ်ႈလႂ်ၵိၼ် ၼမ်ႉၽႂ်ၵိၼ်မိူဝ်ႈလႂ်ၵိၼ် မႃး ဝႃႈၵမ်းၼႆႉ လႆႈယူႇလိူၼ်ပၢႆ 7 ဝၼ်း ပေႃးလႆႈလိူၼ်ပၢႆ 7 ဝၼ်းၼႃႇ ၵမ်းၼႆႉ ၶႃၽူဝ်မေးဢေႃႈ ၸႂ်ႈ ၵမ်းၼႆႉ သွၼ်ပၼ်ၽီၽၢႆးၼၼ်ႉ ယဵၼ်ငႄႈမူတ်းဢႃႈ။ ဝႃႈပဵၼ်ငႄႈမူတ်းၼႆၵေႃႈ ၶႃၵေႃႈဝၢင်းၽၢႆးၼေႃႈ။ မိူဝ်ႈလဵဝ်ၼႆႉ ႁဝ်းမႃးသွၼ်ပၼ် ၵႃႇထႃႇသီႇလ သူၵေႃႈလီယဝ်ႉ၊ သူၵေႃႈပဵၼ်ၽၢႆးယဵၼ်ၽၢႆးငႄႈ ၽၢႆးထွတ်ႈၽၢႆးမျၢတ်ႈယဝ်ႉ၊ ဢမ်ႇႁဵတ်းမိူၵ်ႈႁဵတ်းလိူင်ႈယဝ်ႉ။ ၵူၺ်းၵႃႈ ႁႃၽူဝ်မေး တေမိူဝ်းတၢင်းၼွၵ်ႈတၢင်းလင်လူးၵွၼ်ႇ၊ မိူဝ်ႈလဵဝ်ၼႆႉ ႁဝ်းတေမိူဝ်းယဝ်ႉ။ ပေႃးၼၼ် ၸဝ်ႈသီႇလႁဝ်း တေယွၼ်းသင်ၶႃႈလႃႇ။ မိူဝ်ႈလဵဝ်ၼႆႉ ယွၼ်းမိူဝ်းၼႆႉ ၼမ်ႉဢွႆႈဝၢၼ် ၼမ်ႉထၢၼ်ႁွမ် ၶဝ်ႈမုၼ်းႁွမ် ယွမ်းတၢၼ်ႇတၢၼ်ႇ ၵိၼ်ႁိုင်ၸဵဝ်းပီး ပေႃးသူမီးပၼ်ႁဝ်းလႄႈ။ ဢေႃႈ မီးဢႃႈ ၵႂႃႇမိူဝ်းဢႅပ်းဢဝ် ဢဝ်မိူဝ်းဢဝ်ဢႅပ်းၶဝ်ႈမုၼ်းႁွမ်မႃးလူး။ ၵႂႃႇမိူဝ်းဢဝ်မႃး ၼႂ်းတိုၵ်းၶဝ်ၼၼ်ႉၼႃႇ ၵႂႃႇဢဝ်မႃး။ ၶႃၽူဝ်မေး မႃးသႂ်ႇပၼ်ထူင်ၶႃ ဢႅပ်းၶႅပ်းၸႃႉ ဢႅပ်းၼၼ်ႉ ၵႃႈယႂ်ႇၸႃႉၼႆႉ ဢႅပ်းၶဝ်ႈမုၼ်းမိူင်းၽၢႆးၼႃႇ။ ၶႃၽူဝ်မေးၼႆႉ ဢဝ်မႃးပဵၼ်ၸႂ်ပဵၼ်ၶေႃးၼႃႇ ဢဝ်မႃးၵေႃႈ ပႅတ်ႇဢႅပ်း ၵဝ်ႈဢႅပ်းၼႆၵႂႃႇ သႂ်ႇထူင်ၸီးလူင်းမႃးၼႃႇၼေႃႈ ၵူၵ်းၵႂၵ်း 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 လူင်းမႃး။ ၵမ်းၼႆႉ ၽီသမ်ႉၸွႆႈဝႃႈ မႂ်းတၢၼ်ႇသီႇလတၢင်းလီၼၼ်ႉၸွႆႈ တိၼ်ၸဵပ်းၼဵပ်ႉပွင် ၶိုၼ်ႈၵွင်ႈလႄႈၵေႃႈ တိၼ်လွၵ်ႈ။ မိူဝ်ႈၵူႈပွၵ်ႈၼႆႉ ပေႃးပႆၶိုၼ်ႈၵျၢမ်းၼႆႉ ဢမ်ႇၶႂ်ႈလႆႈၵေႃႈ ၵႃႈလႅတ်ႇမႆႈၵေႃႈ ၵူႈပွၵ်ႈၼႆႉ ဢမ်ႇပဵၼ်။ မႃးၼႆႉ ႁိုဝ်ဢမ်ႇယဵၼ်ၵေႃႈယဝ်ႉ ဢၢပ်ႇၼမ်ႉၵႃႈလႂ်ၵေႃႈလႆႈ မႃး မႃး ပေႃးဝႃႈမႃးၶိုၼ်းၼႃႇ ၸဵဝ်းၽႅဝ်တႄႉ ၽႅဝ်ဢႃႈ။ ၵူၺ်းၵႃႈ မႃးၽႅဝ်ၼႆႉ လွင်ႈဢၼ်ၼႆႉ သမ်ႉပႆႇမႃးၽႅဝ်ၼႂ်းဝၢၼ်ႈၵမ်းလဵဝ် မႃးၽႅဝ်ၼွၵ်ႈဝၢၼ်ႈ ၵၢင်ဝၼ်းၼမ်ႉလပ်းသိင်ႇၼႆႉ ၼႃႈၽူႈၶႃႈၵွႆႈမိူဝ်းလႃႈ ၼႃႈၽူႈၶႃႈၵွႆႈမိူဝ်းလႃႈ ၼႆဝႃႈၼေႃႈ။ ၼင်ႇၼႆမၼ်း ၶမ်ႈၼႆႉမၼ်းၶမ်ႈ ႁႃၼွၼ်းၼႂ်းၼွၵ်ႈဝၢၼ်ႈၼႆႉ မၼ်းတေမိူဝ်းၽႅဝ်မိူဝ်းၽုၵ်ႈ ၼွၼ်းပႅတ်ႈၼွၵ်ႈဝၢၼ်ႈ။ ၵၢင်ၼႂ်မႃး မၼ်းၸဝ်ႈ ၽိူဝ်ႇမႃးၼႆႉ မၼ်းၸဝ်ႈလႄႈၵေႃႈ ဝၼ်းၶဝ်ႁိူၼ်းမႃး ၽီၽႆးပေႃးသႃႇယဝ်ႉၼႃႇ လိူၼ်ပၢႆ 7 ဝၼ်းယဝ်ႉလူး။ ၵမ်းၼႆႉ ႁႃပေႃးၵဝ်ႇပေႃးၵိဝ်ႇမူတ်းၼွင်ႉ ၼိူဝ်ႁိူၼ်းၶဝ်ႁွင်ႈတဝ်ႈဝႃႈ ဢမ်ႇမီးယဝ်ႉၼႃႇ ၵႆႇၶီႇပႅတ်ႈမူတ်း။ ၽဝ်ပႆဢွၼ်ႇ ယွၵ်ႇဢွၼ်ႇၸိူဝ်းၵေႃႈ ၵွင်ႈၵႅင်ႈၵႂႃႇမူတ်းယဝ်ႉမႆႈ။ ၼႆၼႆႉ ယင်းဢႃႈသူ ၸႂ်ႈၼၢင်းၶဝ်လႃႈလႃႈ သူဝႃႈ ၽႃႉၶဝ်ၵေႃႈဢမ်ႇၼွၼ်းၼႆႉ ၽႆးၵေႃႈၶႃပီႈၼွင်ႉဢမ်ႇသႂ်ႇ တေယူႇလူၺ်ႈၽႂ်ဢေႈ ၶႃၵႂၢင်လႄႈဢေႈ။ ဝႆႉထူင်ၵေႃႈ ယႃႇထၢမ်လႆႈဢွၵ်ႇႁိူၼ်းၸၢၼ်းၼေႃႈ သူၵေႃႈဝႃႈ ဝႆႉထူင်ဢေႃႈလႃႈ ဝႆႉထူင်ၶၢႆငၢမ်း။ သူၵႂႃႇထၢမ်တူၺ်းလႄႈ ပဵၼ်ပေႃႈၵႂႃႇထၢမ်တူၺ်းလႄႈ။ ႁွင်ႉႁႃတူၺ်းၼႆၵႂႃႇ ၵႂႃႇယူႇၵၢင်ၸၢၼ်းႁွင်ႉဢွင်ႇ ၸၢႆးဢိူၺ်း ဢီႇၼႃး မႃးလႄႈပေႃႈ မႃးပေႃႈလႄႈပေႃႈ မႃးႁိူၼ်းဢိူဝ်ႈ မႃးလႄႈပေႃႈ ၸၢႆးဢိူၺ်း ၼၢင်းဢိူၺ်း မႃးလႄႈပေႃႈ။ သဵင်ႁဝ်းပေႃးလင်သူဢိူဝ်ႈ သူမႃးႁွင်ႉဝၢင်းၵၢင်ၸၢၼ်းၼႆလႃႈ ပေႃးမီးၵႆၵေႃႈ ၶႂ်ႈယိၼ်းယူႇ မႄႈၶဝ်ဝႆႉထူင်ၵေႃႈ ဢွၵ်ႇၵႂႃႇႁွင်ႉၵၢင်ၸၢၼ်း မႃးလႃႈလုၵ်ႈဢိူၺ်း မႃးလႄႈမႄႈ ၶမ်းၸႂ်ငႄႈဢွၼ်ႇ တႃၸဵမ်ၸွၼ်ႈငွၼ်းဢိူဝ်ႈ မႃးလုၵ်ႈသွင်မွၼ်းဢိူဝ်ႈၸဝ်ႈ။ ၵမ်းၼႆႉလႄႈ မႄႈလႆႈမႃး မႃးလုၵ်ႈဢိူၺ်း မႃးလုၵ်ႈဢိူၺ်း မၼ်းမႃး။ သူဢႃႇ ထၢမ်ပိူၼ်ႈၼႆၼႃႇသူ မိူဝ်ႈၶႃတိုၵ်ႉႁွင်ႉဢၼ်ၶိင်းၵဵမ်သွတ်ႇသႅတ်ႇ ၵႂႃႇဝွၵ်ႇၵၼ်မႃး ဝွၵ်ႇၵၼ်မႃး ၵူႈႁိူၼ်းဢႃႉ မႃးဢုပ်ႇၵၼ်။ မႃး ပေႃးမႃးတီႈထၢင်ႇၼႆႉ တၢႆဢမ်ႇတၢႆႁဵင် ဝႆႉၵႃႈ ဢဝ်ၸွမ်းႁဝ်းလၢတ်ႈၵၼ် မိူဝ်ႈတီႈၸႃႉဢဝ်ၵႂႃႇၼႃႇ။ ၸႂ်ႈႁိုဝ် ႁဝ်းၵူၼ်းၵိၼ်ၵႃႈၵူႈၵေႃႉလူးမႃး။ ပွင်ႇထၢမ်ၽႂ်ၼႆၵေႃႈ ႁၼ်ၵႂႃႇလဵၼ်ႈၼမ်ႉ ပူၼ်ႉမႃးႁိုင်ဢႃႈ ႁၼ်ၵႂႃႇၶိုၼ်ႈမႃးၶိုၼ်ႈတွၵ်ႇ မီးတၢင်းဢွၵ်ႇ မီးတၢင်းတူၵ်းၼႆ ၸိူင်ႉဝႃႈၼႆၵၼ်ၼႃႇ။ ၸႂ်ႈႁိုဝ် ဝႃႈၼႆၼႃႇ ႁၼ်ၵႂႃႇလဵၼ်ႈတၢင်းၼမ်ႉၵမ်ႈၼမ်လႃႈၼႃႇ။ လၢတ်ႈၵၼ်ဝႃႈၶဝ်ၼေႃႈ။ ထၢမ်တူၺ်း မိူဝ်ႈၼၼ်ႉ ၼၢႆးၼႆႉ ထၢမ်တူၺ်း လုင်းတၢင်းဢွၵ်ႇဢၢႆႈၼေႃႈ။ ထၢမ် ၶဝ်ထၢမ်ဝႃႈ ဢေႃႈ ပေႃႈလုင်းၶဝ် ပီႈသၢင်ႇၶဝ်တၢင်းဢွၵ်ႇၶႃႈ၊ ပီႈသၢင်ႇၶဝ်တၢင်းဢွၵ်ႇၼႆၶႃႈ။ ႁႃး ဢၢႆႈၸၢႆးၼၢင်းၶဝ် မႃးလဵၼ်ႈၼႆၶႃႈ။ ႁၢႆႉႁိုင်ယဝ်ႉ ဢမ်ႇလႆႈႁၼ်ၼႆ။ သမ်ႉဝႃႈ မီးပဵၼ်လၢႆဝူင်ႈ ဢမ်ႇႁူႉ။ သူၸဝ်ႈၵႆႉႁၼ်ၸိူင်ႉလႂ်ၶႃႈလႃႇ။ ၶႃႈပီႈၼွင်ႉ ပေႃးၽၢတ်ႇႁူဝ်တၢတ်ႇၼႆႉ ၶႃႈၵႆႉႁႃၵိၼ်ပႃ ႁႃၵိၼ်ပႃ တၢင်ႇတူၵ်းၼမ်ႉယဝ်ႉ။ ဢေႃႈ လွၼ်ႉလႆႈၵႂႃႇႁႃၵိၼ်တႄႉ ယင်းသိၼ်သီႇလၼႆႉ သွၼ်ပၼ်ၶႃႈဢႃႈ။ ၵႂႃႇထၢမ်ႁိူၼ်းၸၢၼ်း ဢေႃႈ ပီႈသၢင်ႇႁိူၼ်းၸၢၼ်းႁႃႉ၊ ပီႈသၢင်ႇႁိူၼ်းၸၢၼ်းႁႃႉ၊ ပီႈသၢင်ႇႁိူၼ်းၸၢၼ်း။ ၵေႃႈပႆႇမီး ႁဝ်းမီးၶိင်းထဝ်ႈပႂ်ႉႁိူၼ်း။ ဢေႃႈ လူင်ဢႃႈ ဢႃႈ ၼၢင်းႁဝ်း။ ဢေႃႈ ဢၢႆႈၸၢႆးၼၢင်းၶဝ် မႃးလဵၼ်ႈၼႆၶႃႈ။ ယိၼ်းၽႂ်ဝႃႈ ၵႆႉႁူဝ်ဝႃႈ တူၵ်းၼမ်ႉဢဝ်ၼႆ။ ဢေႃႈ ၼေႃႈ ထၢမ်ႁိူၼ်းတူၵ်း ဢဝ်သၢင်ႇႁိူၼ်းတူၵ်း ဢဝ်သၢင်ႇႁိူၼ်းတူၵ်း။ ဢီႈသင်ႁိုဝ် ဢီႈၼၢင်းၸၢႆးၶဝ် မႃးလဵၼ်ႈၼႂ်းႁိူၼ်းၼႆႁႃႉ။ ၵေႃႈယိၼ်းပိူၼ်ႈဝႃႈ ၼႆႉတူၵ်းၼမ်ႉဢဝ်။ တူၵ်းၼမ်ႉၼႆႉ သွင်ၵေႃႉလူးၼႃႇ သၢမ်ၵေႃႉလူးၼႃႇ။ မၢၼ်ႇတႄႉဢိူဝ်ႈၼေႃႈ ဝႃႈတေမႃးႁိူၼ်းဝႃႈ။ ဢူႈၸၢႆးၶဝ်ဢႃႈ ဢူႈၸၢႆးၶဝ် ထၢင်ႇလုတ်ႈယဝ်ႉ ထၢင်ႇလုတ်ႈယဝ်ႉ သုတ်ႈယဝ်ႉ ၶႄႇၶႄႇလီငၢမ်း ပေႃးလႆႈပဵၼ်လိူၼ်ပၢႆ 7 ဝၼ်းၵေႃႈ တၢၼ်ႇႁိူၼ်းႁၢမ်းထေႃႉယေႃႈ။ ၵွပ်ႈပိူဝ်ႈလုၵ်ႈႁဝ်း ယိၼ်းပိူၼ်ႈဝႃႈ သွင်ၵူၼ်းသၢမ်ၵူၼ်းသေၶႃႈ ပိူၼ်ႈဝႃႈ ၵႂႃႇတၢႆတူၵ်းၼမ်ႉတူၵ်းတႃႉ မၼ်းယႃႇႁႂ်ႈတွၼ်းၶိုၼ်းမႃး ဝႃႈသူဢိူဝ်ႈ သူ လုၵ်ႈႁဝ်းတၢႆတူၵ်းၼမ်ႉမႃး ဝႃႈသူဢိူဝ်ႈ တီႈႁိူၼ်း ပိူၼ်ႈဝႃႈ ၶႃႈႁႃၵိၼ်ပႃ ဝႃႈသူ မိူဝ်ႈႁဝ်းယူႇႁိူၼ်းယူႇယေးၼႆႉ ပဵၼ်ပေႃႈမႄႈမီး ႁႃၵိၼ်ၼူၵ်ႉၵိၼ်ၵႆႇႁႂ်ႈပွၵ်ႈ လွင်ႈလႆႈပေႃႈမႄႈမီး သွၵ်ႈၵိၼ်ပူၵိၼ်ပႃ လွၼ်ႉဢိူဝ်ႈ လုၵ်ႈဢွၼ်ႇ ၵမ်းၼႆႉ ၵဝ်ထၢမ်တူၺ်းလုင်းၵႄႇၵႂႃႇ။ ႁိူၺ်း လုင်းၵႄႇ လုင်းၵႄႇ။ ဢေႃႈ ဢီႈသင်ႁႃႉ။ ဢီႇၼၢင်း ဢၢႆႈၸၢႆး ၸွင်ႇၵႆႉမႃးလဵၼ်ႈႁိူၼ်းၼႆႉႁႃႉ။ ဢေႃႈ ၵႂႃႇၵႆယဝ်ႉ လႆၼမ်ႉၵႂႃႇတီႈမိူဝ်ႈလႂ်ယဝ်ႉ။ ႁဝ်းႁႃသူဢမ်ႇႁၼ်လူး။ ဢေႃႈ ၶိင်းၵေႃႈ ယင်ႇထင်တီႈၵမ်းလဵဝ်။ လုၵ်ႈဢိူၺ်း လုၵ်ႈဢိူၺ်း သင်ဝႃႈ သိူဝ်ၶူပ်း ပေႃႈတၢႆၵေႃႈ ပေႃႈဢမ်ႇသေလၢႆၸႂ်ဢိတ်းဢႃႈ၊ ၽိတ်းၸႂ်ၼႃႇ။ ပေႃႈၵႂႃႇၵေႃႈ ႁိုင်တႄႉႁိုင်ဝႃႈ လႆႈပဵၼ်လိူၼ်ပၢႆ 7 ဝၼ်း ၽိူဝ်ႇၶိုၼ်းမႃး ၺႃးလုၵ်ႈၵဝ် ၸဝ်ႈဢိူၺ်း ၸဝ်ႈ ၺႃးလုၵ်ႈၵဝ် ၽၢႆးဢဝ်ၵေႃႈ ၽၢႆးသမ်ႉၵိၼ်။ ပေႃးဝႃႈၼႆၵေႃႈမႃး ႁႆႈလူင်းမႃးဢေႃႈ ၶိင်းထဝ်ႈ လွၼ်ႉၵူၼ်ပၢႆႈဝၢင်း ႁႆႈလူင်းမႃးဢေႃႈ။ မီးမႃးၸႂ်လႃႈ ၵႂႃႇတူၵ်းၼမ်ႉတၢတ်ႇလႂ် တိူင်းလႂ်သူဝႃႈ ပေႃးၼႆၵေႃႈ ၼၢႆးထဝ်ႈၵေႃႈ ယွင်ႇဢဝ်ၼေႃႈ လွၼ်ႉသိၼ်ပၢႆႈဝၢင်း လူင်းၵႂႃႇတလၢင်းၼေႃႈ။ ဢၼ်ၽူဝ်တႄႉ လွၼ်ႉၵၢင်တၢင်းၶိုၼ်ႈမႃးၵေႃႈ ၶႅၼ်းဢိူဝ်ႈ။ ဢၼ်မေးမၼ်းၼႃႇ လွၼ်ႉပၢႆႈဝၢင်းၵႂႃႇ ပေႃးၸွတ်ႇၵူဝ်ႈၶိဝ်ႇလူင်းမႃး လုၵ်ႈဢိူၺ်း လုၵ်ႈဢိူၺ်း ၼႆႉ ၵႂႃႇတူၵ်းၼမ်ႉတိူင်းလႂ် လုၵ်ႈ ၵႂႃႇတူၵ်းတၢတ်ႇတိူင်းလႂ် လုၵ်ႈဢိူၺ်း ၼႆႉ ၵႂႃႇသွၵ်ႈၸွမ်းၼမ်ႉၸွမ်းၼွင် ၽူဝ်ၵမ်ႈလႅၼ်ႈ သွၵ်ႈၸွမ်းမၼ်း သွၵ်ႈတိုၼ်းႁၼ်လႃးလႃး သွၵ်ႈလႆႈ 7 ဝၼ်းဝႃႈ သွၵ်ႈလႆႈ 7 ဝၼ်းၵေႃႈလႆႈ ပေႃးသွၵ်ႈလႆႈ 7 ဝၼ်း မႃးၼွင်ႉ မေးၼႆႉ ယွင်ႇတႄႉယွင်ႇဝႃႈ သမ်ႉႁူႉဝႃႈ တူဝ်ဝၼ်းဢွၵ်ႇဢႃႈ ၵႂႃႇႁၼ်လုၵ်ႈၽႂ် ၵႂႃႇႁွပ်ႇၵႂႃႇလၢင်ႉၼႆႉ ပိူၼ်ႈဝႃႈ ဢူဝ်း ယွင်ႇဢဝ်လုၵ်ႈ ၵူၼ်းယွင်ႇဢဝ်လုၵ်ႈဢွၼ်ႇ ၵူၼ်းယွင်ႇဢဝ်လုၵ်ႈဢွၼ်ႇၼႆ လွၼ်ႉပိူၼ်ႈ ပေႃးလႆႈၶီႈၼိူဝ်ႁိူၼ်းလွၼ်ႉဝႆႉ ဢမ်ႇႁတ်းလူင်းတလၢင်းလူး။ ဢလူဝ်း ဝႃႈ ၼၢႆးယွင်ႇဢဝ်လုၵ်ႈဢွၼ်ႇ လုၵ်ႈၵဝ်ႁႃႉ ၼၢႆးၵႂႃႇႁွပ်ႇဢဝ်လုၵ်ႈဢွၼ်ႇပိူၼ်ႈၼႆႉ လွၼ်ႉပိူၼ်ႈတႄႉတႄႉ ၸင်ႇဝႃႈ ၶႂ်ႈၶၢတ်ႇဢႃႈ မၼ်းၵေႃႈၼေႃႈ လုၵ်ႈၵဝ်ႁႃႉ ၼၢႆးၼႆႉတႄႉ လုၵ်ႈၽႂ်ၵေႃႈယဝ်ႉဢႃႈ ႁဵတ်းၼၼ်ၼႆႉ မၼ်းၵေႃႈ ၸၢင်ႈၸဵၼ်းၸႃးၸဵၼ်းႁိုဝ်ၼေႃႈ လွၼ်ႉပိူၼ်ႈၵေႃႈ ဢမ်ႇပၼ်လူင်းႁိူၼ်းၵေႃႈ မၼ်းၵေႃႈၶိုၼ်ႈလူင်းၵႂႃႇၸွမ်းၼႃးတၢင်းၼိူဝ်ၵေႃႈမႆႈ ဢဝ်သိၼ်ပၢႆႈဝၢႆႇ ၶိုၼ်ႈၼႃႈတၢင်းၼိူဝ်ပုၼ်ႉ ယဵပ်ႇ ၵႂႃႇႁွင်ႉႁႆႈငွႆးငွႆး ၵႂႃႇႁွင်ႉႁႆႈ ၼၢင်းၼၢင်းၼႆႉ ငွႆး ငွႆး ပေႉၶွႆပိူၼ်ႈ မီးလုၵ်ႈယိင်းၸၢႆးသွင်ၼေႃႈ ငွႆး ငွႆး လုၵ်ႈၵဝ်တၢႆယွမ်း ပျေႃႇသေၵႃႈမူႇပေႉဝႃႈ ငွႆး ငွႆး လုၵ်ႈၵဝ်ၶွႆႈတူၵ်းၼမ်ႉၵေးလေႃႇၵၢင်တိုင်ႇယဝ်ႉ ၵွပ်ႈပိူဝ်ႈႁႃၶိူဝ်ၽူဝ်မေး မိူဝ်းၽႅဝ်မိူဝ်းၽႆး ၵႅၼ်ႇတဵမ်ပိုၵ်းပႅတ်ႈလုၵ်ႈယဝ်ႉ ငွႆး ငွႆး သင်ဝႃႈႁႃမိူဝ်း သင်ဝႃႈႁႃဢမ်ႇၵႂႃႇၼိူဝ်လွႆ တေလုၵ်ႈႁႃၵေႃႈဢမ်ႇၵွႆၼင်ႇၵဝ်ႇ ၵွပ်ႈပိူဝ်ႈႁႃၽူဝ်မေးၵႂႃႇမွၵ်ႇၵၼ်ၼႂ်းလဝ်ႈၶွင် လုၵ်ႈႁႃထၢၼ်ႈတၢႆဝၢႆး ႁႃတေၽႅဝ်ဝတ်ႉမိူင်းၽႆး ဝႃႈၵႃႈလုၵ်ႈၶွတ်ႇႁၵ်ႉၵေႃႇမုင်ႈသွင်ၼေႃႈ ပီႈၼႆႉ ၵမ်းၼႆႉမႃး ၶႃႈၼႃႈၸႂ်ၼေႃႇလႃႇ ၽေးသွင်ၸဝ်ႈဝႆႉယဝ်ႉ ႁႆႈၵႃႈႁႆႈလႄႈ ၶိုၼ်ႈၵႂႃႇၵၢင်ၼႃးၼၢင်းၼိုင်ႈ ၵမ်းၼႆႉ ၶႃပီႈၼွင်ႉ ႁၢမ်ႈလဵင်ႉဝူဝ်းလဵင်ႉၵႂၢႆး မီးပွင်ႇတူင်ႈၼႃးဢိူဝ်ႈ ၼွင်ႉယိင်းဢွၼ်ႇမၼ်း သမ်ႉၸုၵ်းၼိူဝ်ႁူဝ်တဵၼ်းၼႃးသုင်ဝႆႉဝႃႈ မုင်ႈလူင်းလူင်းၵၢင်တႂ်ႈၼႆႉ ပီႈ ပီႈ ဢိူဝ်ႈ ၼႄႈ မႄႈမႃးတႂ်ႈၼႄႈ မႄႈမႃးတႂ်ႈၼႄႈ ပိူၼ်ႈဝႃႈသိူဝ်ၵိၼ် ဢမ်ႇႁၼ်ဝႃႈမႃးၼၼ်ႉလူး လုင်းၵႄႇဝၢၼ်ႈႁဝ်းဝႃႈ သိူဝ်ၵိၼ်မႄႈႁဝ်းဝႃႈ ဢမ်ႇၵိၼ်မႄႈ ဢမ်ႇၵိၼ်ပီႈဢိူၺ်း မႃးတႂ်ႈၼႄႈ ၵမ်းပျႃးၵျွၵ်ႉယူႇၼိူဝ်တဵၼ်းၼၢင်းတူၺ်း ဢေႃႈ ဢမ်ႇၸႂ်ႈမႄႈႁဝ်းပီႈ ဢမ်ႇၸႂ်ႈမႄႈႁဝ်းပီႈ ၸႂ်ႈဢိူဝ်ႈ လုၵ်ႈယိင်း ၼွင်ႉယိင်းတွင်းၼၢင်းလူးပီႈဢိူဝ်ႈ ပေႃးမႄႈႁဝ်းၼႆႉ မၼ်းလွၼ်ႈသိၼ်ပႂ်ႉဝႃႇၵႃႇႁႅင်းၼၼ်ႉလူး မႄႈႁဝ်းၼႆႉ မီးဢိၼ်ႇတႃႇၼႅတ်ႉသမႃႇထိ မႄႈႁဝ်းၼႆႉ မၼ်းယၢမ်ႈၵႆႉၼိုင်ႈသိၼ်လမ်လမ်လႄႈ သိုဝ်ႈယၢဝ်းယၢဝ်း ဢိူဝ်ႈ ပီႈ တူၺ်းလူး ဢဝ်သိၼ်ပႂ်ႉဝႃႇႁႂ်ႈၶိုၼ်ႈမႃးၵၼ် မၼ်းၸႂ်ႈမႄႈႁဝ်းလူးၼၼ်ႉ မၼ်းပဵၼ်ၵူၼ်းယွင်ႇၵႃႈ ယွင်ႇပဵၼ်မႄႈႁဝ်းဢိူဝ်ႈ မႄႈႁဝ်းဢိူဝ်ႈ ၸဝ်ႈယေႃးပီႈ ၸဝ်ႈဢိူဝ်ႈ ပီႈဢမ်ႇတူၺ်းတၢင်းၵႂႃႇတၢင်းပႆၼႆႉ ၶိုၼ်ႈမႃးၼႆႉ ၶိုၼ်ႈမႃးၼၼ်ႉၼႆႉ ၶိုၼ်ႈမႃးၼႆႉ ၶႃပီႈၼွင်ႉၵေႃႈ ၸုၵ်းႁႂ်ႈမုင်ႈတူၺ်း ၼၢႆးၵေႃႈႁၼ်ဝႆး ဝႆးႁၼ်ၵႆလူးၼေႃႈ။ ဢေႃႈ လုၵ်ႈၵဝ်ပဵၼ်သွင်ၵေႃႉၼၼ်ႉတႄႉႁိုဝ်ၼေႃႈ။ လုၵ်ႈၵဝ်ပဵၼ်သွင်ၵေႃႉၼၼ်ႉတႄႉႁိုဝ်ၼေႃႈ ၼႃႈၶၢဝ်ၵျေႃႇၸိုၼ်ႈပၢင်ႇ ႁိုဝ်ၵေႃႈၸႂ်ႈယဝ်ႉ ႁိုဝ်ၵေႃႈၸႂ်ႈယဝ်ႉ ၵဝ်ထၢင်ႇ မၼ်းမႃးႁိုဝ်လွႆး မၼ်းၵေႃႈတူၺ်းမႃး မႃး ပေႃးၶႅၼ်ႇၵၼ်ၵႆယဝ်ႉလူး ဝႃႈၼႃႇ ၼွင်ႉလႅၼ်ႈၵႂႃႇၼေႃႈ မႃးၼႄႇ ပဵၼ်မႄႈႁဝ်းတႄႉ ပဵၼ်မႄႈႁဝ်းတႄႉ ၼႆ ယၢႆးၵေႃႈလႅၼ်ႈၵႂႃႇၸွမ်း ၼၢႆးၵေႃႈ လူဝ်ႇဝၢင်း လုၵ်ႈဢိူၺ်း လုၵ်ႈဢိူၺ်း သိူဝ်ဢမ်ႇၵိၼ်လုၵ်ႈၵေႃႈၼေႃႈ ဢမ်ႇတူၵ်းၼမ်ႉတူၵ်းတိုၼ်းၼႃႇ လုၵ်ႈၵဝ်ၼေႃႈ ဢမ်ႇတူၵ်းမႆႉတူၵ်းတွၵ်ႇ လူင်းၶိုၼ်ႈမႃးၼေႃႈ လႅၼ်ႈၶိုၼ်ႈမႃး တေႃႇၽိူင်းဢၼ်တႄႉ ဢမ်ႇၸၢင်ႈလၢတ်ႈဝႃႈ မၼ်းၽတ်းၽတ်းၽိတ်းၽိတ်းၼေႃႈ။ ၶႃပီႈၼွင်ႉၵေႃႈ လႅၼ်ႈလူင်းၵႂႃႇ ၵႂႃႇၵွတ်ႇမၢၵ်ႇၵဝ်ႈမႄႈၶၢင် ၵေႃႉၶွၼ်ၶွၼ် ၼွင်ႉၵွတ်ႇၽၢႆႇသၢႆႉ မႄႈၵွတ်ႇၽၢႆႇၶႂႃ။ ပေႃးၵေႃႈ ၼၢႆးၵေႃႈ ၼင်ႈယုၵ်ႉၼင်ႈယၢပ်ႈ လႄႈၵေႃႈ ၸႂ်ႉဢဝ်ႁၢတ်ႇၵႂႃႇၵမ်း ဢဝ်ႁၢႆၵႂႃႇၵမ်း တၢႆလိုမ်းၵႂႃႇၵမ်း ဢဝ်ၼမ်ႉၸႃၸိုမ်းယမ်ႉ လၢတ်ႈၵႂၢမ်းလႆႈ ႁႆႈၵေႃႈဢမ်ႇၸႂ်ႈ ၶူဝ်ၵေႃႈဢမ်ႇပဵၼ် ဢဝ်ယဵၼ်ယၵ်ႉၵႂႃႇဢိတ်းၼႆလႄႈ ၵႃႈၼႃႈၶၼႃႈယၵ်ႉၶူႈၼေႃႈ လူမ်းၶိုၼ်ႈၸူႉၶိုၼ်ႈတွမ်မႃးလႄႈ ထူၺ်ႈၸႂ်လႆႈမႃး။ ၼၢႆးၵေႃႈ ႁူႉတူဝ်မႃး ၵူဝ်မီးၵူဝ်မီးဢၢႆမႃး ၵမ်းၼႆႉ မီးၼိုင်ႈသီၼႆႉ ငၢမ်းငၢမ်းလႄႈ ႁႂ်ႈတေႃႇလုၵ်ႈၵေႃႈ လုၵ်ႈဢိူၺ်း ႁဵတ်းလုၵ်ႈၵဝ်မႃး မီးၼႂ်းတူင်ႈၼႃးလူင်တၢၼ်ႇၼႆႉ။ ဢေႃႈ မႄႈဢိူၺ်း မႄႈ ဝၢႆးမႄႈႁဝ်းၶဝ်ႁၢႆၵႂႃႇၼၼ်ႉ ပူႇၵႄႇဝၢၼ်ႈႁဝ်းဝႃႈ ဢူႈႁဝ်းတူၵ်းမႆႉတၢႆဝႃႈ တူၵ်းပၢႆၽႅဝ်ငဝ်ႈဝႃႈ မႄႈႁဝ်းသမ်ႉပႂ်ႉလုၵ်ႈ မႄႈႁဝ်းသမ်ႉပႂ်ႉပေႃႈႁဝ်းလႄႈ သူသမ်ႉမႃးၵိၼ်ဝႃႈ ၶဝ်ၵႂႃႇႁၼ်ၽႃႇတိၼ်ဢိတ်းဝႆႉဝႃႈ မႄႈဢိူၺ်း တၢႆမၼ်းၼႃႇ ၶီႈၵႄႇၵႅၵ်ႉ ဝၢၼ်ႈႁဝ်းၼႆႉ။ ၵဝ်ဝႃႈ လုၵ်ႈၵဝ်ၼႆႉ ႁဵတ်းဝႃႈတူၵ်းတၢတ်ႇ ၸႂ်ၶၢတ်ႇတူၵ်းတိုၼ်းၵႂႃႇဝႃႈၼႆ။ ၵဝ်သမ်ႉဝႃႈ ႁဵတ်းဝႃႈသိူဝ်ၵိၼ်ဝႃႈ ယွၵ်ႇဝႃႈယွၵ်ႇဢႃႈ။ မိူဝ်းမႄႈ မိူဝ်းမႄႈ ဢွၼ်ၵၼ်မိူဝ်း မိူဝ်း မိူဝ်း လုၵ်ႈၵဝ် ပေႃႈသူၵေႃႈ ၵႂႃႇတႂ်ႈမိူဝ်းၼိူဝ် လုၵ်ႈၵဝ်ဢိူၺ်း ပေႃႈသူၵေႃႈ မိူၼ်ၼင်ႇၵူၼ်းပဵၼ်ၶႅၼ်း မိူၼ်ၼင်ႇၵူၼ်းတွင်ႉၵႅၼ်ႇ မိူဝ်း ၼႂ်းႁိူၼ်း ၼႆ။ ၵဝ်ၵေႃႈ ၸႂ်သွၵ်ႈႁႃလုၵ်ႈဢွၼ်ႇတႄႉ ယၢႆးဢႃႈ မႃးလႄႈ လုၵ်ႈၸၢႆးဢိူၺ်း လုၵ်ႈယိင်းဢိူၺ်း လီလိူဝ်သုတ်းတွၼ်း ယွတ်ႈသႅင်မွၼ်းသွင်ၼေႃႈ။ ၵမ်းၼႆႉ ႁဝ်းမီးလုၵ်ႈၺႃးၵၼ်ယဝ်ႉ ဢမ်ႇလႆႈဢဝ်ၼမ်ႉတႃလေႃႇတူဝ်ႁူဝ်လႆလူင်း။ မႃး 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 ၵၢင်ဝၼ်းၵေႃႈ တေတူၵ်းဢႃႈ ၵၢင်ဝၼ်းလိူင်မႃးၵေႃႈ မႃးၽႅဝ်ႁိမ်းႁိူၼ်း တၢင်းၸၢၼ်းႁိူၼ်းၵေႃႈ သမ်ႉမီးငဝ်ႈမၢၵ်ႇ ဝႃႈမီးမႆႉမၢၵ်ႇၶေႃဢႃႈ ၼေႃႈ မီးမႆႉမၢၵ်ႇၶေႃဢႃႈ။ သူဢႃႈ ႁိူၺ်း ဢူၺ်းၸၢႆး ဢူၺ်းၼၢင်း ႁွင်ႉႁႂ်ႈဢၢင်ႈၵႂႃႇမူႇ သူၶႂ်ႈဢိူဝ်ႈ ၵဝ်ၵၼ်ႉၸႂ်ၵဝ်ၼႆႉ ၵဝ်ၵၼ်ႉၸႂ်တၢႆဢိူဝ်ႈ။ ပေႃးၵဝ်ႁိူဝ်ႉမႃးၵေႃႈ သမ်ႉၶိုၼ်းလိုဝ်ႈလႄႈ မၼ်းပႆႇတၢႆဝႃႈ။ သင်ၵဝ်ဢမ်ႇလိုဝ်ႈလႄႈ ၵဝ်တၢႆယဝ်ႉဢႃႈ။ ၵမ်းလုၵ်ႈၸၢႆးဢွၼ်ႇ လူဝ်ႇၶိုၼ်ႈမႃး ပေႃႈ ပေႃႈဢိူၺ် ပေႃႈ ပေႃႈဢိူၺ် ပေႃႈ။ ၵမ်းလုၵ်ႈဢုင်ႇလူဝ်ႇႁၼ်ၼေႃႈ ဢူၺ်း ၸၢႆးဢိူၺ် ႁႃးလူဝ်း ၵၼ်ႉၵႃႈၵမ်ႉၸၵၼ်ၸႂ်တၢႆလႃႈ သင်မၼ်းၼဵဝ်လႆႈတၢႆ ဢူႈ လုၵ်ႉလႂ်မႃးလုၵ်ႈဢိူၺ် လုၵ်ႉလႂ်မႃးလုၵ်ႈဢိူၺ်။ ႁၢႆးၺႃးမႄႈဢဝ်တူင်ႈၼႃးလူင် တၢင်းၼိူဝ်ဝဵင်းမုၼ်းဢေႃႈ။ ဢလူဝ်း လုၵ်ႈၸၢႆးပေႃႈ မႄႈမီးလူးလႃႈ မီးငဝ်ႈမၢၵ်ႇၶေႃၼႆႉ မီးငဝ်ႈမၢၵ်ႇၶေႃၼႆႉ။ သူဢဝ်ၶဝ်ႈမုၼ်းမႃးလူးသူ ဢဝ်ၶဝ်ႈမုၼ်းမႃးလႄႈ ႁဝ်း ဢၼ်ၵိၼ်ၵၢင်ပၢင်ႇၼႆႉ ၵိၼ်ၵႃႈႁူဝ်ပၢၵ်ႇၶေႃၼႆႉ ၼႂ်းႁိူၼ်းမၼ်း ထၢင်ႇႁၢင်ႈၵိၼ်ၵျေႃႇ မၼ်းမွင်သေႃးၼႆႉ မႃးၵိၼ်ၵၢင်ပၢင်ႇၼႆႉ ဢဝ်မႃးလႆႈ။ ၶီႈငူဝ်ႈတဵၵ်းဢဝ်ထဵဝ်ၶဝ်ႈမုၼ်းလူင်းဢႃႈ မႃးလူး ႁွင်ႉၵၼ်ၵႂႃႇၽုၺ်ႇၵိၼ်ၼႂ်းပၢင်ႇဢႃႈ။ မႃးၽႅဝ်ၵၢင်ပၢင်ႇ မႃးၽုၺ်ႇဢႅပ်းၶဝ်ႈမုၼ်းႁွမ်ၼေႃႈ။ ၶဝ်ႈၼမ်ႉထၢၼ်ႁွမ် ၶဝ်ႈမုၼ်းႁွမ် ၵိၼ်ၼေႃႈ။ ပေႃးၵိၼ်ၼႆ သႅဝ်မၼ်းၼႆႉ ဢႃႇလႃႇလႃႇလႃႇ ၸွတ်ႇတင်းဝၼ်း ၵၢင်ဝၼ်းတေတူၵ်းလူး။ ၵမ်းၼႆႉ လွၼ်ႉပိူၼ်ႈၸိူဝ်းၼၼ်ႉ ထၢမ်မႄႈၶဝ်ဝႃႈ မႄႈ ဢီႈသင် ၶႂၢမ်းႁၢင်ႈမႄႈ မူႇ ၶႂၢမ်းႁၢင်ႈမႄႈ မူႇ လုၵ်ႈၶႂ်ႈၵိၼ်မႄႈ ၶႂၢမ်းၼႃႈမႄႈ ၶႂၢမ်းႁၢင်ႈမူႇ မႄႈ ၶႂၢမ်းႁၢင်ႈမႄႈ ႁႂ်ႈၵမ်ႁူၵေႃႈဝႃႈ မႄႈဢမ်ႇၶႂ်ႈပၼ်ႁဝ်းၵိၼ်၊ မႄႈဢဝ်သူင်ႇၵႃႈလႂ်၊ မႄႈဢဝ်ဝႆႉၵႃႈလႂ်၊ မႄႈဢမ်ႇၶႂ်ႈပၼ်လုၵ်ႈၵိၼ်။ လုၵ်ႈၵေႃႈ ဢမ်ႇမီးသင် လွင်ႈဝႃႈလုၵ်ႈဢိူၺ်း၊ ၶႂၢမ်းႁၢင်ႈမႄႈ၊ မႄႈၶဝ်ၸႂ်လမ် သူပ်းၸႃးငႃးၽၢၼ် မီးတင်းဢူၵ်းတင်းၵူဝ်တင်းဢၢႆႁိုဝ်၊ ႁိရိဢေႃးတပ်ႉပ မႄႈၼႃႇ ပေႃးထႃႈတေႃးသဢွၵ်ႇမႃး ၶွင်ႁွမ်ႁၢင်ႈၵေႃႈ မၼ်းႁူႉတႄႉၼႃႇၼေႃႈ။ လွၼ်ႉသမ်ႉဢမ်ႇပၼ်ၵိၼ် လွၼ်ႉၼမ်ႉပွင်ႇတၢင်းၼႃႇ။ ၵမ်းၼႆႉ မီးသွင်ဝႃႈသွင် မီးသၢမ်ဝႃႈသၢမ် ပေႃးပၼ်ႁိုဝ်ႁိုဝ်ၼေႃႈၼႃႇ။ ၶႂၢမ်းႁၢင်ႈမႄႈ ၶႂၢမ်းႁၢင်ႈမႄႈ မႄႈၶဝ်ၸႂ်လမ် ႁွမ်ႁဵဝ်ႈၼႆဝႃႈ။ ၵမ်းၼႆႉ ဢၼ်ၵေႃႉယႂ်ႇသမ်ႉဝႃႈၼႆႉ ဢမ်ႇႁွမ် ႁိမႄႈဢမ်ႇႁွမ် ႁိမႄႈဢမ်ႇႁွမ် မဵၼ်ၼႃႇ ဢၼ်ႁွမ်ၼၼ်ႉၸႂ်ႈ ဢမ်ႇၸႂ်ႈ မႄႈဢမ်ႇၶႂ်ႈပၼ်ၵိၼ်ၼႃႇ။ ဢဝ်လႆႈ ႁွမ်တႄႉ ၵမ်းၼႆႉ ၵမ်ႈၽွင်ႈယူႇၸၢၼ်း တူၺ်းၵႂႃႇတၢင်းၸၢၼ်း တူၺ်းၵႂႃႇပၢင်ႇဢၼ်မီးမၢၵ်ႇၶေႃၼေႃႈ တၢင်းၸၢၼ်းႁိူၼ်းတုၵ်ႉၵတႃႇ။ ဢူဝ်ႈ ၼႆဝႃႈ ၶႃပီႈၼွင်ႉ ၺႃးတင်းဢူႈမႄႈၶဝ်လူးၼၼ်ႉ၊ ဢူႈမႄႈၶဝ်ၵေႃႈ ၺႃးၵၼ်လူးၼၼ်ႉ။ ပဵၼ်ၶႃၸွင်ႇ သွင်ၵေႃႉၵိၼ်ယူႇ၊ ၶဝ်လႆႈမႃးၸူးၵၼ်ၵိၼ်ယူႇ၊ ႁွမ်ပေႃးပႆႇတၼ်းၼႆႉ ၵဝ်ၵႂႃႇတူၺ်း။ မိူဝ်ႈၸဝ်ႉမႃးၵေႃႈ ဢေႃႈ မႄႈပႃႈပေႃႈလုင်းၶဝ် မႃးမိူဝ်ႈလႂ်ၶႃႈ။ ဢေႃႈ မႃးပေႃးလႆႈပဵၼ် 5-6-7 ဝၼ်းၼေႃႈ။ ဢၼ်ၼၢင်းဢဝ်ၶႃႈလူး။ မႃးမိူၼ်ၵၼ်ၼႃႇ။ ၵေႃႈမွၵ်ႇၵေႃႈပေႃးၵႃႈ။ ၼၢႆးၼႆႉ ၶႂ်ႈၸႂ်လမ်လူးၼေႃႈ။ ဢလူဝ်း ဢၢႆႈၸၢႆးဢွၼ်ႇ ဢီႇၼၢင်းဢွၼ်ႇၵေႃႈ ၺႃးဢူႈၺႃးမႄႈၶိုၼ်းယဝ်ႉၼေႃႈ။ ဢေႃႈ ၺႃးဢေႃႈ။ ပႃးၵႃႈလဵင်ႉၶဝ်ဝႆႉ ႁႃလၢႆၵႂႃႇႁဝ်း လႆႈလိူၼ် လိူၼ်ပၢႆၼႆႉ ၵႂႃႇမီးၵႃႈလႂ်။ ၵႂႃႇမီးႁူဝ်ဝဵင်းပုၼ်ႉဢေႃႈ တင်းႁိူၼ်းသထေးပုၼ်ႉဢေႃႈ။ ႁိုဝ်လႄႈ ၵႂႃႇပႅတ်ႈႁဝ်းဢေႃႈလႃႇ၊ ဝၢၼ်ႈႁဝ်း ဢမ်ႇၶႂ်ႈယူႇမေႃႈ တိုၵ်ႉထၢမ်ႁႃသူမေႃႈ ၼႆဝႃႈ။ ၶႃပီႈၼွင်ႉဢၢင်ႈလၢတ်ႈ မႄႈၶဝ်သမ်ႉပႆႇယႂ်ႇမေႃႈ ၼႆဝႃႈၼေႃႈ။ လၢတ်ႈလၢတ်ႈၵေႃႈ ႁဝ်းၺႃးၵၼ်ၼေႃႈ မီးထူးသင် ၼႆၼႆႉ။ ဝၼ်းၼၼ်ႉၵေႃႈ မႆႈ လုၵ်ႈၶဝ်မႃးၸွမ်းဢေႃႈ။ ဢီႈသင်မႄႈ။ ဢၼ်သူဝၢင်းႁွမ်ၼၼ်ႉၼႃႇ ဢီႇၼၢင်းဢၢႆႈၸၢႆးၶဝ် လုၵ်ႈပိူၼ်ႈၵိၼ်လႆႈလူး။ မႄႈဢိူၺ်း ၶႂ်ႈၵိၼ်မႄႈ၊ မႄႈဢိူၺ်း ၶႂ်ႈၵိၼ်ႁွမ်ႁွမ်မႄႈ၊ ႁွမ်ႁွမ်ၼႃႇ မႄႈဢိူၺ်း ၶႂ်ႈၵိၼ်မႄႈ။ ပၼ်ၸွမ်းတိၼ်သိၼ်မႄႈၶဝ်၊ ၵွင်ႈတိုတ်ႉတၢင်းလင်လူင်း ၵွင်ႈတိုတ်ႉတၢင်းၼႃႈလူင်း၊ ယႃႇတိုတ်ႉသိၼ်ၶဝ်လူး။ ၸိုင်မႄႈဝၢင်းႁွမ်လႃႇ မၼ်းၸဝ်ႈလူးမႄႈ။ ၵမ်းၵွၼ်ႇ ၵဝ်ထၢမ်တူၺ်းၼႆၵမ်းၵွၼ်ႇ သူၶႂ်ႈသတ်းတွၵ်ႇလႆႈလႄႈသတ်း၊ ဝႃႈသူမႃးၵၼ်ႉလူတ်ႉလွၼ်ႉသိၼ်ၵဝ်ၼႆ ပၼ်သူၵိၼ်ၼႄႇ။ ဢေႃႈ ၸႂ်ဢႃႇၼၢင်းၶဝ် ပေႃႈလုင်းၶဝ် ဢဝ်ၵႃႈလႂ်မႃးၶႃႈ၊ ဢၼ်လွၼ်ႉၵိၼ်ၼႆႉ ပႆႁွမ်ပႆၼႆႉ။ ဢေႃႈ ၼႆႉတိုၼ်းပဵၼ်ၶဝ်ႈမုၼ်းႁွမ်ဢေႃႈ။ ဢေႃႈ ၶဝ်ႈမုၼ်းႁွမ်ၼႆႉ ဝၢၼ်ဝႆႉၶႃႈႁိုဝ်ၼေႃႈ။ ဢမ်ႇႁူႉၶႃႈ ၶႃႈၵူၼ်းလူင်တႄႉ ဢမ်ႇၵိၼ်ဢႃႈ လွၼ်ႉၵိၼ်ၼႆၶႃႈလူင်။ ဢၢႆႈၸၢႆးဢိူၺ်း ဢီႇၼၢင်းဢိူၺ်း ပႃႈဝႃႈ ၵွႆးၵႃႈ ယိူၼ်ႉၸႂ်ယိူၼ်ႉၶေႃး ပၼ်ဢီႇၼၢင်းႁဝ်းၵိၼ်ဢိတ်း ပၼ်ဢၢႆႈၸၢႆးၵိၼ် ယွၼ်းၵိၼ်ၵေႃႈဝႃႈ ၸၢႆးႁိုဝ် ၵမ်းၼႆႉ ၶႃႈ ဢဝ်ပၼ်ႁႂ်ႈလုၵ်ႈ ဢဝ်ပၼ်ႁႂ်ႈလုၵ်ႈ ၶႃႈပီႈၼွင်ႉၵေႃႈ ဝိတ်းပၼ်ၵေႃႈဢိတ်းၼေႃႈ။ မႃးၵိၼ်တူၺ်း ဢမ်ႇဝၢၼ် ၵွႆးသမ်ႉႁွမ် ၸၢင်ႇၸႅတ်ႈၶႅတ်ႈ ၸၢင်ႇဢႃႈ ဢမ်ႇလီၵိၼ်။ ပေႃးတေထူမ်ႇ သမ်ႉဢမ်ႇၶႂ်ႈထူမ်ႇ၊ ပေႃးတေဢိုၼ် သမ်ႉဢမ်ႇၸၢင်ႈဢိုၼ်။ ဢူမ် မႆႈ ၶႂၢမ်းၼႃႇဝႃႈ။ ယဝ်ႉၼႆႉ ၵူၼ်းၵေႃႉႁမ်ႉမႃးဝႃႈ ယင်းဢႃႈဝႃႈ။ ဢေႃႈ ပေႃႈလုင်းမႄႈပႃႈၶဝ်ၼႆႉ လႆႈၶဝ်ႈမုၼ်းႁွမ်မႃးဢေႃႈ၊ လွၼ်ႉၵိၼ်ယူႇ တေဝၢၼ်ႁိုဝ် ဢမ်ႇဝၢၼ်ႁိုဝ် တိုၵ်ႉဢူမ်ၼၼ်ႉၼႆႉ။ ဢေႃႈ မၼ်းႁိုဝ်ၸႂ်ႈၸိူင်ႉၼၼ်ၼႃႇ။ သူပဵၼ်ၵူၼ်းပေႃးဢမ်ႇမေႃဝူၼ်ႉ ယွၼ်းၵိၼ်လၢႆၼႆ တွင်ႉၶူၼ်ႉဢိူဝ်ႈ၊ သိုဝ်ႉၽွင်ႈလေႃႈ မၼ်းၸွင်ႇဝၢၼ်ဢိူဝ်ႈ။ မႅင်ၶမ်းမူႇလူး ပေႃးပၼ်မူႇ ႁၵ်းပၼ်ဢိတ်း။ ဝိတ်းပၼ်ပွတ်း လုၵ်ႈၶဝ်ၵိၼ် ဝၢၼ်ၼႃႇ ဝၢၼ်မႃးလဵဝ်ဢႃႈ။ ပေႃးသိုဝ်ႉဢဝ်ၼႆႉ ဝၢၼ်ၼႃႇ၊ ပေႃးဢမ်ႇသိုဝ်ႉ ဢမ်ႇဝၢၼ်ၼေႃႈ၊ ပေႃးဢမ်ႇသိုဝ်ႉ ဢမ်ႇဝၢၼ်၊ ပေႃးသိုဝ်ႉၼႆ ဝၢၼ်တႄႉဢေႃႈ။ သႂ်ႇမႃးၶွင်တၢၼ်ႇသွင်ၼႆႉၵေႃႈ ၼိုင်ႈပွတ်းလႂ် 14 15 ပေႃးထိုင်ၼိုင်ႈပွတ်းလႂ် 20 30 သႂ်ႇမႃးၶွင် ဢေႃႈလူဝ်ႇ မႃးတင်းဝတ်ႉ တဵမ်လုၵ်ႈတဵမ်လၢင်းၶဝ် တဵမ်ပေႃႈတဵမ်မႄႈၶဝ် မႃးမူတ်းဢႃႈ ၵမ်းၼႆႉၼေႃႈ။ ၵမ်ႈၽွင်ႈ မႃးသိုဝ်ႉပၼ်လုၵ်ႈၸၢႆးၶဝ် ဢဝ်ၵႂၢႆးလႅၵ်ႈၼိုင်ႈတူဝ် ၶဝ်ႈမုၼ်းၼိုင်ႈၽၢၵ်ႇ၊ ဢဝ်မႃးသိုဝ်ႉဢဝ်ဝူဝ်းၼိုင်ႈတူဝ် ၶဝ်ႈမုၼ်းၼိုင်ႈၽၢၵ်ႇ၊ ပေႃးတင်းဝူဝ်းတင်းၵႂၢႆးသွင်တူဝ် လႆႈၶဝ်ႈမုၼ်းၼိုင်ႈၶႅပ်း။ ဢမ်ႇၶႅပ်းယဝ်ႉ တၢၼ်ႇ 4 ၼိဝ်ႉ ပၼ်မူတ်းၼႆၵေႃႈ မႃး ၵမ်းၼႆႉ ဝူဝ်းၵႂၢႆးၶဝ် လႅၵ်ႈၵိၼ်ၶဝ်ႈမုၼ်းၶမ်ႈၼၼ်ႉၵေႃႈသဵင်ႈ။ သမ်ႉဝႃႈ ဢဝ်ငိုၼ်းၶဝ်မႃးသိုဝ်ႉ ငိုၼ်းၶဝ်မႃးလႅၵ်ႈၵေႃႈသဵင်ႈ။ ၵိၼ်မူတ်းယဝ်ႉ ၵမ်းၼႆႉ ၵိၼ်မူတ်း ၶဵဝ်ၶႃႈ ဝႆႉၼၼ်ႉၼေႃႈ ဝႆႉၼေႃႈ။ လိုၵ်ႉၵေႃႈလိုၵ်ႉမႃး မိူဝ်းဢုပ်ႇၵၼ်ၼေႃႈ။ ၼႆဝႃႈ ၼၼ်ႉလႄႈ ဝူဝ်းၵႂၢႆးၶဝ်ၵေႃႈ လႅၵ်ႈၵိၼ်ၶဝ်ႈမုၼ်းပေႃးသဵင်ႈ။ ၵိၼ်ယဝ်ႉၵေႃႈယဝ်ႉလူးၼႃႈ၊ ၵႂၢႆးထႆၼႃးၵေႃႈဢမ်ႇမီးၼႆ တီႈႁိုဝ်ၼႆႉ။ တူၺ်းလူင်း ငိုၼ်းၼွင်ႉ တိုၵ်ႉၼႂ်းၵၢင်ၵေႃႈဢမ်ႇမီးၼႆ တီႈႁိုဝ်ၼႆႉ။ ႁၼ်ဝႃႈ ၵမ်းၼႆႉ ၶႃၽူဝ်မေးတႄႉ တင်းလွၼ်ႉသွင်ၵေႃႉတႄႉ ၶမ်ႈမႃးၵေႃႈ ပိူၼ်ႈမိူဝ်းၼွၼ်းႁိူၼ်းၼႆယဝ်ႉလူး။ ၶဝ်ၵေႃႈမိူဝ်းဢုပ်ႇၵၼ်ၼေႃႈ။ ဢႃႈၼေႃႈ ဢၢမ်းၸႂ်ဢေႈ၊ ဢႃႈၼေႃႈ ဢၢမ်းၸႂ်ဢေႈ။ မိူဝ်ႈၽုၵ်ႈၼႆႉ ႁဝ်းၶိုၼ်းၵႂႃႇယွၼ်းၽွင်ႈဢေႈ။ ဝႃႈဢမ်ႇယွၼ်းၼႆ ဢမ်ႇၸႂ်ႈလွင်ႈဢႃႈ၊ ၵႂၢႆးထႆၼႃးၵေႃႈဢမ်ႇမီး၊ ဝူဝ်းၵေႃႈဢမ်ႇမီး။ မိူဝ်ႈၽုၵ်ႈမႃး ဢမ်ႇၵႂႃႇထႅင်ႈဢေႈ။ ဢေႃႈ ၶဝ်ႈမုၼ်းမိူဝ်ႈဝႃး သဵင်ႈယဝ်ႉၶႃႈ။ ဢေႃႈ ပႆႇသဵင်ႈၶႃႈ။ မိူဝ်ႈၼႆႉတႄႉ ဢမ်ႇယွၼ်းၵိၼ်ဢႃႈ၊ ၵူၺ်းၵႃႈမႃး ဢၵူဝ်းၵမ်းလီလူၺ်ႈ ပီႈၼွင်ႉယူႇဝၢၼ်ႈပၢၼ်ၼၢႆးလဵဝ်ၵၼ်၊ မီးၵေႃႈၸူးၵၼ်၊ မီးၵေႃႈဢဝ်ဢွၼ်ၵၼ်ဢိုပ်း။ မိူဝ်ႈလဵဝ်ၼႆႉ ဝူဝ်းၵႂၢႆးႁဝ်း ၶမ်ႈဝႃးၼၼ်ႉ ၵူႈၵိၼ်ၶဝ်ႈမုၼ်းၼၼ်ႉ မၼ်းၵေႃႈဢမ်ႇၵိုင်ႇဢမ်ႇတၢၼ်ႇၵဝ်ႇ။ ၶဝ်ႈမုၼ်း 3-4 ၼိဝ်ႉၵူၺ်းလႄႈ ဝူဝ်းသွင် ဝူဝ်းပဵၼ်တူဝ် ၵႂၢႆးပဵၼ်တူဝ် ငိုၼ်းၶမ်းပႆႇဝႃႈလူးၵွၼ်ႇ မႅင်ႇႁဝ်းၶႃႈၶိုၼ်းႁေ ဢၼ်ၼၼ်ႉ ဢေႃႈ ဢဝ်မိူဝ်းၶႃႈလႄႈ ၸုင်ဢဝ်မိူဝ်းၶႃႈလႄႈ ဢဝ်မႃးမူတ်း ဝႆႉတူဝ် ယဝ်ႉ ၵမ်းၼႆႉ ၶိုၼ်းဝၢႆႇၵၢႆႇၸပ်းမိူင်းၽၢႆး ၵမ်းၼႆႉ ဝၢႆႇၵၢႆႇၸပ်းမိူင်းၽၢႆး ၽၢႆးၼႆႉမႃးၼေႃႈ ၵမ်းၼႆႉ ႁၢပ်ႇငိုၼ်းႁၢပ်ႇၶမ်းမႃး ႁၢပ်ႇၶူင်းႁၢပ်ႇလဵင်း ႁၢပ်ႇၵဵင်းႁၢပ်ႇမေႃႈ ႁၢပ်ႇၸေႃႉႁၢပ်ႇဝၢၼ်ႇမႃး ႁၢပ်ႇၵျႃႇသၢတ်ႇ ႁၢပ်ႇဝၢၼ်ႇၼဝ်ႈ ႁၢပ်ႇၶဝ်ႈသၢၼ်ၶဝ်ႈပိူၵ်ႇမႃး မႃးၽၢႆးပဵၼ် 70,000 ဢႃႈ ၽၢႆး 70,000 ဢႃႈ ဢူဝ်း တူဝ်ၵေႃႈတူဝ်ယႂ်ႇ ၵူၺ်ၵေႃႈၵူၺ်လူင် မႆႉသၢင်းၼိုင်ႈသိပ်းၼိုင်ႈသၢဝ်း ပဵၼ်ၵူၺ်ၼိုင်ႈၶွၼ်ဝႆႉ ႁၢပ်ႇမႃးၼေႃႈ။ လုၵ်ႉမိူင်းၽၢႆးပုၼ်ႉမႃး ၼၵ်းၵေႃႈၼၵ်းၼႃႇ ၼႂ်းပဵၼ်ငိုၼ်းပဵၼ်ၶမ်း ပဵၼ်ၶူဝ်းပဵၼ်လဵင်းလၢႆလၢႆ ၵၢင်ဝၼ်းၵေႃႈ တေတူၵ်းဢႃႈ မေႃးမႃးၼိူဝ်လွႆၼႆႉ သဵင်ႁၢပ်ႇၵေႃႈလႆႈ သဵင်ႁူပၼ်ႇၸဝ်ႈမႆႉၵၢၼ်းၼူၼ်ႉၼေႃႈ မၼ်းၼၵ်းလႃႈလူး ဢိူတ်ႇဢၢတ်ႇဢိတ်ႇ ဢိူတ်ႇဢၢတ်ႇဢိတ်ႇ ဢိူတ်ႇဢၢတ်ႇဢိတ်ႇၼႆ။ ၵမ်းၼႆႉ ၶဝ်ပေႃႈမႄႈလုၵ်ႈယိင်းၼေႃႈ ၼႆၼႆႉ ႁဵတ်းႁႂ်ႈသူ ႁဝ်းထၢင်ႇတႄႉ တႃႇၶျႃႉတႃႇၼၢၼ်း မေႃးမႃးဢူဝ်းဢူတ်ႇဢၢတ်ႇဢၢတ်ႇၼႆႉ ၶုၼ်ႁေႃၶမ်းၽၢႆးၶဝ် တေဢဝ်မႃးပၼ်ႁႃး မႂ်းၵႂႃႇႁႃပႂ်ႉတၢင်း ႁႃပႂ်ႉၼွၵ်ႈႁူဝ်ႉ မႃးပႂ်ႉၼွၵ်ႈႁူဝ်ႉ ၶဝ်ပေႃႈမႄႈလုၵ်ႈသၢမ်သီႇၵေႃႉ ဢိူတ်ႇဢၢတ်ႇဢိတ်ႇ ဢိူတ်ႇဢၢတ်ႇဢိတ်ႇ ၼႆဝႃႈ။ ၵေႃႈလႄႈ သူပႂ်ႉႁၢင်ႈဢႃႈ ၶဝ်ၸိူဝ်းၼႆႉ ဢေႃႈ ပႂ်ႉတၢင်းဢၼ်မေႃဢူတ်ႇဢၢတ်ႇဢိတ်ႇ ဢၢတ်ႇဢိတ်ႇ တေမႃးဢေႃႈ။ ၽိူဝ်ႇၵဝ်လႆႈၵႂႃႇႁဝ်းတူၺ်း မႃးတၢင်းဝတ်ႉ မႃးပႂ်ႉတူၺ်းၼႃႇ ၶမ်ႈၵေႃႈၶမ်ႈမႃး ဢိူတ်ႇဢၢတ်ႇဢိတ်ႇ ဢိူတ်ႇဢၢတ်ႇဢိတ်ႇ မႃးဢေႃႈ။ မႃးတႄႉ ပဵၼ်ၽၢႆးလူင် ႁၢပ်ႇမႃး လႆႈမႃးယိုတ်ႈယိုတ်ႈၼေႃႈ။ ဢီႈသင်ၼၼ်ႉ ဢီႈသင်ၼၼ်ႉလုင်း ဢီႈသင်ၼၼ်ႉပႃႈ။ ဢေႃႈ သူၸဝ်ႈႁူႉၸၵ်းၶႃႈ။ ဢေႃႈ ဢမ်ႇႁူႉၸၵ်း ဢီႈသင်လူးၼၼ်ႉ။ ၽၢႆးဢေႃႈ ၽၢႆးႁၢပ်ႇငိုၼ်းႁၢပ်ႇၶမ်းမႃး ႁၢပ်ႇသင်မႃး ဢမ်ႇႁူႉၶႃႈယဝ်ႉ။ ဢီႈသင်မၼ်းႁၢပ်ႇၶဝ်ႈမူႇ ပႃးလႆႈ ၽၢႆးမႃး ပႃးလႆႈ ပႃးလႆႈ လႅၼ်ႈမူတ်း။ ၼၢႆးသၢမ် ၵႂႃႇဢုပ်ႇလုၵ်ႈၼၢႆးဢၢမ်ႇ၊ ၼၢႆးဢၢမ်ႇ ၵႂႃႇႁၢမ်းလုၵ်ႈၼၢႆးဢၢႆႈ၊ ၼၢႆးဢၢႆႈ ၵႂႃႇႁၢမ်းလုၵ်ႈၼၢႆးၸိုၼ်ႈ။ သမ်ႉဢဝ်တၵ်းတိၼ်ၶိုၼ်ႈ ဢဝ်တၵ်းၵေႃႉႁူင်လူင်း ၸေးလႅၼ်ႈၼႃႇၵေႃႈမႆႈ ၸေးလႅၼ်ႈ။ ဢႃးလူဝ်း ၶဝ်ၵၢင်ႈဢႃႈ ဢဝ်လွတ်ႇၶဝ်ၵွပ်ႈလင် ၵေႃႈထၢင်ႇပဵၼ်တၢင်းတိၼ် ဢဝ်ၵေႃႈထၢင်ႇပဵၼ်တၢင်းတိၼ်လွင်ႈတႂ်ႈ ဢဝ်တၢင်းႁူဝ် ၵေႃႈထၢင်ႇပဵၼ်မိုဝ်းဝႆႉ ဢဝ်တိၼ်မႃးၵွင်ႉဝၢႆလႅၼ်ႈမၢင်ႇၼႃႇဝႃႈ။ ၶဝ်လႆႈဝၢင်းလႆႈ ဢႃးလူဝ်း ၽၢႆးၵေႃႈမႃး ဢဝ်ငိုၼ်းဢဝ်ၶမ်းဢဝ်သင်မႃးတမ်းဝႆႉမူတ်း လႄႈငၢမ်းလႄႈ ၵေႃႈလႆႈမႃးသၢၵ်ႈၵုင်ႇၵျေးၸူး မႃးသၢၵ်ႈသူးသၢၵ်ႈလၢပ်ႈ မႃးဢၢပ်ႈပၼ်ၵႅဝ်ႈသႅင်ငိုၼ်းၶမ်းၶူဝ်းလဵင်းၼႃႇ ၼႆ။ ဢေႃႈ ၸူမ်းၶႃႈ ၸူမ်းၶႃႈ။ ႁဝ်းမိူဝ်းၼႃႈ ၵူဝ်ၵူၼ်းၵူဝ်ႁဝ်း ပေႃးၵူၼ်းၵူဝ်ႁဝ်းၼႆႉ ၶဝ်ဢမ်ႇၸၢင်ႈယူႇၼႆ မိူဝ်းပႅတ်ႈလႃႈ။ ၶဝ်လႆႈၵူဝ်ၼႃႇ ၵူဝ်ၼႃႈဝၢၼ်ႈ။ ၵူဝ်တႄႉၵူဝ်လိူဝ် ဢဝ်ၵေႃႉႁူဝ်ၶဝ် ယဵတ်ႈၶဝ် ယုမ်ႉမၢၵ်ႇၶိူဝ်ၵူၼ်ႈၶဝ် ၶီႈလူၵ်ႈၵၢင်ၵၢင် ၵိင်ႇၵိင်ႇ ၵမ်ႈၽွင်ႈ ၶဝ်တႆႈယုမ်ႉမၢၵ်ႇၶိူဝ်သူမ်ႈ ႁူမ်ႇႁွမ်လူမ်သဵင်ႈ မၢတ်ႈမေႃး ႁွင်ႉထၢမ်တူၺ်းလူး ၼေႃႇမီးၽၢႆး ၵေႃႈႁွင်ႉထၢမ် ဢေႃႈ ၵၢင်ၼႂ်ၶႃႈၽၢႆး ဢေႃႈ ပိူၼ်ႈမိူဝ်းတီႈမိူဝ်ႈၸဝ်ႉၵႆၶႃႈယဝ်ႉ လုၵ်ႉလႄႈ ဢွၵ်ႇလႄႈ ႁူၺ်း ဢွၵ်ႇလႄႈ ႁူၺ်း ၽၢႆးဢဝ်ႁၢင်ႈမႃး ၵႃႈႁဝ်းၵႂႃႇတူၺ်း ပိူၼ်ႈမႃးတူၺ်း ၼွၼ်းလုၵ်ႉၶဝ်ၸဝ်ႈ ႁိူဝ်ႈ လုၵ်ႉၵဝ်ၼႆႉ ဢမ်ႇၸႂ်ႈလုၵ်ႈၼၢႆးဢၢမ်းၶဝ်ၼႆ ၼႆဝႃႈ။ ၼၢႆးလုၵ်ႈၼၢႆးဢၢမ်းမႃးဝႃႈ ႁိူဝ်ႈ ၼၢႆးၵေႃႈ ဢမ်ႇၸႂ်ႈလုၵ်ႈၼၢႆးၸၢမ်ၶဝ်ၼႆ ၼႆႉၵေႃႈ လုၵ်ႈပိူၼ်ႈမႃးဢဝ်လႃႈ ၸႂ်ႈယဝ်ႉ လုၵ်ႈသူမီးၵႃႈၼႆႉၼႆႉ မႃးၶႆႈဢဝ်လႄႈ ၶိုၼ်းမႃးၵႆႈလုၵ်ႈၵႆႈလၢင်းၶဝ် ၶိုၼ်းၵႂႃႇတူၺ်း လုၵ်ႈၵႂႃႇႁၼ်ၵူၺ်ၶူဝ်း ၵူၺ်ငိုၼ်း ၵူၺ်ၶမ်း ၵမ်းၼႆႉ ႁႃႉၼေႃႈ ႁႃႉၼေႃႈ ဢလူဝ်း ၼမ်ၼႃႇၼေႃႈ ဢၢမ်းႁေ မိူဝ်းၽႅဝ်ႁိူၼ်းၶဝ်ၼွၼ်း ၶဝ်သွင် ၶဝ်ပေႃႈမႄႈလုၵ်ႈသီႇၵေႃႉၵေႃႈၼွၼ်း လိုၵ်ႉမႃး ၶိုၼ်းလုၵ်ႉဢူၼ်ထႅင်ႈ ၵဝ်ၵႂႃႇလၵ်ႉ ငိုၼ်းၶမ်းၼမ်ၼႃႇ ဢဝ်ၼႂ်းၵူၺ်မႃး ငိုၼ်းၶမ်းၼႆႉၼမ်ၼႃႇ ၶဝ်ၵႂႃႇမႃး ၶဝ်တႄႉပွင်ႇႁႃဢဝ်ပိူၼ်ႈၶွင်ပိူၼ်ႈတင်းၶိုၼ်းၼႆႉ ၵမ်ႈၽွင်ႈၵႂႃႇဢဝ်ငိုၼ်းမႃး ၵႂႃႇဢဝ်ၶမ်းမႃး ၵႂႃႇဢဝ်ၶူဝ်းမႃး ဢဝ်မႃးဝႆႉ ဢလူဝ်း ဝႆႉ ႁဵတ်းၼၼ်ၵေႃႈမႆႈ ၶမ်ႈၶိုၼ်းၶႆႈထႅင်ႈ ၶီႈသထေးမိူဝ်ႈၵႆႈ ၶမ်ႈဢဝ်လူး ပဵၼ်ၼႃႇသူဝႃႈ ပဵၼ်ၼၼ်ၼႃႇသူဝႃႈ ၼႃႇ ဢမ်ႇၸႂ်ႈၼႃႇလဵဝ်ၵၼ် သမ်ႉဝႃႈပဵၼ်လုၵ်ႈၵၼ် ပေႃႈၵၼ် မႄႈၵၼ်ၼႆ ႁဝ်းဢမ်ႇယုမ်ႇ ႁဝ်းတိုၼ်းဝႃႈလူး။ ၶိုၼ်းဢဝ်လုၵ်ႈမိူဝ်း ၶိင်းယွၵ်ႈၼႆႉ တွင်းဢဝ်မႃးလႃႈ ဝူဝ်းၵႂၢႆးႁဝ်းၶႃႈၼႆႉ လွၼ်ႉၵေႃႈဢမ်ႇႁေႃႈမႃးလူး မႃးလုၵ်ႈၵႂႃႇဝႃႈ ႁႃးသွင်ၵေႃႉၼႆႉ မၼ်းသဵင်ႈပဵၼ်ၸွႆႉႁိုဝ်ၼႆ မိူဝ်ႈၽုၵ်ႈ သူၵႂႃႇဢဝ်မႃးႁိုင်လႆႈ ပဵၼ်ၼႃႇ မိူဝ်ႈၽုၵ်ႈၵႂႃႇဢဝ်မႃးလႆႈ ႁဝ်းပဵၼ်မိတ်ႈသူၺ်ႇဢၼ်ၼေႃႈ လွၼ်ႉလႅၼ်ႈမိူဝ်းၶိုၼ်းၵႂႃႇ ငိုၼ်းႁဝ်းၸွႆႈလႆႈၶၢမ်ႇသုမ်းၵေႃႈဢမ်ႇၸႂ်ႈ မိူဝ်ႈလႅင်းမႃး ၵႂႃႇတႄႉ ၶိင်းသထေးၼေႃႈ ၵႂႃႇမိူဝ်းၽႅဝ်ႁိူၼ်းတၢင်းၸၢၼ်း ႁိူၼ်းပူႇၵႄႇ ၶႃႈပီႈၼွင်ႉတိုၵ်ႉလဵၼ်ႈႁူဝ်ၵၢင်တၢင်း ၵႃႈႁိမ်းႁိူၼ်းၶဝ်ၼေႃႈ။ ဢေႃႈ မီးၼႆလူးၼႆႉ မၼ်းၶႃႈပီႈၼွင်ႉလဵၼ်ႈၼႂ်းႁူၵ်းၵေႃႈ ပဵၼ်ၼႂ်းႁူၵ်း ဢီႇၼၢင်းဢၢႆႈၸၢႆး ဝၢႆးဝၼ်းမိူဝ်ႈဝႃး ယင်းၶိုၼ်ႈမႃးဢႃႈၼႆႉ ဝၢႆးဝၼ်းၼႆႉ ၼႆဝႃႈ ဝၢႆးဝၼ်းၼႆႉ ယင်းၶိုၼ်ႈမႃးဢေႈ ၼႆၼေႃႈ။ ၵမ်းၼၼ်ႉ ၸႂ်ႈႁိုဝ် ဢေႃႈ မႃးဢေႃႈ ပေႃႈမႃး မႄႈမႃးဢေႃႈလူး။ ၸႂ်ႈသင် သူၼႆႉပဵၼ်လုၵ်ႈပူႇၵႄႇႁိုဝ် မိူဝ်းၶၢႆပၼ်ၵဝ် ၵဝ်မႃးၸွမ်းၶႆႈဢေႃႈၼႆႉ မိူဝ်း ၼၢႆးဢွၵ်ႇမႃး ဢီႈသင်ၶႃႈ ဢီႈသင်ၶႃႈ။ ပူႇၵႄႇဝၢၼ်ႈမိူဝ်းၶၢႆပၼ်ၵဝ်လူးၼႆႉ ဝႃႈပဵၼ်လုၵ်ႈပူႇၵႄႇဝၢၼ်ႈၼႆႁိုဝ်။ ဢမ်ႇၸႂ်ႈၶႃႈ ၶဝ်ၵိူတ်ႇဢဝ်ဢေႃႈ ပေႃႈမီးၼႂ်းႁိူၼ်းၼႆႉၶႃႈၼႆႉ။ ဢမ်ႇၸႂ်ႈယူဝ်ႉ ႁိုဝ်ဝႃႈ မိူဝ်းၶၢႆပၼ်ႁဝ်းဝႃႈ ဢမ်ႇၸႂ်ႈ လုၵ်ႈၽႂ်ပဵၼ်လုၵ်ႈမၼ်းၼႆလႃႈ။ တႄႉဢေႃႈ တႄႉဢေႃႈ ပဵၼ်လုၵ်ႈၶႃႈၶဝ်တႄႉဢေႃႈ။ ပေႃႈၵေႃႈမႃးလၢတ်ႈၸွမ်းၵဝ်လႃႈ။ ဢေႃႈ ၸႂ်ႈဢေႃႈ ၶႃႈၶဝ်ပဵၼ်ပေႃႈတႄႉဢေႃႈ။ ၵွပ်ႈပိူဝ်ႈႁဝ်းၶႃႈၼႆႉ ၵႂႃႇၽႅဝ်မိူင်းၽၢႆးမႃးၼႆလႄႈ လုၵ်ႈႁဝ်းၶႃႈၵေႃႈ တုၵ်ႉၶတုၵ်ႉၼႆလႄႈ လုင်းၵႄႇဢဝ်မိူဝ်းၶၢႆပၼ်ၶႃႈယူဝ်ႉ။ ၵဝ်လႆႈသဵင်ႈၸွႆႉယဝ်ႉလူး ဢဝ်ၶိုၼ်းမႃးငိုၼ်းၸွႆႉၼႃႇ။ ဢဝ်ပၼ်ၼႆၼႆႉ ငိုၼ်းၼမ်ပဵၼ်ၼၼ်ႉ ပၼ် ပႅၵ်ႇၶဝ်ၵေႃႈပၼ် လုၵ်ႈလႆႈလုၵ်ႈႁဝ်းဢႃႈ သိုဝ်ႉဢဝ်ၶိုၼ်းၼႆယင်။ ဢဝ်လူး ၼၢႆးၵေႃႈလၢႆႈဝႆႉ ၸႂ်ဝႃႈငၢႆႈဢိတ်းလႄႈ ငိုၼ်းၶမ်းမႃးတဵမ်ၵူၺ်းၼႃႇ ၼမ်ၼၼ်ႉ ၼမ်ၵေႃႈလၢႆႈ ၽၢႆႇမႃးပၼ်ႁဝ်းလူး ဢဝ်ပၼ်ၵူႈၵေႇၵေႃႈဢမ်ႇၸႂ်ႈ ဢဝ်ပၼ်သထေးၵေႃႈဢမ်ႇၸႂ်ႈ ပေႃးဢမ်ႇပၼ်ၼႆ ဢမ်ႇလႆႈၼႃႇ ၵဝ်ၶႃႈၼႆႉ တၢင်ႇၸဝ်ႈတၢင်ႇၶုၼ်ဢေႃႈ ၵဝ်ၶႃႈၼႆႉ ႁဵတ်းဢမူႉဢေႃႈ ၼႆႉ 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 ပေႃးပူႇၵေႇ ပေႃးပူႇသထေးႁဵတ်းဢမူႉၼႆ ၵဝ်ၵေႃႈဢမ်ႇႁူႉၽၢႆႇဝၢၼ်ႈၽၢႆႇမိူင်း ဢမ်ႇႁူႉၵႂၢမ်းဝၢၼ်ႈၵႂၢမ်းမိူင်းဢေႃႈ။ ႁူႉယဝ်ႉ ႁူႉယဝ်ႉ ၵဝ်ယင်းမီးၵႂႃႇ။ သူၵေႃႈလႆႈဢဝ်ပၼ်လႆႈၸွႆႈဝႆႉ ဢမ်ႇပၼ်။ ပေႃးၶႂ်ႈလႆႈမိူဝ်း ဢဝ်မိူဝ်းဢဝ်တီႈပူႇၵေႇၶဝ်လႄႈ မၼ်းဢဝ်ၵေႃႈမိူဝ်း ႁိူဝ်း ဢၢႆႈၵႄႇ ဢေႃႈ ယိင်ႈဝႃႈပဵၼ်လုၵ်ႈမႂ်း မႃးဢူႈႁႃမႄႈပိူၼ်ႈႁိုဝ် မႂ်းလုၵ်ႈပိူၼ်ႈၶၢႆပၼ်ၵဝ်ၼႆႉ ၵဝ်ၵၼ်ႉပၼ်မႃးပဵၼ်ၸွႆႈ။ ၵမ်းၶိင်းတၢင်းဢွၵ်ႇ ၵမ်းႁွင်ႉၼေႃႈ ဢၢႆႈတၢင်းဢွၵ်ႇပွင်ႇ ဢၢႆႈတၢင်း ဢၢႆႈၼၼ်ႉၼေႃႈၼႃႇ ဢၢႆႈတၢင်းဢွၵ်ႇပွင်ႇလူး မၼ်းမႃးဝႃႈႁဝ်းတႄႉဝႃႈ ႁႃႈၶၼ်ၵူၺ်းၼၼ်ႉၼႃႇ။ ၵျွင်းဝၢင်းသဵင်ပဵၼ်ၸွႆႉ ၶီႈၵႅၵ်ႉၵႅၵ်ႉမႃး ၵိၼ်ၼမ်ၼႃႇ ၶီႈ ဢၢႆႈတၢင်းဢွၵ်ႇပွင်ႇ ၵမ်းဢၢႆႈတၢင်းၸၢၼ်းၼႃႇဝႃႈၼေႃႈ ၵူတိုၼ်းဝႃႈၼေႃႈ မၼ်းမႃးပၼ်ႁဝ်းၼႆႉ ၵေႃႉၸိတ်းပျႃးၼႆႉ မၼ်းလႆႈပႅတ်ႇပျႃးႁႅင်းလိူဝ်ႁဝ်းၵေႃႈ မၼ်းလႆႈၵႃႈယၢင်ႇလႆႈ 6 ၶၼ်ပၢႆၵျႃႉမၼ်းၼၼ်ႉၼႃႇ လႆႈၼမ်ၵျႃႉမႃးလႆႈ 6 ၶၼ်ၼၼ်ႉၼႃႇ ၵျႃႉၵျႃႉ ၸိူင်ႉၼႆ ယႃႇဝႃႈပိူၼ်ႈၼၼ်ႉ မၼ်းယိူၼ်ႉလႆႈၼေႃႈ မၼ်းလႆႈၼမ်ၼႃႇလူး။ ဢူဝ်ႈ ၶႂ်ႈဝႃႈတီႈမိူဝ်ႈလဵဝ်မႂ်း ၶိင်းၼၢင်းဢွၵ်ႇၵေႃႈဝႃႈ ပေႃးဢၼ်ထၢမ်တႄႉၵေႃႈ ဝႃႈသိုဝ်ႈၵေႃႈတႄႉမႃး လႆႈၽိင်ႈပဵင်းၵၼ်ၼႃႇ ႁႂ်ႈပိူၼ်ႈမတ်ႉၶေႃးၶိင်းၵႄႇ ဝႃႈ။ ဢဝ်မႃးလႄႈ ဢူၺ်းၵေႃႉ ငိုၼ်းၵဝ်ပဵၼ်ၸွႆႉ ပေႃးဢမ်ႇလႆႈၼႆ ၵဝ်တၢင်ႇၶုၼ်ဢေႃႈ။ ဢေႃႈ ၼႆႉ ၶႃႈလႆႈလၢတ်ႈၼႄႁႃႉၼႆႉ ဢူႈမႄႈမၼ်းၼႆႉ ဢမ်ႇႁၵ်ႉလုၵ်ႈလႄႈ ပွႆႇပႅတ်ႈၵႂႃႇ။ ၶႃႈၵေႃႈ ၶၢမ်ႇၼၢႆလႄႈ လဵင်ႉၶဝ်ႈ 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 ႁဵတ်းလႄႈ ၶႃႈတေဢဝ်ၵႃႈၶဝ်ႈၶႃႈၶိုၼ်းၼႆႉ။ ၶဝ်ၸိူဝ်းၼႆႉ ၶဝ်ဢမ်ႇလႆႈပၼ်ၶဝ်ႈၶႃႈလူး၊ ၶႃႈၼႆႉ လဵင်ႉၼမ်ၼႃႇလူး၊ ၶႃႈဢဝ်ႁူၵ်းၶၼ်ဢေႃႈ။ ၶဝ်ၸိူဝ်းၼႆႉ ႁိူၼ်းၸဵတ်းပျႃးၶႃႈ။ တၢႆႁိူၼ်းၼႃႇ။ မိူဝ်ႈလဵဝ်ၼႆႉ ၶႃႈဢမ်ႇၸၢင်ႈပၼ်ၸဝ်ႈၶိုၼ်း၊ ပေႃးဢမ်ႇပၼ်ၶႃႈ ၶႃႈမိူဝ်းတၢင်ႇၶုၼ်ဢေႃႈ။ တၢင်ႇလႄႈ ဢမ်ႇၸႂ်ႈႁိုဝ်၊ မိူဝ်းယွၼ်းဢူႈယွၼ်းမႄႈၶဝ်လႃႈ၊ ယွၼ်းမႃးလူး ၶႃႈဢမ်ႇပၼ်လူး။ မိူဝ်းယွၼ်းၶႃႈလႃႈ၊ ဢဝ်ၶႃႈဢမ်ႇၸႂ်ႈႁိုဝ်ပၼ်။ ပေႃးဢမ်ႇပၼ်ၼႆ မိူဝ်းတၢင်ႇႁေ မိူဝ်းပတ်ႉဢွၵ်ႇမႃးဢေႃႈ။ ဝၢင်းမႃး မႃးၽႅဝ်တီႈႁေႃၶမ်း။ ႁိူၺ်း သထေးလူင်ၵႂႃႇလႄႈ။ ဢေႃႈ ၶႃႈၶဝ်မီး ဢမူႉဢယေးၶႃႈ။ ဢမူႉၼႆႉ တၢၼ်ႇပႄႉ ဢယေးတၢၼ်ႇပႄႉ ဢမူႉၼႆႉ တၢၼ်ႇပႄႉ ဢယေးတၢၼ်ႇမိုၼ်ႇၶႃႈ။ ႁိုဝ်လႃႈ လၢတ်ႈလီလီလူး၊ ဢမူႉတၢၼ်ႇပႄႉ ဢယေးတၢၼ်ႇမိုၼ်ႇၼႆႉ။ ဢမူႉမႃးတႄႉ ပတ်ႉပႅတ်ႈမႃး တၢၼ်ႇပႄႉ ဢယေးၵေႃႈ ၶႃႈလူဝ်ႇမႃးလၢတ်ႈလႆႈ တၢၼ်ႇမိုၼ်ႇဢေႃႈ။ ႁိုဝ်ဢႃႈ ၶိင်းၵေႇဝၢၼ်ႈႁွင်ႇၼႆႉ ဢဝ်လုၵ်ႈမၼ်းမိူဝ်းၶၢႆဝႃႈ မိူဝ်ႈလဵဝ်ၸႃႉ ယွၼ်းၸွႆႈဝႃႈ ၶႃႈၵေႃႈပၼ်ယဝ်ႉ။ ၽိူဝ်ႇလုၵ်ႈလၢၼ်လႆႈလၵ်ႉပၢႆႈမႃးႁိူၼ်း ႁိုဝ်လႄႈမႃးၵေႃႈ ၶႃႈဢမ်ႇႁူႉ။ ၽိူဝ်ႇမႃးတူၺ်းဢဝ် မႃးမီးႁိူၼ်းၵူၼ်း ၶိင်းသီႇလႃႉ ဝူၼ်ႇၼၼ်ႉၼၼ်ႉ ၼၢႆးသီႇလႃႉ ဝူၼ်ႇၼမ်ၼၼ်ႉၼႆႉ ၵဝ်ၶႃႈမႃးယွၼ်း သမ်ႉဝႃႈပဵၼ်လုၵ်ႈၶႃႈဢႃႈ။ ၵေႃႈမိူဝ်းယွၼ်းတီႈပူႇၵႄႇၵေႃႈ သမ်ႉမႃးလႆႈလဵင်ႉၶဝ်ႈဢႃႈ။ ဢၼ်ၼႆႉၵေႃႈ ၶႃႈဢမ်ႇလႆႈငိုၼ်းၸွႆႈၼႆလႄႈ ၸဝ်ႈႁဵတ်းပၼ်ၼမ်ႉၵၢင်ႁိူဝ်း ၵိူဝ်ၵႃႈမေႃႈၶႃႈ၊ ႁဵတ်းပၼ်မၼ်ႈမၼ်ႈၶႃႈ။ ၵႂႃႇႁွင်ႉၶိင်းၵေႇမႃး၊ ပေႃးတေၵႂႃႇႁွင်ႉ ဢူႈၵေႇဝႃႈ မိူဝ်းႁေႃဝႃႈ မိူဝ်းဢဝ်မႃးႁဵတ်း ပေႃးတေမိူဝ်း မိူဝ်ႈလဵဝ်ၼႆႉ ၵူၼ်းမႃးႁဵတ်းၵူၼ်းၶၢႆၵူၼ်း ၶိင်းၵေႇ မႃးယူႇဝၢၼ်ႈ မႃးဢမ်ႇတူၺ်းဝၢၼ်ႈ၊ မႃးယူႇသူၼ် မႃးဢမ်ႇတူၺ်းသူၼ်၊ မႃးႁဵတ်းၵၢၼ်ဢူၼ်ၵၢၼ်ၵဝ်း မဝ်ႇလုၵ်ႈပိူၼ်ႈၵႂႃႇၶၢႆၼႆႉ။ ဢေႃႈ ၼေႃႈ တီႈၶႃႈၼေႃႈၸဝ်ႈ။ ပေႃးထၢၼ်ႇဝႃႈ မၼ်းမီးဢၶိတ်ႈဢၶေး ပေႃးမီးဢယေး ၶႃႈၵေႃႈဢမ်ႇႁဵတ်းၶႃႈ။ မၼ်းမီးဢယေးႁင် ၶႃပဵၼ်သွင်ၵေႃႉ ပေႃႈၽူဝ်မေးၼႆႉ ၶႃၵူၼ်းၽၢၼ်ၼႆႉ ၶႃဢမ်ႇလီၶႃႈၸဝ်ႈ။ ၶႃဢမ်ႇလီၶႂ်ႈႁိုဝ် ဢဝ်ဝၢၼ်ႈႁဝ်းၶႃႈ မိူင်းႁဝ်းၶႃႈၵႂႃႇၶၢႆပၼ်ၽၢႆးၶႃႈ။ ငိုၼ်းၶမ်းၼႆႉ ၽၢႆးၼႆႉ ဢဝ်သၵူၺ်ၼႆႉ ဝႃႈဝႆႉၵႃႈႁိူၼ်းၶဝ်ၶႃႈ။ ပေႃးၶႂ်ႈၶႃႈငိူဝ်ႈၵေႃႈ ဢမ်ႇၸႂ်ႈၶႃႈ လုၵ်ႈၶဝ်ၶၢႆၼႆႉ လႃႈလီႁဵတ်းၶႃႈ။ လွႆးလွႆးၼၼ်ႉ ၽၢႆးၼႆႉ မႃးၵိၼ်ႁူဝ်ၶႃႈၼႆႉ ၵူၺ်ၽၢႆး ပေႃးတၶပ်ႉၵၼ်ၶႃႈ။ ၸဝ်ႈဢမၢတ်ႈၶဝ် ၵႂႃႇတူၺ်းၶႃႈလႄႈ ပေႃးမၼ်း ၵႂႃႇတူၺ်းလူး ၶိင်းဢမၢတ်ႈၶဝ် ဢမၢတ်ႈၶဝ်မႃးတူၺ်း ဢႃးလူဝ်း ဢူဝ်း ငိုၼ်းၶမ်းၶမ်း ၶူဝ်းၶူဝ်းလဵၵ်းလဵၵ်းၼႃႇ ၵူၺ်ၼႃႇ ႁၢပ်ႇၼႆႉၼေႃႈ ၸဝ်ႈတႄႉ မႃးၼေႃႈ တီႈၶႃႈၸဝ်ႈ ၸဝ်ႈတႄႉၶႃႈ ႁၢပ်ႇလႆႈမီးယူႇ 7000 ၶႃႈ။ ၼၼ်ႉၶႃႈၼႃႇ ၶႃႈၸဝ်ႈလမ်ႇၼႃႇၼႆႉ ၶႃႈဢဝ်လုၵ်ႈၶႃႈၶၢႆပႅတ်ႈၶႃႈ။ ပေႃးၼၼ်ၵေႃႈ ႁွင်ႉၶႃမႃးလူး ႁဝ်းၸႅတ်ႈတူၺ်းဢမူႉ ဢိူၺ်း ၶိူဝ်းၵေႃႈမိူဝ်းၵႆႁေႃဝႃႈ တင်းလုၵ်ႈတင်းလၢင်း သူၼ်ၵၼ်မိူဝ်းတင်းသီႇၵေႃႉဝႃႈ ၼႆၼႃႇ ၼႆၼႆ ၼႆၼႃႇ ၼႆၼႆ ၵမ်းယၢတ်ႈဢမူႉ ၵမ်းယၢမ်ႈလၢတ်ႈဢမူႉ ၵမ်းႁူႉၵမ်းလုမ်း သင်ပၼ်ၸွႆႈတႄႉ ႁၢမ်ႈသုမ်း ၼႆႉတႄႉ ပိူၼ်ႈဢဝ်ၵႂႃႇလုမ်းလုမ်းၼႆ ပိူၼ်ႈဢဝ်ႁႃးတၢႆၵွၼ်ႇယူႇ။ ဢလူဝ်း သူၵူဝ်သင်ဢႃႈ။ ႁဝ်းဢမ်ႇယၢမ်ႈၶိုၼ်ႈလုမ်းဢိူဝ်ႈ၊ ႁဝ်းဢမ်ႇယၢမ်ႈၶိုၼ်ႈႁေႃဢိူဝ်ႈ။ ႁဝ်းၼႆႉ ၶိုၼ်ႈလုမ်းၵေႃႈ ႁဝ်းမေႃ၊ ၶိုၼ်ႈႁေႃၵေႃႈ ႁဝ်းပဵၼ်ဢႃႈ။ ပဵၼ်သေ ဢမ်ႇၵႃး ၶိုၼ်ႈၽႅဝ်ၼိူဝ်လင်ၶၢင်းၵေႃႈ လႆႈၵွၼ်ႇဢိူဝ်ႈ။ ၸႂ်ႈတႄႉၸႂ်ႈဢိူဝ်ႈ ၼၢႆးငိူဝ်ႈ၊ ၶိုၼ်ႈလင်ၶၢင်း မီးမူႇတြႃး တေၸၢင်ႈပဵၼ်သင်လႃႇ။ ၼႆႉၶိုၼ်ႈၵႂႃႇထဵင်ၸဝ်ႈထဵင်ၶုၼ် ၵဝ်တိုၼ်းမေႃဢိူဝ်ႈ။ ၵဝ်တေထဵင် ၵဝ်တေထဵင်၊ သူၵႂႃႇၸွမ်းလင်ၵဝ်လႄႈ။ မႃးဢီႈၼၢင်း မႃးဢီႈၸၢႆးႁဝ်း ပေႃႈမႄႈလုၵ်ႈၵႂႃႇ လႆလုၵ်ႈၵႂႃႇဝႆႉ။ ၶိုၼ်ႈႁေႃမိူင်း ၶိင်းသထေးၵေႃႈ ၼင်ႈဢွၵ်ႇၵႃႈၼၼ်ႉၼႃႇ ၼေႃႈ၊ ၶိင်းသထေးၵေႃႈ ၼင်ႈဢွၵ်ႇၵႃႈၼၼ်ႉ၊ ၶိင်းၵေႇၵေႃႈ ၼင်ႈၵႃႈၼၼ်ႉၼႃႇ။ ၶဝ်ႈမႃး ၶဝ်ႈမႃး ၶဝ်ႈမႃး၊ ၵူၼ်းၵတ်ႉၵူၼ်းၶႅၼ်ႇၶဝ် ၵူၼ်းမေႃၸီႇၸႅၼ်ႇ တၢင်းၵႃႉတၢင်းၶၢႆၶဝ် ၶဝ်ႈမႃး။ ႁိုဝ် ၶိင်းတုၵ်ႉၵတႃႇ ၼၢႆးတုၵ်ႉၵတႃႇ မိူဝ်ႈလဵဝ်ၼႆႉ မႂ်းၵႂႃႇလႆႈၶူဝ်းၶွင်ၽၢႆးမႃးၼႆႉ ႁိုဝ်ဢဝ်လႆႈလႄႈ ၼေႃႈ တီႈၶႃႈ ၶႃႈၶဝ်တႄႉ ပႆႇလၢတ်ႈၵွၼ်ႇၶႃႈ၊ ႁႂ်ႈၼၢႆးလႆႈလၢတ်ႈတၢင်းၵွၼ်ႇၶႃႈ။ ၸွင်ႇမၼ်းမေႃလၢတ်ႈဝႃႈ ၼၢႆးၼႆႉ ႁိုဝ် ၽူဝ်မႂ်းၼႆႉ ပႆႇလၢတ်ႈဝႃႈမႂ်း၊ ႁႂ်ႈမႂ်းလၢတ်ႈဝႃႈ လၢတ်ႈႁႂ်ႈႁဝ်းလူး။ ၼွၼ်းၼွၼ်း တီႈၶႃႈ ၵွပ်ႈပိူဝ်ႈဝႃႈ ၶိူဝ်းၽူဝ်မေး ဢွၵ်ႇႁိူၼ်းဢွၵ်ႇယေး ၵႂႃႇလႆႈႁႃမွၵ်ႇႁႃတွင်ၶႃႈ။ ၵႂႃႇပႃးၼမ်ႉထိုင် ၶိုၼ်းပႃးၼမ်ႉၸၢင်ႈ ဢွၼ်ႁႃသွင်ႁႃၵေႃႈ ၼွၼ်းလႆႈၼႂ်းထိူၼ်ႇၶႃႈ။ ပေႃးၼႂ်းထိူၼ်ႇယဝ်ႉ ၼွၼ်းၼႃႇ ၽီၽၢႆးလူင် ၽီယၵ်ႉၶႃလူင် ဢဝ်မိူဝ်းၶႃႈ။ ဢဝ်မိူဝ်းၽႅဝ်ဢၢင်ႈၽႅဝ်ႁေႃယဝ်ႉလႄႈ ၵမ်းၼႆႉ ၶဝ်ၽၼ်းၵေႃႈဢမ်ႇတိူဝ်ႉ ၶဝ်ယိုဝ်းၵေႃႈဢမ်ႇမႅၼ်ႈ ၶဝ်ဢဝ်ႁိၼ်တူပ်ႇၵေႃႈဢမ်ႇတၢႆ ၽၼ်းၵေႃႈၽၼ်းလႆႈလၢႆလၢႆၵူၺ်းလႄႈ ၶဝ်ၸင်ႇသႂ်ႇၽႆးလူင်ႁေလႄႈ ဢဝ်ႁၵ်းၶိူဝ်ၽူဝ်မေး ထိမ်ႈၶဝ်ႈၽႆးၵႃႇၶႃႉ။ လိူဝ်သေၼၼ်ႉၵေႃႈ ၵမ်းၼႆႉ ၶဝ်သွင်ႇၶႂ်ႈထွမ်ႇ ၶႂ်ႈယိၼ်းၶေႃႈၵႂၢမ်းႁႃႉ ၵွပ်ႈပိူဝ်ႈႁႃႉ မီးသိၼ်သီႇလ ပႃႇၼႃႇတိပၢတ်ႈ ဢဝ်သင်တၢႆ တိၼ်ႇၼႃႇ ၵႃႇမေႇသု မုသႃႇ သုရႃႇမေႇရယ ႁၵ်းၶိူဝ်ၽူဝ်မေး ၵမ်တဵမ်လဵၵ်ႉတဵမ်လႅင် ႁင်းၽႂ်မၼ်းလႄႈ ႁႃႉၵေႃႈ ၸၢင်ႈၵႂႃႇလႆႈၵၼ်ၶႃႈ။ ႁႃႉၼႆႉ ပဵၼ်ပူႇသိၼ်ႁႃႈ ၼၢႆးသိၼ်ႁႃႈ လႄႈ ၽီဢမ်ႇၸၢင်ႈၶႃႈႁႃႉတၢႆလႄႈ ၽီၵူဝ်ၼႃႇလႄႈ ၸင်ႇႁဝ်းသွၼ်ပၼ်ၵႃႇထႃႇၶဝ်ၶႃႈ။ သွၼ်သွၼ်ဝႃႈဝႃႈ ၶဝ်ၵေႃႈလႆႈမူတ်းယဝ်ႉလႄႈ ႁၵ်းၶိူဝ်ၽူဝ်မေးမႃးဢွၼ်တၢင်းၶႃႈ။ ပေႃးမႃးၽႅဝ်ႁိူၼ်းၽႅဝ်ယေးၵေႃႈ မႃးပၼ်လုၵ်ႈဢွၼ်ႇလႆႈၵိၼ်ၶဝ်ႈမုၼ်းႁွမ်ၶႃႈ။ လႄႈ ၽီၽၢႆးၼၼ်ႉ ပဵၼ်ၵုင်ႇၵျေးၸူး ၶဝ်မီးသိၼ်မီးထမ်းလႄႈ ဢဝ်ၶမ်းဢဝ်ငိုၼ်းၶဝ်မႃးသၢၵ်ႈပၼ်ႁဝ်းၶႃႈ မႅင်ႇပၼ်ႁဝ်းၶႃႈ ၸိူင်ႉၼႆၼေႃႈ တၢင်ႇႁူႉၼေႃႈ။ ဢေႃႈ မႅၼ်ႈၶႃႈ ၸဝ်ႈၼၼ်ႉ မႅၼ်ႈဢၼ်ၼႆႉ လၢတ်ႈပေႃးတေႃႈၶႃႈ။ ပေႃးၼၼ်ၼႆ တီႈႁိုဝ်ပူႇၵႄႇ ဝႃႈသွင်ၵေႃႉၼႆႉ ၵႂႃႇၶၢႆဝၢၼ်ႈ ၵႂႃႇၶၢႆမိူင်း မိူဝ်ႈလဵဝ်ၼႆႉ ၶႃသမ်ႉဝႃႈ ၽီၽၢႆးဢဝ်တၢႆလႆႈလႄႈ ပၼ်သူးပၼ်လၢပ်ႈ မိူဝ်းလၢတ်ႈတူၺ်းလူး။ ဢၼ်ၼႆႉ ၸဝ်ႈၸဵၼ်းၸႃးတူၺ်းၶႃႈလႄႈၼေႃႈ တၢင်ႇႁူႉၼေႃႈ။ သူတေမီးသိၼ်သီႇလ ၵေႃႈဝႃႈ ယၵ်ႉၶႃႉၵိၼ် ပေႃးဢမ်ႇလႆႈၼႆ မၼ်းၸႂ်ႈထုၵ်ႇၸႃႇမၼ်းၶႃႈ။ ပိူၼ်ႈၵေႃႈ ဢၼ်မႃးၵိၼ်ႁူဝ်ႁဝ်း ပေႃးသဵင်ႈၼႆ ပိူၼ်ႈၸင်ႇပၼ်မႃးႁႂ်ႈဢႃႈ။ ဢၼ်ၼႆႉၶႃႈ ပေႃးထၢၼ်ႈၼၼ်ႉၼႆ လုင်းၵႄႇႁဝ်း ၵႂႃႇႁၼ်ႁူဝ်ႁႃႉ မိူဝ်ႈႁဝ်းဢုပ်ႇၵၼ် လုင်းၵႄႇႁဝ်း ပဵၼ်သၢၵ်ႈသေႇႁႃႉ။ မိူဝ်ႈယၵ်ႉၶႃႉ လဵၼ်ႈတင်းႁဝ်းၶႃႈၼႆႉ လၢတ်ႈဝႃႈ ၶိူဝ်းၶၢႆဝၢၼ်ႈၶၢႆမိူင်း ၶၢႆႁိူၼ်းၶၢႆယေး တႃႇတေၽႆး ပေႃးမႃးၵိၼ်ႁဝ်း ပေႃးသဵင်ႈၼႆ လုင်းၵႄႇၵေႃႉလဵဝ်ၵူၺ်းႁႃႉ ၵႂႃႇယိၼ်း၊ ၽႂ်ၵူၺ်းၵူၺ်းၶႃႈလႃႇ ၵႂႃႇယိၼ်းၸွမ်းႁဝ်းၶႃႈ။ လၢတ်ႈလႆႈၶိင်းၵႄႇ လၢတ်ႈလႆႈၶိင်းၵႄႇ၊ ပေႃးဢမ်ႇလၢတ်ႈလႆႈၼႆ ဢထိပ်ႉပႄႇဢမ်ႇမီးၼႆ တႄႉတေမတ်ႉမႂ်းဝႆႉယဝ်ႉ။ ဢေႃႈ ၶႃႈၶဝ်တႄႉ မတ်ႉၽႂ်ၵေႃႈယဝ်ႉၶႃႈ၊ ႁႂ်ႈလႆႈမိူဝ်းငိုၼ်းမိူဝ်းၸွႆႈဝႆႉပေႃးႁႃႉ။ ၵူၼ်းတေၵႃႉတေၶၢႆၼႆႉ ပိူၼ်ႈမီးသၢၵ်ႈသေႇသေၼႆႉ မိူဝ်ႈလုင်းၵႄႇ ၵူၼ်းၼႆႉ ၶၢႆဝၢၼ်ႈၶၢႆမိူင်းၼၼ်ႉ ဝႆႉဝႃႈလူးၵွၼ်ႇ တေၶၢႆတူဝ်ဝူဝ်းတူဝ်ၵႂၢႆးၵွႆး ပေႃးဢမ်ႇႁူႉၵၼ်တင်းႁိူၼ်း ယင်းဢမ်ႇၸၢင်ႈၶၢႆ မႂ်း။ မႃးဝႃႈၵေႃႈ တေဢဝ်ဝၢၼ်ႈမိူင်းမိူဝ်းၶၢႆၼႆႉ ၶုၼ်ႁေႃၶမ်းမိူင်းၽၢႆးၼၼ်ႉ တေယုမ်ႇၵဝ်ႁႃႉ၊ ၵဝ်ပဵၼ်ၶုၼ်ႁေႃၶမ်းႁႃႉ၊ ၵဝ်ပဵၼ်ၼၢႆးဢမၢတ်ႈလူင်ႁႃႉ။ ဢမၢတ်ႈတႄႉၶႃႈ မူႇ ၶွင်ၶိူဝ်းၵၢမ်ႇမႃးလူးမေႃႈ၊ ၶိူဝ်းၵၢမ်ႇမႃး ၶွင်ဝၢႆးမႃး ၶိူဝ်းၶွင်ၽၢႆး ဢဝ်ငိုၼ်းဢဝ်ၶမ်းမႃးပၼ်လူး၊ ႁႃးမီးသိၼ်သီႇလလူး၊ ယၵ်ႉၶႃႉၵိၼ်တၢႆ မႂ်း။ မႂ်းၽိတ်းဢႃႈ ၶိင်းၵႄႇဢိူၺ်း၊ တီႈမႂ်းၽိတ်းၼႆႉ ၼိုင်ႈ မႂ်းဢဝ်ငိုၼ်း ၶိင်းသထေးမႃးၸွႆႈၼိုင်ႈ၊ မႂ်းသမ်ႉမႃးပၼ်လုၵ်ႈဝၢၼ်ႈမႂ်း ႁိူၼ်းၸဵတ်းပျႃး။ သွင် ဢမ်ႇၸႂ်ႈလုၵ်ႈမႂ်း သမ်ႉမႃးပဵၼ်လုၵ်ႈမႂ်း။ သၢမ် မိူဝ်ႈလဵဝ်ၼႆႉ ဢၢႆႈ ဢီႇၼၢင်း ႁိုဝ် ၶိင်းၵႄႇဢဝ်ၶိူဝ်းၵႂႃႇ ႁဵတ်းၶိူဝ်းၵႂႃႇ။ ဢေႃႈ မၼ်းဝႃႈ ပေႃႈမႄႈႁဝ်းတၢႆၼႆလႄႈ ဢဝ်ၶႃႈၵႂႃႇ ဢဝ်ႁဝ်းပီႈၼွင်ႉၵႂႃႇၶၢႆဢေႃႈ။ ပေႃႈမႄႈႁဝ်းဢမ်ႇတၢႆၶႃႈလူး။ ၼၼ်ႉၼႃႇ တႃဢမ်ႇႁၼ်ၽၼ်းၸပ်း ၼွၼ်းလပ်း ႁႂ်ႈမႃးၶႆႈၶိူဝ်းၽၢၼ်မႂ်း။ မႃးလႃႈ မႃးၶီႈၵႄႇလႃႈ ဝႆႉ 12 ပီ။ လဵဝ် ၶိင်းတုၵ်ႉၶတႃႇ ၼၢင်းတုၵ်ႉၶတႃႇ ၶိူဝ်းလႆႈပဵၼ်ၵူၼ်းႁူႉမေႃလၢတ်ႈ ပဵၼ်ၵူၼ်းႁူႉမေႃလၢတ်ႈ ဢဝ်မႃးႁႂ်ႈဢမၢတ်ႈလူင်ၵဝ်ႁေ ငိုၼ်းၶမ်းသူဢဝ်မႃး မႃးႁဵတ်းႁိူၼ်းႁဵတ်းယေးလႃႈ တေႃႇမႃးႁဵတ်းႁိူၼ်းႁဵတ်းယေး။ ၶိင်းသထေး ၵႆႉဝႃႈၸွႆႈပိူၼ်ႈ ပၼ်မိူဝ်းတႃႇႁၢပ်ႇမိူဝ်ႈၼေႃႈ။ မၼ်းႁၢပ်ႇမိူဝ်း မၼ်းၶႂ်ႈပေႉ ႁၢပ်ႇၽၢႆးလူး ႁၢပ်ႇၽၢႆး ၵူၼ်းႁၢပ်ႇမိူဝ်း မၼ်းၶႂ်ႈပေႉၼႃႇ ၵႃႇၵႃႇပႅတ်ႈပႅတ်ႈ ၵႃႇၵႃႇပႅတ်ႈပႅတ်ႈ ဢွၵ်ႇမိူဝ်း ႁႄႇလူဝ်ႇ မိူဝ်ႈဢဝ်ၵႃႇတႄႉ ပဵဝ်ႇ ၵႃႇသင်မႃး ၵႃႇၵႆႇၼင်ႈ ၵႃႇဢမ်ႇၸၢင်ႈလႆႈ ၼင်ႈပႂ်ႉႁၢပ်ႇၵေႃႈ ဢဝ်ပႅတ်ႈလႆႈၽွင်ႈ ပႅတ်ႈၽွင်ႈ ၽိူဝ်ႇမိူဝ်းၽႅဝ်ႁိူၼ်းတႄႉ ၵႃႈႁႅင်းမႃးၼႆၼေႃႈ။ ၵေႃႈယင်းဝႃႈ ၸွႆႈလႆႈပဵၼ်ႁၢပ်ႇၼေႃႈ။ ၼႆႉၼႃႇ မီးသီႇသီႇလႃႉ ယၵ်ႉၶႃႈဢဝ်တၢႆၼႆၼေႃႈ။ တႄႉၵႃႈယိင်းၸၢႆးႁဝ်း ၶိုၼ်းၼၢႆးႁဝ်းၶဝ် ၶႃၽူဝ်မေးၵေႃႈ မိူဝ်းပဵၼ်ဢမၢတ်ႈလူင် ဢုပ်ႉဝၢၼ်ႈဢုပ်ႉမိူင်းလူင် ပႃႇရႃႇၼသီႇ မီးသိၼ်မီးထမ်း ႁင်းၽႂ်မၼ်းၼႆလႄႈ ၼင်ႇဢၼ်သေထေႃးၸေႃးၸေႇၼႃႇ သြႃႇၸဝ်ႈလူင်ႁဝ်း ဝတ်ႉလူင်ၵျွင်းၵၢင်မိူင်းၼေႃႈ တေမၼ်းတၵႃႇသတ်ႉထႃး ဢၼ်ၶၢမ်ႇၵိၼ်ၵျွင်းလွင်းတိၼ်ဝတ်ႉ ၸၢၼ်ႈႁဝ်းတွင်းၼႆႉတႄႉ ႁိၼ်ဝႃႈပၢင်ႇၵျွင်း ႁူမ်ႈပွင်းၵွင်းႁုင်းၼေႃႈ သေဢမ်ႇၵႃး ၵိုၵ်းပႃးဝၢၼ်ႈၼႃးသေတၼ်း ၵႃးၵိုၵ်းပႃးႁၢတ်ႇၵႃၽႅဝ် မိူဝ်းတဵမ်ၶူဝ်လွင်းပုၼ်ႉၼေႃႈ တင်းမူတ်းတင်းသဵင်ႈ ၼႆဝႃႈၼႆၼူၼ်ႉလႄႈ မၼ်းတေၼိုင်ႈတွင်းလူးၼေႃႈ။ ဢၼ်ၼႆႉပဵၼ်ၸဝ်ႈတႃႇၼၼႃႇ ၶၢမ်ႇတိၼ်ၵျွင်းလွင်းတိၼ်ဝတ်ႉ လိူဝ်သေၼၼ်ႉၵႃး တၵႃႇၼႆႉ မႃးထွမ်ႇမႃးယိၼ်းတြႃးၼႆႉ ဢမ်ႇဝႃႈၸမ် ဢမ်ႇဝႃႈၵႆ ဢမ်ႇဝႃႈလႅၼ်ၶႄႇ ဢမ်ႇဝႃႈလႅၼ်မၢၼ်ႈ ဢမ်ႇဝႃႈလႅၼ်ထႆး ၸိူဝ်းပဵၼ်တႆး လႆႈၶႂ်ႈထွမ်ႇတြႃးၽႅဝ်မႃးၶမ်ၼႆႉ လႆႈပဵၼ်ၵုသူဝ်ႇလီ ၵုသူဝ်ႇမျၢတ်ႈ ႁင်းၽႂ်မၼ်း ဢမ်ႇဝႃႈတႆး ဢမ်ႇဝႃႈၶႄႇ ဢမ်ႇဝႃႈၵူၼ်းမဵဝ်းသင် ဢမ်ႇဝႃႈၵူၼ်းၽႃႇသႃႇလႂ်ၼေႃႈ ဢၼ်မီးၸႂ်လႆႈထွမ်ႇတြႃးၼႆႉ ပဵၼ်ဢၵျူဝ်းမႃးထွၵ်ႈမျွၵ်ႈပၼ် ႁႂ်ႈဢၼ်သုၶၶျၢမ်းသႃႇ တူဝ်ၽႂ်ၸႂ်မၼ်း ဝၼ်းၶိုၼ်းမီးငိုၼ်းၼမ်ၼမ် မီးၶမ်းမျႃးပွင် ၵႃႈသူးတွင်းလူႇယႃႇ ႁႂ်ႈလႆႈယူႇလူၺ်ႈတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢဝ်ၵူၺ်းယိင်းၸၢႆး လႆႈဝႃႈ ဢွင်ႇၸေႇယႃႇ သပ်ႉပမင်ႇၵလႃႇ တွႆႇတြႃး ၵႂၢမ်းထမ်းငဝ်း ဢသႅင်ၼႄပၼ် ၽႂ်မီးသိၼ် လႆႈၵိၼ်လႆႈသိူဝ်း မုၵ်ႉၸုပ်ႉၸိူဝ်းယိင်းၸၢႆး ထွမ်ႇတြႃးႁႂ်ႈမၢတ်ႈ ၼင်ႇဢၼ်သွင်ၶႂႃၽူဝ်မေး လႆႈပဵၼ်ၸဝ်ႈႁိူၼ်းယေးလင်ယႂ်ႇ လႆႈပဵၼ်ဢမၢတ်ႈ လႆႈပေႃႇမႂ်ႇ ပဵၼ်ၼၢင်းဝၢၼ်ႈၼၢင်းမိူင်း ပီႈၼွင်ႉသွင်ၵေႃႉၵေႃႈ ယႂ်ႇထူၼ်ႈမူၼ်ႈၼႃႇ ပူၼ်ႉသဵင်ႈတီႈၽႂ်ဝၼ်းသၢႆ တေႃႈဝႃႈ ၽႂ်မီးသိၼ်မီးထမ်း ဢမ်ႇပႅတ်ႈလၢႆလႄႈ ၵုသူဝ်ႇၸွႆႈမႃႉၸွႆႈထွၵ်ႈ ယၢမ်းလဵဝ် တွႆႇတၼ်းၶၼ်ၼႃႇ သႅင်ၵႂၢမ်းထမ်းဝႆႉ ပွင်ႇတၢမ်းထမ်ႇမႃႇ ဝႆႉၵႃႈၼႆႉ ပႆႇၶႂ်ႈၵႃႈၼႃႈဝၢင်း ယႃႇပဵၼ်ၶၼ် လႆႈဝႃႈ ဢွင်ႇသီႇ သပ်ႉပမင်ႇၵလႃႇ တွႆႇတြႃး ၶၼ်သမ်ႉ ၶၼ်ထမ်းငဝ်းသႅင် ငဝ်းသႅင် ၶမ်းလႅင်ယူႇၼေႃႈ ဢွၵ်ႇၵႂၢမ်းမႃး ၼင်ႇၼင်ႇၶႆႈ ႁႂ်ႈပဵၼ်ဢၵျူဝ်းတူဝ်ၽႂ်ၸႂ်မၼ်း ၵႃႈတွင်းတွႃးလူၺ်ႈယႂႃႇ ႁႂ်ႈလႆႈမီးသိၼ်မီးထမ်း မီးငိုၼ်းမီးၶမ်း ပျေႉၸုမ်ႇထူၼ်ႈ မုၼ်ဝႃႇသၼႃႇၽႂ်မၼ်း ဝၼ်းၶမ်ႈၼႂ်ၶိုၼ်း မီးငိုၼ်းမီးၶမ်းလူၺ်ႈတႃႉ မုၼ်ၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ ဢေႃးၵႃႇသ လိူၼ်ၼႆႉလိူၼ်လီ ပီၼႆႉပီထွၼ်း ဝၼ်းၼႆႉဝၼ်းၵွင်း လိူၼ်သႅင်တပ်ႉပွင်မႂ်ႇ ၸိုၼ်ႈၶိုၼ်ႈလႆႈမႃး လႆႈ 7 ဝၼ်းသေၶႃႈ။ မိူဝ်ႈၼႆႉယင်းမီး သြႃႇတၵ်ႉၵဝတ်ႉ ယွင်လူင်ၵၢင်မိူင်း ဝၢၼ်ႈသဵဝ်ႈ တင်းလူင်တင်းလၢႆ ဢမ်ႇၵႃး ၵိုၵ်းပႃးသင်ႇၶႃႇတေႃႇၸဝ်ႈမျႃး တင်းမူတ်းတင်းသဵင်ႈသေဢမ်ႇၵႃး ၵိုၵ်းပႃးတၵႃႇသတ်ႉထႃး တဵမ်ၸမ်တဵမ်ၵႆ ၶတ်းၸႂ်ၵျူဝ်းၸႃး လႆႈမႃးယိၼ်းတြႃးယဝ်ႉယႃႇ ၵမ်းၼႆႉ လႆႈလူႇလႆႈတၢၼ်း ၵႃႈပဵၼ်လႆႈၼင်ႇဝႃႈ သေၶႃႈဢွမ်ပွမ် တေႃႈလႆႈယၢတ်ႇၼမ်ႉၽမ်ႉတဝ်ႈ ဝူၺ်ႇႁႃႉ ၸွတ်ႇၵႃႇတင်းလၢႆ ဝူၺ်ႇႁႃႉ ထိုင်တဵမ်ၽီတဵမ်ၵူၼ်း တေလိပ်းတၢႆဝူၺ်ႇသဵင်ႈ ဢၵျူဝ်းပၼ်ထိုင် တေႇဝဝူတ်ႉတေႇဝလႃႇ ၸဝ်ႈပႂ်ႉသႃႇသၼႃႇ ပႂ်ႉတြႃးတေႃႇၸဝ်ႈ ပႂ်ႉထၢင်ႇသၢင်ႇထူႇ ပႂ်ႉၵွင်းမူးၸေႇတီႇသေဢမ်ႇၵႃး တေႇဝဝူတ်ႉတေႇဝလႃႇ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၼမ်ႉၸဝ်ႈလိၼ် ၸဝ်ႈတီႈၵိၼ် ၸဝ်ႈတီႈယူႇ ၸဝ်ႈပႃႇၽိူင်း ၸဝ်ႈဝၢၼ်ႈသၢင်ႇမိူင်း ၵူႈတီႈသေဢမ်ႇၵႃး ၵိုၵ်းပႃးၸဝ်ႈဢၼ်ပႂ်ႉဝတ်ႉပႂ်ႉဝႃး ပႂ်ႉဝႃႈၵၢၼ် ပႂ်ႉၵျွင်းၽွင်သႅင်သေဢမ်ႇၵႃး ပႂ်ႉဝၢၼ်ႈပႂ်ႉၼႃး ပႂ်ႉမိူင်း ပႂ်ႉတိူင်း ပႂ်ႉၼႄ ပႂ်ႉတီႈယူႇတၼ်းသဝ်း ပႂ်ႉႁႆႈပႂ်ႉၼႃး ပႂ်ႉလူတ်ႉပႂ်ႉၵႃး ပႂ်ႉတူဝ်ပႂ်ႉၶိင်း ပႂ်ႉယိင်းပႂ်ႉၸၢႆး ပႂ်ႉၼၢႆးပႂ်ႉပူႇ ပႂ်ႉလုၵ်ႈပႂ်ႉလၢၼ် ပႂ်ႉၼႃႈႁႆႈတႃၵၢၼ် တင်းမူတ်းတင်းသဵင်ႈၵႃႈ ယုၵ်ႉၶၸေႃး တေႇဝၶၸေႃး ဢႃႇၵႃႇၶၸေႃး ၽူင်းမႃႉၶၸေႃး ၸတုလေႃးၵပလႃႇသီႇပႃး ၶုၼ်ၵိင်းၵျႃးမၢင်း 33 ၸဝ်ႈ ႁူမ်ႈၶဝ်ႈၶုၼ်လိူၼ်ၶုၼ်ဝၼ်း ၶုၼ်လၢဝ်ၵၢင်ႁၢဝ်ၼၵ်ႉၶၢတ်ႈ ၶုၼ်မျၢတ်ႈ တၢင်ၼွႆႇ 6 ပီ တၢင်လႃႇ 15 ယၢင်ႇၵႃႇ 8 ပီ ပုထု 17 ၸၼီႇ 10 ပီ ၵျႃႇတေး 19 ယႃႇႁူႉ 12 သွၵ်ႉၵျႃႇ 21 ပီ ဢၼ်လီဢၼ်ႁၢႆႉ ဝူၺ်ႇႁွတ်ႈသွတ်ႇထိုင် ၽဵင်ႇပဵင်းမိူၼ်ၵၼ်။ ဢၼ်လီၵေႃႈ ႁႂ်ႈမျၢတ်ႈၵႂႃႇဝၼ်းတႃႇမိူဝ်းၼႃႈ၊ ဢၼ်ႁၢႆႉၵေႃႈ ႁႂ်ႈလီမႃးၵမ်းလဵဝ် ၶၼ်ၶၼ်ၽႂ်းၽႂ်း ၵႂႃႇဝၼ်းတႃႇမိူဝ်းၼႃႈ ဝူၺ်ႇႁွတ်ႈသွတ်ႇထိုင် ၶုၼ်ၵူပ်း ၶုၼ်ၽူၼ် ၶုၼ်လွမ် ႁူမ်ႈလေႃး ၶုၼ်သုရႃႇၸတိ ၼၢင်းသုရႃႇၸတိ မဝ်ႇၵႃး ၵိုၵ်းပႃး မိူင်းၽီႁူၵ်းပၢင် မိူင်းသၢင်ႇသၢဝ်ၶွင် ပလွင်းၶွင်ၵၢင် ပၢင်မၢင်ဢလၢႆး ၶၢႆးထိုင်ၼၵႃး ၵိုၵ်းပႃး သၢင်ႇလိၼ် တီႈလွႆသဝ်မိူင်း ၼႂ်းတိုင်းၼိူဝ်လွႆ ပတ်းၵႂႃႇယၢင်ႇၸီႇ ၼႂ်းၵီႈၼႂ်းၽွင်း ၼႂ်းၵုင်း မႆႉမူပိူၼ်ႈၼႃႇ တပတႃႇတေတွၼ်း မိူင်းၽီမိူင်းၵူၼ်း ဢၵျေႃးၸိုင်ႈဝူၺ်ႇၵႂႃႇ ၵႃႈပဵၼ် ဝိသီႇယၶိတ ဢၼႃႇၶိတ တုၵ်ႉၶိတ သုၶိတ ပိၵ်ႉတူႇပိၵ်ႉတႃႇ သုၶိတ တင်းမူတ်းတင်းသဵင်ႈ တူၺ်းပႃႇတၵေႇ ဢပႃႇတၵေႇ ပႁုပႃႇတၵေႇ ၸတုပႃႇတၵေႇ တူဝ်သွင်တိၼ် တူဝ်တိၼ်လဵဝ် တူဝ်မီးတိၼ် တူဝ်တိၼ်ၼမ် တူဝ်သီႇတိၼ် ၼိူဝ်လိၼ်ၵဝ်ၵုၵ်ႉတေႇ ၼႂ်းၼမ်ႉသင်ႇၶီႇ ၼမ်တႄႉၼင်ႇဝႃႈသေၶႃႈ ႁဝ်းဝူၺ်ႇႁွတ်ႈၸွတ်ႇၵႂႃႇ ပဵၼ်မၼ်းလွႆးယဝ်ႉ။ ဢမျႃးမျႃး ၸတုၵ်ႉတိသ 4 မဵတ်ႉၼႃႇ 4 မဵတ်ႉၼႃႇ 4 မဵတ်ႉၼႃႇ 4 ၼီႇၸေႇပႃႇ သီႇၼႃႇပႅတ်ႈၽၢႆ ၵပ်းၵၢႆႇၼိူဝ် တႃႇလႆႈဢသႃႇထု ဢၼုမေႃးတၼႃႇ ၽႂ်မၼ်းယဝ်ႉ။ ၵႃႈပဵၼ် တူဝ်ၼိသဝိၺ်ႇၺႃႇ ဢဝိၺ်ႇၺႃႇ တွင်ႈတင်းလၢႆ ဝူၺ်ႇပၼ်ဢၵျူဝ်းၵႅၼ်ႇလၢၼ်ႇၵၼ် ႁႂ်ႈလႆႈဝူၺ်ႇႁွတ်ႈ တီႈတွတ်ႈတၢင်းလဵၵ်ႉတၢင်းယႂ်ႇသေ တီႈလွႆးတႃႇ ယၢမ်းလဵဝ် ဢၵျူဝ်းပၼ်ၼႃႇ ထိုင်တဵမ်ၽီပူႇယႃႉတၢႆ ပေႃႈမွၼ်ႇမႄႈမႅၼ်ႇၵႃႈ ၵိုၵ်းပႃး ပေႃႈၽႂ်မႄႈမၼ်း ပီႈၽႂ်ၼွင်ႉမၼ်း ၺႃႇတိၵႂႃႇ ၺႃႇတိၵႃႇ တင်းလူင်တင်းလၢႆ တဵမ်တၢႆတဵမ်လိပ်း တဵမ်မီး ပီးယွမ် တင်းလူင်တင်းလူင်တင်းလၢႆ ၵျူဝ်းတၼ်းဝူၺ်ႇၵႂႃႇယဝ်ႉ။ ၵႃႈပဵၼ်ၸၵျၢတ်ႈ ဢမ်ႇတိူင်းတိူၵ်ႈ တင်းလူင်တင်းလၢႆ ယၢတ်ႇၼမ်ႉၽမ်ႉတဝ်ႈပၼ်ၵႂႃႇ ၽေးမၼ်းၵႂၢင်ႈ ဝၢင်းယိုၼ်ႈပၼ်ၸူး တီႈမၼ်းၼိူဝ်လွႆ ၼႂ်းၵွင်းၼႂ်းႁူဝ်ယဝ်ႉ။ ဢမျႃး ဢမျႃး ဝူၺ်ႇႁွတ်ႈၸွတ်ႇထူဝ်ႈတူဝ်ႈ တႄႉၼႃႇ ၶႄႇၶႅဝ်ဢမ်ႇပွမ် ယၢမ်းမႃးလဵဝ် ပႂ်ႉသႃႇထုၸွမ်းသဵင်ႈ ႁူမ်ႈၵၼ်သဵင်ႈလူၺ်ႈတႃႉ ဝႃႈၸွမ်းဝႃႈပႃးမၼ်း ၵုသူဝ်ႇတၢင်းလီ မီးတီႈၼႆႈ မီးယႂ်ႇမီးၼမ် တရိၵ်ႉသၢၼ်ႇ သတ်ႉတဝႃႇ ပိၵ်ႉတႃႇပိၵ်ႉတူႇ သုရၵေႇငႃးလၢႆး ၽီသၢင်သတ်းၵူၼ်း သတ်းၵူၼ်း ႁႂ်ႈလႆႈၽဵင်ႇပဵင်းၵၼ် ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သေၵမ်းလူၺ်ႈတႃႉၼေႃႈ။ ၵုသူဝ်ႇတၢင်းလီ ၵုသူဝ်ႇတၢင်းလီ မီးတီႈၼႆႈ မီးတီႈၼႆႈ မီးယႂ်ႇမီးၼမ် မီးယႂ်ႇမီးၼမ် တိရိတ်ႉသၢၼ်ႇ သတ်ႉတဝႃႇ သတ်ႉတဝႃႇ ပိတ်ႉတႃႇ ပိတ်ႉတူႇ သုရၵေႇ ငႃးလၢႆး ငႃးလၢႆး ၽီသၢင်သတ်းၵွၼ်ႇ ၽီသၢင်သတ်းၵွၼ်ႇ ႁႂ်ႈလႆႈၽဵင်ႇပဵင်းၵၼ် ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ မုၵ်ႉၸုမိူဝ်းၽႂ်မိူဝ်းမၼ်း ဝၢင်းတမ်းၸီႉၸီႉႁူဝ်သေၶႃႈ ဢိမိန ပုၺ်ႇၺႃႇ ၵမ်ႇမေႇၼ ၽဝႃႇ ၽဝေႇသ မႃႇၼိသ ပႃႇရမီႇယေႃး ဢၼႃႇၵတိ ပိတ်ႉၸုပၼ်ႇ ၸၢတ်ႈၼႆႉ ဢမ်ႇၵႃး ၸၢတ်ႈတေမႃး ၶျၢမ်းၶျႃႇ ပၢၼ်ၽီပၢၼ်ၵူၼ်းယဝ်ႉ။ ပုၺ်ႇၺႃႇ ၵမ်ႇမေႇၼ ၵုသူဝ်ႇ သိပ်းယိူင်ႈ ဢမ်ႇပိူင်ႈ တဵၼ်းဝႃႈ သေၶႃႈလီမႃးယဝ်ႉ။ ၽဝႃႇ ၽဝေႇ ၸႃႉလႂ်ပၢၼ်လႂ်ၵေႃႈ ၵိူတ်ႇပဵၼ်တသေႇ ပတိသရိတ်ႈ ဢေႇၵရိတ်ႈ ၸဝ်ႈမင်ႇၵလႃႇ ဢုပ်ႉၸိုင်ႈၼႆဢေႃႈဝႃႈ။ ဢၼႃႇၵတႄႉ ပၢၼ်လႅဝ်ပၢၼ်လိူၼ်း မီးငိုၼ်းမီးၶမ်း ႁႂ်ႈတွင်းတႃၸုင်ယႃႇ ဢၼ်ၶႂ်ႈလႆႈႁႂ်ႈလႆႈ ဢၼ်ၶႂ်ႈမီးႁႂ်ႈမီး ဢၼ်ၶႂ်ႈလီႁႂ်ႈလီ ဢၼ်ၶႂ်ႈမျၢတ်ႈႁႂ်ႈမျၢတ်ႈ ယႃႇၵႃႈတႄႉၼင်ႇဝႃႈ သၵ်ႉထႃႇ တဵမ်ယိင်းတဵမ်ၸၢႆး ၶိင်ႇၼႃႈၼႆႉ ႁႂ်ႈၵျႃႉၵေႃႈၵျႃႉ ၸဝ်ႈတႃႇၼ တင်းသဵင်ႈ သူဢဝ်တူဝ်ၽႂ်ၸႂ်မၼ်း ႁႂ်ႈၶျၢမ်းၶျႃႇႁေႃႁွင်ႈယဝ်ႉ။ သဝႃႇ သုင်ပၢၼ်ၶမ်းလႅင်သႅင်လၢဝ်ပၢင်းမႃး ၼင်ႇတၢင်းလူင် ယႃႇၵၢတ်ႈ မိူၼ်ၼင်ႇၵၢၼ်သူးတွင်းလၢတ်ႈၸူဝ်ႈၼႆႉ ပၢၼ်ပႆႇၵျႃႉလႄႈ ၽြႃးပဵၼ်ၸဝ်ႈပႆႇပေႃႇ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ လၢႆထႃႈဝၼ်းၶိုၼ်းယဝ်ႉ။ တီႈမၼ်းသြႃႇၸဝ်ႈႁဝ်းၶဝ် ၵူႈတူၼ်ၵူႈပႃး မျႃးတၢင်းလူင်တင်းလၢႆ ၸႂ်လႂ်ပၢၼ်လႂ်ၵေႃႈ ယူႇလူၺ်ႈတႃႇၼၵုသူဝ်ႇ သီႇလၵုသူဝ်ႇ ႁႂ်ႈမီးငိုၼ်းတဵမ်လုမ်ႇတဵမ်ထဝ်ႈ ၸဵမ်ၸဝ်ႈတင်းၶႃႈ ႁႂ်ႈလႆႈၵိၼ်ၵိၼ်တၢၼ်း တၢၼ်းဢၶၢၼ်းယွၼ်း ၸူဝ်ႈၵူၼ်းယွၼ်းလီ ၸူဝ်ႈၽီယွၼ်းၵွင်ႈ ၵႃႈသူးတွင်းဢွင်ႇမျၢင်ႇယဝ်ႉ ႁႂ်ႈလႆႈလီတၢမ်လီ မျၢတ်ႈတၢမ်မျၢတ်ႈသုၶ ၶျၢမ်းၶျၢမ်း မၼႃႇ ထၢင်ႇၽႂ်မၼ်း လႆႈဝႃႈ ဢွင်ႇၸႂ် ဢသပ်ႉပ မင်ႇၵလႃႇ တွႆႇတြႃးယဝ်ႉ သူဢဝ်တူဝ်ၽႂ်ၸႂ်မၼ်း ယႃႇယၢၼ်ႇၵႃႈ မၼ်းၼင်ႇၵၢၼ်သူးတွင်းၼၼ်ႉ လူၺ်ႈတႃႇမုၼ်ၼေႃႈ။ သႃႇထု သႃႇထု သႃႇထု။